ၶၼ်သီႇၶေႃႈ။ ၼိုင်ႈ ၵဝ်ၼႆႉ တူဝ်ၸႂ်ၼိူဝ်ႉလိူတ်ႈ သၢႆၸႂ် လူမွပ်ႈဝႆႉ ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်း ႁႂ်ႈထိုင်တီႈၵွၼ်းၶေႃ။ သွင် ၵဝ်ၼႆႉ ၸွမ်းၼင်ႇပၵ်းပိူင်လၵ်းမၢႆ တပ်ႉသိုၵ်းမီးၼၼ်ႉ ယုမ်ႇယမ်ႁပ်ႉတွင်းဢဝ်တဵမ်ထူၼ်ႈ။ သၢမ် ၵဝ်ၼႆႉ ၸွမ်းၼင်ႇၶေႃႈၸီႉသင်ႇပႃႈၼိူဝ်မီးမႃးၼၼ်ႉ ႁပ်ႉတွင်းႁဵတ်းၸွမ်းတဵမ်ထူၼ်ႈ။ သီႇ ၵဝ်ၼႆႉ ၵတိသၸ်ႉၸႃႇပၼ်ဝႆႉ ၼိူဝ်ၸိူဝ်ႉၸၢတ်ႈဝၢၼ်ႈမိူင်းလႄႈ တပ်ႉသိုၵ်းၼၼ်ႉ ဢမ်ႇပၼ်လူႉလႅဝ်လႃးလႃး။ ထွတ်ႈမျၢတ်ႈသီႇယိူင်ႈ။ ၼိုင်ႈ ၸိူဝ်ႉၸၢတ်ႈ၊ သွင် ဝၢၼ်ႈမိူင်း၊ သၢမ် ၽႃႇသႃႇ၊ သီႇ သႃႇသၼႃႇ။ လၵ်းၼမ်းႁူၵ်းၶေႃႈ။ ၼိုင်ႈ လွင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ၊ သွင် သုၼ်ႇလႆႈတႅပ်းတတ်းႁင်းၶေႃ၊ သၢမ် တီႇမူဝ်ႇၶရေႇသီႇ၊ သီႇ ပူၵ်းပွင်ၽဝၵူၼ်းမိူင်း၊ ႁႃႈ သၢၼ်ၶတ်းယႃႈမဝ်းၵမ်၊ ႁူၵ်း လွင်ႈၵတ်းယဵၼ်။ ႁၵ်ႉသီႇႁၵ်ႉ။ ၼိုင်ႈ ႁၵ်ႉတူဝ်ၵဝ်ႇ ၼင်ႇႁိုဝ်တေယူႇလီလွတ်ႈၽေး၊ သွင် ႁၵ်ႉၵၢၼ်ငၢၼ်းၸဝ်ႈၵဝ်ႇ ႁႂ်ႈၶိုၼ်ႈယႂ်ႇ၊ သၢမ် ႁၵ်ႉမုၵ်ႉၸုမ်းၸဝ်ႈၵဝ်ႇ တႃႇၵႅတ်ႇၶႄၸိူဝ်ႉၸၢတ်ႈ၊ သီႇ ႁၵ်ႉၽူႈဢွၼ်ႁူဝ် ဢၼ်ဢွၼ်ဝူၼ်ႉလၢတ်ႈ ႁဵတ်းပုၼ်ႈတႃႇၸိူဝ်ႉၸၢတ်ႈ။ ယုမ်ႇသီႇယုမ်ႇ။ ၼိုင်ႈ ယုမ်ႇယမ်ၼမ်ႉၵတ်ႉတူဝ်ၵဝ်ႇ ယႃႇယုမ်ႇပိူၼ်ႈလိူဝ်တူဝ်ၵဝ်ႇပူၼ်ႉတီႈ။ သွင် ယုမ်ႇယမ်ၸိူဝ်ႉၸၢတ်ႈႁဝ်း ၼမ်တွၼ်းလိူဝ်သေတၢင်ႇၸၢတ်ႈ။ သၢမ် ယုမ်ႇယမ်ၽူႈဢွၼ်ႁူဝ် ဢၼ်ထုၵ်ႇမႅၼ်ႈၸွမ်းတြႃး။ သီႇ ယုမ်ႇယမ်မုၵ်ႉၸုမ်းတူဝ်ၵဝ်ႇ တႃႇၵႅတ်ႇၶႄၸိူဝ်ႉၸၢတ်ႈ။ သၸ်ႉၸႃႇသီႇပိူင်။ ၼိုင်ႈ ႁႂ်ႈမီးသၸ်ႉၸႃႇၼိူဝ်ၸိူဝ်ႉၸၢတ်ႈ ယႃႇႁၵ်းလင်ၸိူဝ်ႉၸၢတ်ႈ။ သွင် ႁႂ်ႈမီးသၸ်ႉၸႃႇၼိူဝ်မုၵ်ႉၸုမ်း ယႃႇႁၵ်းလင်မုၵ်ႉၸုမ်း။ သၢမ် ႁႂ်ႈမီးသၸ်ႉၸႃႇၼိူဝ်ၽူႈဢွၼ်ႁူဝ် ယႃႇႁၵ်းလင်ၽူႈဢွၼ်ႁူဝ်။ သီႇ ႁႂ်ႈမီးသၸ်ႉၸႃႇၼိူဝ်ဢူၺ်းၵေႃႉ ယႃႇႁၵ်းလင်ဢူၺ်းၵေႃႉ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း လၢႆးၵၢၼ်ထီႇဝီႇဢွၼ်ႇလၢႆး တႆးလွတ်ႈလႅဝ်းႁဝ်းၶဝ် တင်းသဵင်ႈယူႇၶႃႈ။ ႁူပ်ႉထူပ်းၵၼ်မိူဝ်ႈၼႆႉ လိူၼ် 9 မႂ်ႇ 14 ၶမ်ႈ လၵ်းၼီႈပီတႆး 2114 ၼီႈ ပီၶရိတ်ႉ 2020 လိူၼ်သႅပ်ႇထႅမ်ႇပႃႇ လိူၼ်ထူၼ်ႈ 9 ဝၼ်းထီႉ 1 မိူဝ်ႈၼႆႉပဵၼ်ဝၼ်းဢင်းၵၢၼ်းၼႆၶႃႈဢေႃႈ။ ဢေႃႈၶႃႈ ပုၼ်ႈတႃႇၼႂ်းဝၼ်းမိူဝ်ႈၼႆႉၵေႃႈ မႃးႁူပ်ႉထူပ်းၸွမ်းၵၼ်တင်းၶႃႈ ၸၢႆးၸွမ်ၶူင်းလႄႈ ၼွင်ႉယိင်းၶႃႈ ယိင်းမေႃၶမ်း ႁဝ်းၶႃႈပီႈၼွင်ႉသွင်ၵေႃႉ တေႁပ်ႉပဵၼ်ၽူႈၸတ်းလၢႆးၵၢၼ် တေႃႇပေႃးယဝ်ႉတူဝ်ႈၵႂႃႇၼႆၶႃႈဢေႃႈ။ ဢေႃႈၶႃႈ ႁဝ်းၶႃႈမႃးႁူပ်ႉထူပ်းၵၼ်ၼႂ်းဝၼ်းမိူဝ်ႈၼႆႉၼႆၶႃႈၼေႃႈ ပဵၼ်ဝၼ်းထီႉ 1 လိူၼ်ထူၼ်ႈ 9 ၼႆၶႃႈဢေႃႈ။ ဢေႃႈၶႃႈ ၸႂ်ႈဢေႃႈၶႃႈ။ ယဝ်ႉၵေႃႈ မိူဝ်ႈၼႆႉမီး ၸွင်ႇတေမီးၽူႈၵၢမ်ႇလီ ဢၼ်ႁပ်ႉတူၺ်းၼႂ်းတွၼ်ႈလၢႆးၵၢၼ်ႁဝ်းၶႃႈယူႇ ဝၼ်းမိူဝ်ႈၼႆႉၶႃႈၼေႃႈ။ ဢေႃႈၶႃႈ ယုမ်ႇယမ်ဝႃႈ ၵူႈၵေႃႉၵေႃႈ ပႂ်ႉဢွၼ်ၵၼ်မွင်း ပႂ်ႉတူၺ်းဝႆႉယူႇ ၼႂ်းၶၢဝ်းယၢမ်းဝၢႆးဝၼ်းမိူဝ်ႈၼႆႉ ယွၼ်ႉပိူဝ်ႈဝႃႈ တီႈတၢင်းမိူင်းထႆး တေလႆႈဝႃႈႁိုဝ်ၶႃႈ ထီႇဢၼ်ဝႃႈၼၼ်ႉၶႃႈၼေႃႈ ထီႇဢွၵ်ႇမိူဝ်ႈၼႆႉ ၵွပ်ႈၼၼ်လႄႈ ၶႃႈဝူၼ်ႉဝႃႈ ပီႈၼွင်ႉၽူႈႁပ်ႉထွမ်ႇတူၺ်း ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တေမီးၽူႈၵၢမ်ႇလီယူႇၽွင်ႈၼႆၶႃႈ။ ဢေႃႈ ၽႂ်ၵၢမ်ႇလီၵေႃႈ ယႃႇပေလိုမ်း တွင်ႈတၵ်ႉမွၵ်ႇလၢတ်ႈၵၼ်မႃးၶႃႈၼေႃႈ။ ပေႃးဝႃႈၵူဝ်ပီႈၼွင်ႉ ၽူႈပၼ်ႁႅင်းႁဝ်းၶႃႈ ႁူႉၵၼ်ၼမ်ၵေႃႈ သွပ်ႇသႅပ်ႇလၢတ်ႈမႃးတၢင်း ၼႂ်းတွၼ်ႈလၢႆးၵၢၼ် ၼႂ်းသွပ်ႇသႅပ်ႇလၢတ်ႈမႃး တီႈဢိၼ်ႇပွၵ်ႉႁဝ်းၶႃႈၵေႃႈလႆႈၼႆၶႃႈ။ ဢေႃႈၶႃႈ ၵူဝ်ဝႃႈ ပေႃးဝႃႈလၢတ်ႈမႃးၼႂ်းၶွမ်းမႅၼ်ႉၶႃႈၼေႃႈ ဢေႃႈၶႃႈ ၵေႃႈတေႁူႉၼမ်သေၵေႃႈ ပီႈၼွင်ႉၸိူဝ်ႉၶိူဝ်းၵေႃႈႁၼ် ဢေႃႈ ၵူဝ်ဢွၼ်ၵၼ်တွင်ႈတၵ်ႉဝၼ်းၼမ် ၸိူင်ႉၼႆၵေႃႈ ဢေႃႈ မီးၼႆၶႃႈၼေႃႈ။ ၶႃႈ ယွၼ်ႉပိူဝ်ႈၼၼ် လၢတ်ႈမႃးၼႂ်းဢိၼ်ႇပွၵ်ႉ တႆးၾရီးတမ်ႇဝီႇတီႇဢူဝ်ႇႁဝ်းၶႃႈၼႆႉၵေႃႈလႆႈယူႇၼႆၶႃႈဢေႃႈ။ ယဝ်ႉၵေႃႈ ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ ထီႇဢွၵ်ႇသင်ၵႂႃႇၼႆၵေႃႈ သင်ၸိူဝ်ႉပီႈၼွင်ႉႁဝ်းၶဝ်ႁူႉၼႆၵေႃႈ ၸွႆႈသျႄးပၼ်ၵၼ်လႆႈယူႇၼႆၶႃႈ။ ၸႂ်ႈယဝ်ႉၶႃႈ မိူဝ်ႈၼႆႉလႆႈငိၼ်းၶၢဝ်ႇဝႃႈ ထီႇဢွၵ်ႇတူဝ်ဢၼ် တူဝ်ၼပ်ႉမၼ်းပႅၵ်ႇပႅၵ်ႇပိူင်ႈဝႆႉႁႅင်းၼႆၶႃႈၼေႃႈ။ ၵွပ်ႈၼၼ်လႄႈ ၽႂ်ဢၼ်လႆႈႁပ်ႉႁူႉယဝ်ႉဝႃႈ ထီႇဢွၵ်ႇဢီႈသင်မိူဝ်ႈၼႆႉ ထီႇဢၼ်တီႈတၢင်းမိူင်းထႆးၼၼ်ႉ ဢွၵ်ႇသင်ၼႆၵေႃႈ ၶွမ်းမႅၼ်ႉမႃးတီႈတႂ်ႈၼႆႉၶႃႈၼေႃႈ။ ႁဝ်းၶႃႈၶိုၼ်းႁပ်ႉထွမ်ႇတူၺ်းၵႂႃႇၸွမ်းၵၼ်ထႅင်ႈၵမ်းၼိုင်ႈၼႆၶႃႈဢေႃႈ။ ယဝ်ႉၵေႃႈ ပုၼ်ႈတႃႇၼႂ်းဝၼ်းမိူဝ်ႈၼႆႉၵေႃႈ မီးၶၢဝ်ႇငၢဝ်းလၢႆလၢႆႁူဝ်ၶေႃႈ ၶိုၼ်းမႃး ထိုင်ထွင်ပၼ်ပီႈၼွင်ႉၶဝ်ၵႂႃႇယူႇမိူၼ်ၵၼ်။ ယွၼ်ႉပိူဝ်ႈဝႃႈ မိူဝ်ႈၼႆႉၵေႃႈ တေမီး ၼွင်ႉယိင်းၶႃႈ ယိင်းမေႃၶမ်း ၶိုၼ်းပွၵ်ႈမႃးႁဵတ်းၵၢၼ်ၸွမ်းၵၼ်ယဝ်ႉၶႃႈၼေႃႈ။ ၵေႃႈမိူဝ်ႈဝႃးတႄႉၵေႃႈ မီးပီႈၼွင်ႉၶဝ်ၶႃႈ ထၢမ်ႁႃတင်းၼမ်ၶႃႈဢေႃႈ။ ထၢမ်ႁႃ ယိင်းမေႃၶမ်းလႄႈ ယိင်းသႅင်ၸိင်ႇၶႃႈၼေႃႈ။ မိူဝ်ႈဝႃးၵေႃႈ မီးၵူၼ်းထၢမ်ႁႃတင်းၼမ်။ ဝၼ်းမိူဝ်ႈၼႆႉတႄႉၵေႃႈ လႆႈမႃးႁူပ်ႉထူပ်းၸွမ်းပီႈၼွင်ႉၶဝ်ၶိုၼ်းယဝ်ႉ။ ဝၼ်းမိူဝ်ႈၼႆႉၶႃႈ တီႈတၢင်းမိူင်းတႆးႁဝ်းၶႃႈ ပဵၼ်ၸိူင်ႉႁိုဝ်ၽွင်ႈၶႃႈၼေႃႈ။ ၵဵဝ်ႇလူၺ်ႈလွင်ႈၽိင်ႈၽႃႉရႃႇသီႇ ၾူၼ်တူၵ်း ၸွင်ႇမီးၾူၼ်ယူႇၶႃႈႁႃႉ မိူဝ်ႈၼႆႉ။ ယွၼ်ႉပိူဝ်ႈဝႃႈ လႆႈႁၼ်ၶၢဝ်ႇငၢဝ်းလၢႆလၢႆတီႈလၢႆလၢႆတၢင်းၵေႃႈ တိုၵ်ႉမီးၾူၼ်တူၵ်းလႄႈ ၼမ်ႉၼွင်းလူၵ်ႈ ႁဵတ်းႁႂ်ႈတိူၵ်ႈႁႆႈလွၵ်းၼႃးၸိူဝ်းၼႆႉသမ်ႉ ၼမ်ႉၼွင်းလူၵ်ႈၵႂႃႇပႅတ်ႈၶႃႈၼေႃႈ။ ၶဝ်ႈၼႃးဢၼ်ၽုၵ်ႇသွမ်ႈဝႆႉၸိူဝ်းၼၼ်ႉၵေႃႈ တေလႆႈဝႃႈၶႃႈ ၼမ်ႉၼွင်းလူၵ်ႈၵႂႃႇႁႅင်းၼႃႇ ယဝ်ႉၵေႃႈ လူၵ်ႈပႃး ထွင်ႈပႃးတူၼ်ႈၶဝ်ႈမၼ်းၵႂႃႇ ၸိူဝ်းၼႆႉၵေႃႈမီးၼႆၶႃႈဢေႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်ၽေးသၽႃႇဝ တီႈႁဝ်းၶႃႈဝႄႈဢမ်ႇလွတ်ႈလႆႈ။ မၢင်ပီၵေႃႈ လႅတ်ႇမႆႈႁႅင်းၼႃႇ ဢမ်ႇမီးၼမ်ႉတႃႇတေႁဵတ်း တႃႇတေၽုၵ်ႇသွမ်ႈ။ ပီၼႆႉသမ်ႉ ပေႃးဝႃႈၾူၼ်မႃးယဝ်ႉၼႆၵေႃႈ ၾူၼ်တူၵ်းယဝ်ႉၼႆၵေႃႈ သမ်ႉၵႃႈမီးၵႃႈတူၵ်းၼမ် ယဝ်ႉၵေႃႈ ၸူဝ်ႈၽွင်းယၢမ်းတိူဝ်းလွင်ႈႁူမ်ႇလူမ်ႈၼႆႉယူႇၵေႃႈ ယင်းတိုၵ်ႉမီးၵူၼ်းလၵ်ႉၶဝ်ႈၵႂႃႇတၢင်းမိူင်းထႆးၼႆၶႃႈ။ ၸႂ်ႈၶႃႈ ယွၼ်ႉပိူဝ်ႈၼၼ် ၸဝ်ႈၼႃႈတီႈထႆးၶဝ်ၵေႃႈ တီႉၺွပ်းလႆႈၵူၼ်းဢၼ်လၵ်ႉၶဝ်ႈၵႂႃႇတၢင်းမိူင်းထႆးထႅင်ႈၼႆၶႃႈ။ ၶၢဝ်ႇငၢဝ်းၸိူဝ်းၼႆႉၵေႃႈ တေမႃးတေႃႇတႆႇၶႆႈၼႄၵႂႃႇ ႁူဝ်ယွႆႈမၼ်းထႅင်ႈယူႇၼႆၶႃႈဢေႃႈ။ ဢေႃႈၶႃႈ ဢီႇမူဝ်ႇၶမ်းၶႃႈ မိူဝ်ႈဝႃးၵေႃႈ ႁဝ်းၶႃႈတိုၵ်ႉ ယင်းတိုၵ်ႉမႃးတေႃႇတႆႇၶႆႈၼႄၵၼ်ယူႇၶႃႈၼေႃႈ။ ၵေႃႈမိူဝ်ႈဝႃးၵေႃႈ လႆႈမႃးတေႃႇတႆႇၶႆႈၼႄၵႂႃႇ ၵဵဝ်ႇလူၺ်ႈလွင်ႈၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် တီႈမိူင်းႁူမ်ႈတုမ်ၼႆႉၵေႃႈ ယၢမ်ႈၵူတ်ႇထူပ်းၺႃး ၵူၼ်းတိတ်းၸပ်းၸိူဝ်ႉမႅင်း တိူဝ်းၶိုၼ်ႈထိုင် 100 ၵူၺ်းၵႃႈဝႃႈ မိူဝ်ႈဝႃး တေႃႇပေႃးထိုင်မိူဝ်ႈၼႆႉ မီးပဵၼ်ထႅင်ႈပွၵ်ႈၼိုင်ႈယဝ်ႉၼႆၶႃႈၼေႃႈ။ ဢၼ်ၵူတ်ႇထတ်းထူပ်းႁၼ် ၵူၼ်းတိတ်းၸပ်းၸိူဝ်ႉမႅင်း သုင်ထိုင် 100 ၼၼ်ႉၼႆၶႃႈဢေႃႈ။ ၵူၺ်းၵႃႈဝႃႈ ပေႃးႁဝ်းၶႃႈမႃးတူၺ်း မိူင်းႁိမ်းႁွမ်း မိူၼ်ၸိူင်ႉၼင်ႇ တီႈတၢင်းမိူင်းထႆးတႄႉၵေႃႈ မၼ်းၵေႃႈၸမ်တီႈတၢင်းမိူင်းႁူမ်ႈတုမ်ႁႃႉ ၼၼ်ႉၵေႃႈ မိူင်းတႆးႁဝ်းၶႃႈ တီႈတၢင်းမိူင်းထႆးၼႆႉ 1 ဝၼ်းၼႃႇ ၼိုင်ႈၵေႃႉသွင်ၵေႃႉဝႆႉ ၸိူင်ႉၼႆၵူၺ်းၶႃႈၼေႃႈ။ ဢၼ်ၵူၼ်းတိတ်းၸပ်းၸိူဝ်ႉမႅင်း တိူဝ်းၶိုၼ်ႈမႃး ဢၼ်မႂ်ႇမႂ်ႇၼၼ်ႉ ၵူၺ်းတီႈတၢင်းမိူင်းႁူမ်ႈတုမ်ၼႆႉ ယၢမ်းလဵဝ်ၼႆႉ မိူၼ်ၸိူင်ႉၼင်ႇ မိူဝ်ႈဝႃးထိုင်မိူဝ်ႈၼႆႉ မီးၵူၼ်းတိတ်းၸပ်းၸိူဝ်ႉမႅင်း ထိုင် 100 ၵေႃႉၶႃႈဢေႃႈ။ ဢၼ်ၼႆႉၵေႃႈ ဢေႃႈၶႃႈ ပဵၼ်ဢၼ်လီတူၵ်းၸႂ်ယူႇ ယွၼ်ႉပိူဝ်ႈဝႃႈ ၽွၼ်းယွၼ်ႈမၼ်း တေမႃးတုမ်ႉတိူဝ်ႉတေႃႇ လွင်ႈယူႇသၢင်ႈၵိၼ်သဝ်း ၼႂ်းမိူင်းႁူမ်ႈတုမ်တင်းမူတ်း မၼ်း မိူဝ်ႈလဵဝ်ၼႆႉ ႁူဝ်ယွႆႈယၢမ်းမၼ်း ဢမ်ႇႁူႉဝႃႈ ၵူၼ်းတီႈလႂ်လၢႆလၢႆ ဢၼ်တိတ်းၸပ်းၼႆႉ ၸွင်ႇပႃးပႃးမိူင်းတႆးႁဝ်းယဝ်ႉႁႃႉ ၸွင်ႇပႃးပႃးၵူၼ်းဢၼ်ယူႇဝႆႉၼႂ်းမိူင်းတႆးႁဝ်းသေ ယူတ်းယႃတီႈႁူင်းယႃမိူင်းတႆးႁႃႉ ယၢမ်းလဵဝ်ၼႆႉၼႆၵေႃႈ ဢမ်ႇပႆႇမီး ၽၢႆႇႁွင်ႈၵၢၼ်ၽၢႆႇပိုၼ်ၽၢဝ်ႇၶႃႈၼေႃႈ ဢၼ်ပဵၼ်ၽၢႆႇလဵၼ်ႈႁႅၼ်းလႄႈ ၽၢႆႇပၢႆးယူႇလီလႄႈ ၽၢႆႇလဵၼ်ႈႁႅင်းၼၼ်ႉ ဢမ်ႇပႆႇပိုၼ်ၽၢဝ်ႇဢွၵ်ႇမႃးပဵၼ်တၢင်းၵၢၼ်။ ၵွပ်ႈၼၼ်လႄႈ ႁဝ်းဢမ်ႇပႆႇလႆႈႁူႉ ႁူဝ်ယွႆႈယၢမ်းမၼ်းဝႃႈ ၵူၼ်း 100 ၵေႃႉၼႆႉ ပဵၼ်ၵူၼ်းတိတ်းၸပ်း ၸွင်ႇပႃးၼႂ်းမိူင်းတႆးႁဝ်းၶႃႈႁႃႉ ဢၼ်ၼႆႉၵေႃႈ ပႆႇလႆႈႁူႉ တႅတ်ႈတေႃးလီ။ ၵွပ်ႈၼၼ်လႄႈ ဢၼ်လွင်ႈထၢင်ႇထိူမ်ၵၼ်တႄႉ ယၢမ်းလဵဝ်တႄႉၵေႃႈ မီးဝႆႉယူႇလၢႆလၢႆပွတ်း လၢႆလၢႆတွၼ်ႈၶႃႈၼေႃႈ။ မၢင်ၵေႃႉၵေႃႈဝႃႈ မီးတင်းမိူင်းတႆးပွတ်းႁွင်ႇ ပွတ်းၸၢၼ်း ပွတ်းဢွၵ်ႇၶူင်း ၸိူဝ်းၼႆႉၵေႃႈ မီးမူတ်းၵေႃႈ ယင်းဝႃႈၼႆယူႇ။ ၵူၺ်းၵႃႈဝႃႈ ဢမ်ႇပႆႇမီးၶေႃႈပိုၼ်ၽၢဝ်ႇဝႆႉပဵၼ်တၢင်းၵၢၼ်။ ၵွပ်ႈၼၼ်လႄႈ ဢေႃႈၶႃႈ ႁဝ်းၶႃႈပႆႇၸၢင်ႈဢဝ်မႃးတေႃႇတႆႇၶႆႈၼႄၵၼ်ဝႃႈ ပဵၼ်ၵူၼ်းမိူင်းတႆးႁဝ်းၶႃႈၼၼ်ႉ ၸွင်ႇပႃးဝႆႉၼႂ်း 100 ၵေႃႉ ဢၼ်တိူဝ်းၶိုၼ်ႈ မိူဝ်ႈၶမ်ႈဝႃးထိုင်မိူဝ်ႈၼႆႉၼၼ်ႉၶႃႈႁႃႉ။ ဢၼ်ၼႆႉတႄႉၵေႃႈ ပႆႇၸၢင်ႈတေႃႇတႆႇၶႆႈၼႄၵၼ်ၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ မိူၼ်ၸိူင်ႉၼင်ႇ ၼႂ်းတွၼ်ႈၶၢဝ်ႇၼွၵ်ႈမိူင်းၵေႃႈ တေမီးယူႇၶႃႈဢေႃႈ။ ၶၢဝ်ႇၼွၵ်ႈမိူင်းၵေႃႈ တေလႆႈဝႃႈ မိူဝ်ႈဝႃးၶႃႈၵေႃႈဝႃႈ တီႈမိူင်းဢိၼ်းတီးယႃးၼႆႉ မီးၵူၼ်းတိတ်းၸပ်းၸိူဝ်ႉမႅင်းၼမ်ယဝ်ႉၶႃႈၼႃႇ။ မိူဝ်ႈဝႃးၼႆႉ ၸမ် 80,000 ၵေႃႉၶႃႈၼေႃႈ တီႈမိူင်းဢိၼ်းတီးယႃး။ ၵူၺ်းၵႃႈဝႃႈ မိူဝ်ႈၼႆႉ ပေႃးႁဝ်းၶႃႈမႃးတူၺ်းႁူဝ်မၼ်း မိူဝ်ႈဝႃးၼႆႉ တီႈမိူင်းဢိၼ်းတီးယႃးမိူင်းလဵဝ် ၵူၼ်းတိတ်းၸပ်းၸိူဝ်ႉမႅင်းၼႆႉ တိူဝ်းၶိုၼ်ႈ 80,000 ၼႆၵွၼ်ႇၶႃႈ။ ယွၼ်ႉပိူဝ်ႈမၼ်းၸမ် 80,000 မီးယူႇ 97,457 ၵေႃႉၶႃႈ မိူဝ်ႈဝႃး။ ၵူၺ်းၵႃႈဝႃႈ ပေႃးၼပ်ႉတူၺ်းႁူဝ်ႁုပ်ႈမၼ်းတင်းမူတ်း မိူဝ်ႈဝႃးၼႆႉ ပေႃးၼပ်ႉတူၺ်းႁူဝ်ႁုပ်ႈတင်းမူတ်းၶႃႈ ၵႂႃႇတၢင်းလုမ်ႈၾႃႉၼႆႉ ၼႂ်းၶၢဝ်းတၢင်း 24 ၸူဝ်ႈမူင်း ဢၼ်ၶႃႈလႆႈမႃးတေႃႇတႆႇၶႆႈၵႂႃႇ မိူဝ်ႈဝႃး မီးယူႇ 220,702 ၵေႃႉ။ ၵူၺ်းၵႃႈ မိူဝ်ႈၼႆႉ တီႈမိူင်းဢိၼ်းတီးယႃး လူတ်းယွမ်းသေတႃႉ မိူင်းပရႃႇၸိလ်းလႄႈ မိူင်းဢမေႇရိၵၢၼ်ႇသမ်ႉ တိူဝ်းၶိုၼ်ႈ။ ၵွပ်ႈၼၼ်လႄႈ ႁူဝ်ႁုပ်ႈမၼ်းတင်းမူတ်း ၵဵဝ်ႇလူၺ်ႈလွင်ႈၸိူဝ်ႉမႅင်းတၢင်းပဵၼ် ၶူဝ်းဝိတ်ႉ 19 ၼႂ်းလုမ်ႈၾႃႉၼႆႉ မိူဝ်ႈၼႆႉ ႁူဝ်ႁုပ်ႈတူဝ်ၼပ်ႉ ၼႂ်းၶၢဝ်းတၢင်း 24 ၸူဝ်ႈမူင်းၶႃႈၼႃႇ တိူဝ်းၶိုၼ်ႈမႃးယူႇ 240,000 ပၢႆၶႃႈဢေႃႈ။ ၼမ်လိူဝ်သေမိူဝ်ႈဝႃး 20,000 ပၢႆၶႃႈၼေႃႈ။ ဢၼ်ၼႆႉၵေႃႈ 244,609 ၵေႃႉၼႆႉ တေၶိုၼ်ႈမႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇ။ ယွၼ်ႉပိူဝ်ႈဝႃႈ ပေႃးၶႃႈမႃးတူၺ်းႁူဝ်ႁုပ်ႈမၼ်းၼႆႉ မိူဝ်ႈၼႆႉ ၼမ်သေမိူဝ်ႈဝႃးၵႂႃႇ။ ၵူၺ်းၵႃႈဝႃႈ ပေႃးပဵၼ်ၼႂ်းမိူင်းဢိၼ်းတီးယႃးမိူင်းလဵဝ်တႄႉ ပွင်ႇဝႃႈ မိူဝ်ႈၼႆႉ ယွမ်းလူင်းၵႂႃႇယဝ်ႉ။ ယွၼ်ႉပိူဝ်ႈဝႃႈ မိူဝ်ႈၼႆႉ တိူဝ်းၶိုၼ်ႈမႃးယူႇ 68,000 ၼႂ်းၶၢဝ်းတၢင်း 24 ၸူဝ်ႈမူင်းၶႃႈ။ မိူဝ်ႈဝႃးသမ်ႉ ၶႃႈ 79,000 ပၢႆ မိူဝ်ႈၼႆႉသမ်ႉ 68,000 ပၢႆၼႆၶႃႈဢေႃႈ။ ၼႆႉ ၵွပ်ႈၼၼ်လႄႈ ႁဝ်းၶႃႈၶိုၼ်းမႃးတူၺ်းႁူဝ်ယွႆႈမၼ်းၵႂႃႇၸွမ်းၵၼ် ပေႃးၼႂ်းတွၼ်ႈႁဝ်းၶႃႈၶိုၼ်းမႃးတေႃႇတႆႇၶႆႈၼႄၵၼ်ၵႂႃႇထႅင်ႈၼၼ်ႉၶႃႈဢေႃႈ။ ယဝ်ႉၵေႃႈ မိူၼ်ၸိူင်ႉၼင်ႇတီႈတၢင်း ၸုမ်းဢူၺ်းလီသိုၵ်းပွတ်းႁွင်ႇၶဝ် ဢၼ်လႆႈပိုၼ်ၽၢဝ်ႇ ဢၼ်ႁဝ်းၶႃႈလႆႈငိၼ်းယူႇတႃႇသေႇၶႃႈၼေႃႈ။ ဢမ်ႇဝႃႈၽၢႆႇတပ်ႉသိုၵ်းမၢၼ်ႈႁႃႉ ဢမ်ႇဝႃႈၽၢႆႇၸုမ်းဢူၺ်းလီသိုၵ်းပွတ်းႁွင်ႇ ၸိူဝ်းၼႆႉၵေႃႈ လႆႈပိုၼ် လႆႈႁူမ်ႈၵၼ်သေ ဢွၵ်ႇလိၵ်ႈပိုၼ်ၽၢဝ်ႇ ၵိုတ်းယိုဝ်း ၵိုတ်းတိုၵ်း ၵူၺ်းၵႃႈဝႃႈ ထိုင်မိူဝ်ႈလဵဝ်တႄႉၵေႃႈ တေႃႇထိုင်မိူဝ်ႈလဵဝ် မီးလွင်ႈပိုၼ်ၽၢဝ်ႇၵိုတ်းတိုၵ်းယူႇသေတႃႉၵေႃႈ ဢမ်ႇမီးလွင်ႈတိုၵ်ႉ တေလႆႈဝႃႈ တိုၵ်ႉလႆႈႁၼ်ဝႃႈ မီးပၢင်တိုၵ်းယူႇၼၼ်ႉၶႃႈၼေႃႈ။ တီႈတၢင်းမိူင်းတႆးပွတ်းႁွင်ႇၵေႃႈလီ ၼႂ်းၼႃႈတီႈၸုမ်းယိပ်းၵွင်ႈၵၢင်ႇၸိူဝ်းၼႆႉၵေႃႈ တိုၵ်ႉမီးပၢင်တိုၵ်းယူႇၶႃႈဢေႃႈ။ ဢၼ်ၼႆႉၵေႃႈ တေၶိုၼ်းမႃးတေႃႇတႆႇၶႆႈၼႄႁူဝ်ယွႆႈမၼ်းၵႂႃႇ ယွၼ်ႉပိူဝ်ႈဝႃႈ မူတ်းဢႃႇယု ဢၼ်ၶဝ်ပိုၼ်ၽၢဝ်ႇၵိုတ်းတိုၵ်းၼၼ်ႉ ဢေႃႈၶႃႈ မူတ်းသဵင်ႈၵႂႃႇယဝ်ႉ။ ၸုမ်းဢူၺ်းလီပွတ်းႁွင်ႇၶဝ် ပိုၼ်ၽၢဝ်ႇၵိုတ်းတိုၵ်းဝႆႉၽၢႆႇလဵဝ် ဢေႃႈၶႃႈ ပေႃးထိုင် လိူၼ်ထူၼ်ႈ 8 သဵင်ႈၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ဢေႃႈၶႃႈ မႃးထိုင်ဝၼ်းထီႉ 1 လိူၼ်ထူၼ်ႈ 9 ယဝ်ႉၼႆၶႃႈ။ ၵူၺ်းၵႃႈဝႃႈ ယင်းဢမ်ႇပႆႇႁၼ်ပိုၼ်ၽၢဝ်ႇထႅင်ႈၼႆၶႃႈ။ ၸႂ်ႈယဝ်ႉၶႃႈ ၽၢႆႇသိုၵ်းမၢၼ်ႈတႄႉၵေႃႈ တိူဝ်းဝႆႉယဝ်ႉ ႁၼ်တေႃႇလိူၼ်ၼႆႉသဵင်ႈၼႆၶႃႈ။ ဢေႃႈၶႃႈ ၸႂ်ႈဢေႃႈ။ ယဝ်ႉၵေႃႈ မိူၼ်ၸိူင်ႉၼင်ႇတီႈၶၢဝ်ႇၼွၵ်ႈမိူင်းၵေႃႈ တေမီးမိူၼ် မိူင်းဢိၼ်းတီးယႃးၼႆႉၵေႃႈ သင်ႇ တေလႆႈဝႃႈႁိုဝ်ၶႃႈ တေၶိုၼ်းသိုပ်ႇႁဵတ်းႁိူဝ်းလမ်ၼမ်ႉထႅင်ႈႁူၵ်းလမ်းၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေၶိုၼ်း တီႈမိူင်းဢိၼ်းတီးယႃးၼႆႉ ယွၼ်ႉပိူဝ်ႈဝႃႈ တေလႆႈဝႃႈႁိုဝ်ၶႃႈ ပွင်ႇဝႃႈ လပ်ႉၶဵဝ်ႈငႃး တႃႇတေၵုမ်းထိင်းၼႂ်းၼႃႈၼမ်ႉပၢင်ႇလၢႆႇသမုတ်ႉတရႃႇၼၼ်ႉ ဢၼ်မီးဝႆႉၼႂ်းၼႃႈၼမ်ႉပၢင်ႇလၢႆႇ မိူင်းဢိၼ်းတီးယႃးပွတ်းၸၢၼ်း ပွတ်းတႂ်ႈၼၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ ယွၼ်ႉပိူဝ်ႈဝႃႈ ၶႄႇမီးလွင်ႈတူင်ႉၼိုင် ၽၢင်ႁၢင်ႈသိုၵ်းၶဝ်ႈၵႂႃႇႁႅင်းၼႃႇ ၸဵမ်မိူဝ်ႈပီ 2008 ပူၼ်ႉမႃးၶႃႈဢေႃႈ။ တေႃႇပေႃးထိုင်ယၢမ်းလဵဝ်ၵေႃႈ ၶႄႇၵေႃႈၶတ်းၸႂ် တႃႇတေၸိမ်ၶဝ်ႈၵႂႃႇ ၽိုတ်ႉၶဝ်ႈၵႂႃႇ ၼႂ်းၼႃႈၼမ်ႉပၢင်ႇလၢႆႇဢိၼ်းတီးယႃး ႁဵတ်းႁႂ်ႈဢိၼ်းတီးယႃးၵေႃႈ လႆႈၽိူမ်ႉထႅမ်ႁႅင်းၽၢႆႇသိုၵ်း တႃႇတေတူင်ႉၼိုင် ၼႂ်းၼႃႈၼမ်ႉပၢင်ႇလၢႆႇ ဢၼ်ၼႆႉမိူၼ်ၵၼ် ၼႆၵေႃႈ တေၶိုၼ်းမႃးတေႃႇတႆႇၶႆႈၼႄၵၼ်ၵႂႃႇၶႃႈ။ ဢေႃႈၶႃႈ ႁိူဝ်းလမ်ၼမ်ႉႁူၵ်းလမ်း တေသၢင်ႈၵမ်းလဵဝ်ၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တိုၵ်ႉတေၵေႃႇသၢင်ႈၵႂႃႇ ၼႂ်းလိူၼ်ၼႃႈၶႃႈၼေႃႈ လိူၼ်ထူၼ်ႈ 10 ၶႃႈ။ ယွၼ်ႉပိူဝ်ႈဝႃႈ တေလႆႈၸႂ်ႉၶၢဝ်းယၢမ်းႁိုင်ယူႇၶႃႈ။ ဢေႃႈ ၵူၺ်းၵႃႈဝႃႈ ဝူတ်ႈ ဢၼ်ယူႇတီႈတၢင်းၽူႈမီးပုၼ်ႈၽွၼ်းၶဝ် လႆႈလၢတ်ႈဝႆႉဝႃႈ တႃႇႁူၵ်းလမ်းၼႆႉ တေသၢင်ႈ ပွင်ႇဝႃႈ ပေႃးႁႂ်ႈမၼ်းယဝ်ႉၵႂႃႇ ပွၵ်ႈလဵဝ်ၵၼ်ၼၼ်ႉၶႃႈၼေႃႈ။ ပွင်ႇဝႃႈ ႁႂ်ႈမၼ်းယဝ်ႉၵႂႃႇ တင်းႁူၵ်းလမ်း ႁူၵ်းလမ်းယဝ်ႉမိူဝ်ႈလဵဝ်ၵၼ်ႁႃႉၼႆ မၼ်းၵေႃႈပဵၼ်လႆႈၵေႃႈ မၼ်းၵေႃႈတေယဝ်ႉ ၼိုင်ႈပွၵ်ႈလမ်း သွင်လမ်းၵႂႃႇ။ ၵူၺ်းၵႃႈဝႃႈ တၢင်းၼမ်မၼ်းတႄႉ တေႁဵတ်းတႃႇႁူၵ်းလမ်း ဢွၼ်တၢင်းၵွၼ်ႇၼႆၶႃႈ။ ဢေႃႈ ဢေႃႈၶႃႈ ဢၼ်ၼႆႉၵေႃႈ လီသူၼ်ၸႂ်မိူၼ်ၵၼ်ၼႆၶႃႈ။ ၸႂ်ႈယဝ်ႉၶႃႈ။ ဢေႃႈၶႃႈ ယွၼ်းၼင်ႇႁူမ်ႈမိုဝ်းပီႈၼွင်ႉႁဝ်းၶဝ်ထႅင်ႈၼႆၶႃႈၼေႃႈ။ ဢေႃႈၶႃႈ ၸွႆႈတဵၵ်းလၢႆႉ တဵၵ်းသျႄး ပိုၼ်ၽႄႈပႃး လၢႆးၵၢၼ် TV ဢွၼ်ႊလၢႆႊ ႁဝ်းၶႃႈၼႆၶႃႈ။ ဢေႃႈ ၼင်ႇႁဝ်းၶႃႈ ပေႃးတေလႆႈႁပ်ႉႁူႉၶၢဝ်ႇငၢဝ်း ၶိုတ်းတၼ်းၵႂႃႇၸွမ်းၵၼ်ၼၼ်ႉၼႆၶႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈမီးၶၢဝ်ႇငၢဝ်းလၢႆလၢႆႁူဝ်ၶေႃႈ တေမႃးတေႃႇတႆႇၶႆႈၼႄပီႈၼွင်ႉႁဝ်းၶဝ်ၵႂႃႇၼႆၶႃႈ။ ဢေႃႈ ဢေႃႈၶႃႈ တီႈလႂ်ၶႃႈၼႆႉ တီႈသမုတ်ႉသၶွၼ်းၼႆႉၶႃႈႁႃႉ။ မႂ်ႇသုင်ၶႃႈ တီႈၵဵင်းႁၢႆးၵေႃႈ ႁပ်ႉထွမ်ႇဝႆႉယူႇၶႃႈၼေႃႈ။ ၼမ်ႉၸၢင်ၵေႃႈ ႁပ်ႉထွမ်ႇယူႇၶႃႈ။ တႃႈၶီႈလဵၵ်းၵေႃႈမီးၶႃႈ။ တၢင်ႉယၢၼ်းၶႃႈ တၢင်ႉယၢၼ်းၵေႃႈ ႁပ်ႉထွမ်ႇဝႆႉယူႇၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ၵူႈၵေႃႉ။ ၵမ်းၼႆႉၵေႃႈ ႁဝ်းၶႃႈတေၵႂႃႇလူဢၢၼ်ႇတူၺ်း ၼႂ်းတွၼ်ႈၶေႃႈပိုၼ်ၽၢဝ်ႇ ၵမ်ႈၽွင်ႈ ၶႃႈယုမ်ႇယမ်ဝႃႈ ပီႈၼွင်ႉႁဝ်း လႆႈလူဢၢၼ်ႇယဝ်ႉ ဢၼ်ပဵၼ်ၽိုၼ်လိၵ်ႈၽိုၼ်လၢႆးမၼ်းတႄႉၵေႃႈ ႁဝ်းၶႃႈလႆႈတၢင်ႇၵႂႃႇပဵၼ်တၢင်းၵၢၼ် ၸဵမ်မိူဝ်ႈႁၢင်ႈၵၢင်ၼႂ်ၸဝ်ႉယဝ်ႉၶႃႈၼေႃႈ။ ဢေႃႈၶႃႈ ယူႇတီႈၶွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်းၶႃႈ ယူႇတီႈမုၵ်ႉၸုမ်းႁဝ်းၶႃႈ လႆႈပိုၼ်ၽၢဝ်ႇၵႂႃႇယဝ်ႉ ၼႂ်းတွၼ်ႈမိူဝ်ႈၵၢင်ၼႂ်ၼၼ်ႉ ဢၼ်ပဵၼ်ၽိုၼ်လိၵ်ႈၽိုၼ်လၢႆး ၵူၺ်းၵႃႈဝႃႈ ဢၼ်တွၼ်ႈပဵၼ်ငဝ်းႁၢင်ႈသဵင်သေ ဢၼ်တေမႃးလူဢၢၼ်ႇၼႄၵၼ်တႄႉၵေႃႈ ဢမ်ႇပႆႇမီးလႄႈ ၵွပ်ႈၼၼ် ႁဝ်းၶႃႈတေၶိုၼ်းလူဢၢၼ်ႇၵႂႃႇ ၼႂ်းယၢမ်းလဵဝ်ၼႆႉၼႆၶႃႈဢေႃႈ။ ဢေႃႈၶႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆးၶႃႈ ၶေႃႈပိုၼ်ၽၢဝ်ႇ ၵဵဝ်ႇၵပ်းပၢင်လိူၵ်ႈတင်ႈ ပီ 2020 ဝၼ်းထီႉ 1 လိူၼ်သႅပ်ႇထႅမ်ႇပႃႇ ပီ 2020 ၼႆၶႃႈဢေႃႈ။ ၼိုင်ႈ ၸွမ်းၼင်ႇလႆႈၸႂ်ဝႆႉ ၼႂ်းလိၵ်ႈႁူမ်ႈမၢႆ ၶေႃႈတူၵ်းလူင်းလႆႈၸႂ် ၵၢၼ်ၵိုတ်းယိုတ်း လွင်ႈတိုၵ်းယိုဝ်း ၸိုင်ႈမိူင်းပတ်းပိုၼ်ႉ NCA ၼၼ်ႉဝႃႈ တေၵေႃႇတင်ႈမိူင်းႁူမ်ႈတုမ် ဢၼ်ဢိင်ၼိူဝ်ပိူင်တီႇမူဝ်ႇၶရေႇသီႇ လႄႈ ပိူင်ၾႅတ်ႇတရႄႇၼၼ်ႉၵႂႃႇ ၼႆၼၼ်ႉသေ ယူႇတီႈၶွင်ႇသီႇဢဝ်ၶိုၼ်းၸိုင်ႈတႆး လႆႈပၼ်ၵႂၢမ်းမၼ်ႈဝႆႉဝႃႈ တႃႇတေၵေႃႇတင်ႈမိူင်းႁူမ်ႈတုမ်ၼႃႈၼၼ်ႉ မိူဝ်းၼႃႈၼၼ်ႉ တေဢိင်ၼိူဝ်ပိူင်တီႇမူဝ်ႇၶရေႇသီႇ လႄႈ ပိူင်ၾႅတ်ႇတရႄႇၼၼ်ႉသေ ၵေႃႇတင်ႈၵႂႃႇၼႆယူႇယဝ်ႉ။ သွင် RCSS ႁပ်ႉၶၢမ်ႇဝႃႈ ၽွင်းလုၵ်ႉတီႈလွင်ႈလႅၵ်ႈလၢႆႈပဵၼ်တီႇမူဝ်ႇၶရေႇသီႇ လႄႈ ၵေႃႇတင်ႈမိူင်းႁူမ်ႈတုမ်ၾႅတ်ႇတရႄႇယူႇၼၼ်ႉ ပၢင်လိူၵ်ႈတင်ႈၼႆႉ ဢမ်ႇမီးဢမ်ႇပဵၼ်ၼႆယူႇ။ တႃႇပၢင်လိူၵ်ႈတင်ႈ မိူဝ်ႈပီ 2010 လႄႈ ပီ 2015 ပူၼ်ႉမႃးၸိူဝ်းၼၼ်ႉ လႆႈပဵၼ်မႃးပၢင်လိူၵ်ႈတင်ႈ ဢၼ်မီးလွင်ႈၽဵင်ႇပဵင်း လွင်ႈထၢင်ႇႁၢင်ႈလွတ်ႈလႅဝ်းၼၼ်ႉၵေႃႈ ယူႇတီႈၶွင်ႇသီႇဢဝ်ၶိုၼ်းၸိုင်ႈတႆး လႆႈၸွႆႈထႅမ်ႁဵတ်းသၢင်ႈမႃး ၼင်ႇပွင်ပဵၼ်လႆႈယူႇ။ သၢမ် ၶေႃႇမသျိၼ်ႇပၢင်လိူၵ်ႈတင်ႈမိူင်းႁူမ်ႈတုမ် ပိုၼ်ၽၢဝ်ႇပဵၼ်တၢင်းၵၢၼ်ၵႂႃႇယဝ်ႉဝႃႈ ဝၼ်းထီႉ 8 လိူၼ်ၼူဝ်ႇဝႅမ်ႇပႃႇ ပီ 2020 လိူၼ် 11 လွင်ႈ 8 ၶမ်ႈ ပီတႆး 2114 ၼီႈၼႆႉ ပဵၼ်ဝၼ်းတေၸတ်းႁဵတ်းပၢင်လိူၵ်ႈတင်ႈ ဢၼ်မီးပႃႇတီႇၵၢၼ်မိူင်းတင်းၼမ် ၶဝ်ႈၶႄႉၶဵင်ႇလိူၵ်ႈတင်ႈ တွၼ်ႈတႃႇပဵၼ်ၽူႈတႅၼ်းၽွင်း ၼႂ်းသၽႃးၵူႈၸၼ်ႉၸၼ်ႉယူႇယဝ်ႉ။ သီႇ မိူဝ်ႈၽွင်းပႃႇတီႇၵၢၼ်မိူင်းတၢင်းၵၢၼ်ၶဝ် မႃးႁႃသဵင်ၵၢင်ၸႂ် ၼႂ်းၼႃႈတီႈဢုပ်ႉပိူင်ႇ RCSS ၼၼ်ႉ ႁႂ်ႈဝႆႉလွင်ႈပုၼ်ႈပၢင်ႈၽွၼ်းလီမိူင်းတႆး မိူင်းႁူမ်ႈတုမ် တၢင်ႇၶီႈမွမ်ႈၸွမ်ႁူဝ်သေ ႁဵတ်းသၢင်ႈၸွမ်းၶေႃႈပိုၼ်ၽၢဝ်ႇ ၶေႃႈသင်ႇ ၶေႃႈၼႄႉၼမ်း ပိူင်လႄႈၶၵ်ႉၵၢၼ်ငၢၼ်း မၢႆမီႈပၢင်လိူၵ်ႈတင်ႈ ဢၼ်ၶေႃႇမသျိၼ်ႇမိူင်းႁူမ်ႈတုမ် ပိုၼ်ၽၢဝ်ႇတမ်းဝၢင်းဝႆႉလႄႈ ၶေႃႈၼႄႉၼမ်းပၢႆးယူႇလီ ၵဵဝ်ႇလူၺ်ႈတၢင်းပဵၼ်ၶူဝ်ႇဝိတ်ႉ 19 ၸိူဝ်းၼၼ်ႉၸိုင် ႁဵတ်းသၢင်ႈၵၢၼ်ႁႃသဵင်ၵၢင်ၸႂ် လႆႈလွတ်ႈလႅဝ်းထၢင်ႇႁၢင်ႈယူႇယဝ်ႉ။ ႁႃႈ သင်ဝႃႈတေႁဵတ်းသၢင်ႈၵၢၼ်တႃႇႁႃသဵင်ၵၢင်ၸႂ် ၼႂ်းၼႃႈတီႈဢုပ်ႉပိူင်ႇ RCSS ၼႆၸိုင် ၼင်ႇႁိုဝ်ၵူႈလွင်ႈလွင်ႈ ပေႃးတေၶႅမ်ႉလႅပ်ႈလီငၢမ်းၼၼ်ႉ ပႃႇတီႇၵၢၼ်မိူင်း ၸိူဝ်းဢၼ်လူင်းႁႃသဵင်ၵၢင်ၸႂ်ၶဝ် တေလႆႈၵပ်းသိုပ်ႇပွင်ႇလႅင်း တီႈလုမ်းၵပ်းသၢၼ် RCSS ဢမ်ႇၼၼ် ၽူႈမီးပုၼ်ႈၽွၼ်း ၽၢႆႇဢုပ်ႉပိူင်ႇ RCSS ဢၼ်မီးၼႂ်းပိုၼ်ႉတီႈဝႆႉလူင်ႈၼႃႈ ပေႃးၵပ်းသိုပ်ႇပွင်ႇလႅင်းလူင်ႈၼႃႈၵွၼ်ႇ ၸင်ႇတေသိုပ်ႇႁဵတ်းသၢင်ႈႁႃသဵင်ၵၢင်ၸႂ်လႆႈယူႇယဝ်ႉ။ ႁူၵ်း တႃႇပၢင်လိူၵ်ႈတင်ႈပီ 2020 ဢၼ်တေထိုင်မႃးၼႆႉ တေပဵၼ်ပၢင်လိူၵ်ႈတင်ႈလူၺ်ႈလွင်ႈၽဵင်ႇပဵင်း လွင်ႈထၢင်ႇႁၢင်ႈလွတ်ႈလႅဝ်းၼၼ်ႉ ယူႇတီႈၶွင်ႇသီႇဢဝ်ၶိုၼ်းၸိုင်ႈတႆး တေၸွႆႈထႅမ်ၶိုင်ပွင်ပၼ် လွင်ႈႁဵတ်းသၢင်ႈ ဢၼ်လူဝ်ႇၸိူဝ်းၼၼ်ႉၵႂႃႇ ၸွမ်းၼင်ႇပွင်ပဵၼ်လႆႈယူႇယဝ်ႉ။ ၵေႃႇၵမ်ၵၢၼ်ပွင်ၵၢၼ်လူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး။ ၶႃႈ ၼႆႉၵေႃႈပဵၼ်ၶေႃႈပိုၼ်ၽၢဝ်ႇ ဢၼ်ၶွင်ႇသီႇဢဝ်ၶိုၼ်းၸိုင်ႈတႆး လႆႈပိုၼ်ၽႄႈဢွၵ်ႇၵႂႃႇ ၼႂ်းဝၼ်းမိူဝ်ႈၼႆႉ ၵဵဝ်ႇလူၺ်ႈလွင်ႈပၢင်လိူၵ်ႈတင်ႈ ဢၼ်တေၸတ်းႁဵတ်းၼႂ်းလိူၼ်ထူၼ်ႈ 11 ဝၼ်းထီႉ 8 ဢၼ်တေမႃးၼႆႉၼႆၶႃႈ။ ဢေႃႈ ၶႃႈ ယုမ်ႇယမ်ဝႃႈ ပီႈၼွင်ႉၶဝ်ၵေႃႈ တေပွင်ႇၸႂ်လွင်ႈလႅင်းၵၼ်ၵႂႃႇယူႇၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် ဢမ်ႇပွင်ႇၸႂ် ၼႂ်းတွၼ်ႈၶၢဝ်ႇငၢဝ်းႁဝ်းၶႃႈ တီႈလႂ်ၼႆၵေႃႈ ပီႈၼွင်ႉၶဝ် တွင်ႈထၢမ်မႃးလႆႈၵမ်းလဵဝ်ၼႆၶႃႈ။ ဢေႃႈ ၸႂ်ႈယဝ်ႉၶႃႈ။ ဢၼ်ၼႆႉတႄႉၵေႃႈ မၼ်းၵေႃႈတေပဵၼ်ၶေႃႈ လွင်ႈတႃႇတေ ၸွႆႈထႅမ်ၵၼ် ၵမ်ႉထႅမ်ၵၼ် ႁဵတ်းပၢင်လိူၵ်ႈတင်ႈၼၼ်ႉၶႃႈၼေႃႈ။ ပၢင်လိူၵ်ႈတင်ႈၼႆႉၵေႃႈ ဢၼ်ႁဵတ်းပၢင်လိူၵ်ႈတင်ႈၼႆႉ ယွၼ်ႉပိူဝ်ႈတႃႇတေလႆႈလွင်ႈၽဵင်ႇပဵင်း ၵူႈၸၼ်ႉၸၼ်ႉ ပၢင်လိူၵ်ႈတင်ႈၼႆႉ ယွၼ်ႉပိူဝ်ႈမၼ်းဢိင်ဢဝ်ပိူင်တီႇမူဝ်ႇၶရေႇသီႇသေ ၸင်ႇပဵၼ်မႃး ၶႃႈၼေႃႈ။ ၵွပ်ႈၼၼ်လႄႈ ယူႇတီႈမုၵ်ႉၸုမ်းၶွင်ႇသီႇၶိုၼ်းၸိုင်ႈတႆးႁဝ်းၶႃႈၵေႃႈ လႆႈၵမ်ႉထႅမ်မႃးယူႇတႃႇသေႇၶႃႈဢေႃႈ။ ၸွမ်းၼင်ႇပွင်ပဵၼ်လႆႈၼၼ်ႉ ဢမ်ႇဝႃႈတေ ၼႂ်းၼႃႈတီႈ ဢုပ်ႉပိူင်ႇၶွင်ႇသီႇၶိုၼ်းၸိုင်ႈတႆးႁဝ်းၶႃႈႁႃႉ ဢမ်ႇဝႃႈလွင်ႈတႃႇတေဢွၵ်ႇတႃႈပႆတၢင်း လွင်ႈၸတ်းႁဵတ်းဢွင်ႈတီႈ တႃႇတေၸတ်းႁဵတ်းပၢင်လိူၵ်ႈတင်ႈၸိူဝ်းၼႆႉၵေႃႈ ၶႃႈႁဝ်း ၽူႈမီးပုၼ်ႈၽွၼ်းႁဝ်းၶႃႈ ၸိူဝ်းဢၼ်တေလူင်းပိုၼ်ႉတီႈၶႃႈၼေႃႈ ပႃႇတီႇၵၢၼ်မိူင်းႁဝ်းၶႃႈ ၸိူဝ်းၼႆႉ ဢၼ်တေလူင်းပိုၼ်ႉတီႈၼၼ်ႉ ၶႃႈပွင်ႇလႅင်းပၼ်ၸဝ်ႈၼႃႈတီႈ မႃးလုင်းၵပ်းသၢၼ်ႁႃႉ လုင်းၵပ်းသၢၼ်ႁဝ်းၶႃႈၵေႃႈ မီးဝႆႉယူႇလၢႆလၢႆတီႈၶႃႈ မႃးၼႂ်းမိူင်းတႆးပွတ်းႁွင်ႇ ပွတ်းဢွၵ်ႇၶူင်းလႄႈ ပွတ်းၸၢၼ်း ၸိူဝ်းၼႆႉၵေႃႈ မီးဝႆႉယူႇ။ ၵွပ်ႈၼၼ် ၼႂ်းၼႃႈတီႈဢုပ်ႉပိူင်ႇၵေႃႈ ပီႈၼွင်ႉၶဝ် ၵပ်းသိုပ်ႇလႆႈၶႃႈ။ သင်ဝႃႈတေၸတ်းႁဵတ်းပၢင်လိူၵ်ႈတင်ႈၼၼ်ႉၶႃႈၼေႃႈ ယူႇတီႈ ဢေႃႈၶႃႈ ၶွင်ႇသီႇၶိုၼ်းၸိုင်ႈတႆးႁဝ်းၶႃႈ တေၸွႆႈထႅမ်ၵႂႃႇ ၼင်ႇပွင်ပဵၼ်လႆႈယူႇမိူၼ်ၵၼ်ၶႃႈဢေႃႈ။ ဢေႃႈၶႃႈ ၵမ်းၼႆႉၵေႃႈ ႁဝ်းၶႃႈမႃးတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၼႆၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈသိုၵ်းမၢၼ်ႈၼႆၶႃႈ။ ဢၼ်ၼႆႉလႆႈပဵၼ်ၵႂႃႇတီႈမိူင်းယၢင်းၼႆၶႃႈ လႆႈပဵၼ်ၵႂႃႇၼႂ်းၶၢဝ်းတၢင်းသွင်သၢမ်ဝၼ်းၼႆၶႃႈ။ မိူဝ်ႈလဵဝ်ၵေႃႈပဵၼ်ၶၢဝ်ႇလိုဝ်းဝႆႉယူႇဢၼ်ၼိုင်ႈၼႆၶႃႈ။ သိုၵ်းမၢၼ်ႈလႆႈထုၵ်ႇတိုၵ်းယိုဝ်းတီႈမိူင်းယၢင်းၼႆၶႃႈဢေႃႈ။ ယွၼ်ႉပိူဝ်ႈၼၼ်လႄႈ လႆႈလူႉတၢႆၵႂႃႇတင်းၼမ်ၶႃႈ။ ႁူမ်ႈပႃးထႅင်ႈ ပလိၵ်ႈမၢၼ်ႈၵေႃႈမီးလွင်ႈလူႉတၢႆၸွမ်းၼႆၶႃႈ။ မိူဝ်ႈၼႂ်းဝၼ်းထီႉ 30 လိူၼ်ထူၼ်ႈ 8 ပူၼ်ႉမႃးၼႆႉၶႃႈၼေႃႈ မိူဝ်ႈဝႃး မိူဝ်ႈသိုၼ်းၼၼ်ႉၶႃႈ မိူဝ်ႈသိုၼ်းၼၼ်ႉ ၼႂ်းဝၼ်းလိူၼ် 9 မႂ်ႇ 12 ၶမ်ႈၼၼ်ႉၶႃႈဢေႃႈ သိုၵ်းမၢၼ်ႈသွင်ၵေႃႉၶႃႈ ဢၼ်ဢဝ်ပုၼ်ႈၽွၼ်းတီႈတပ်ႉသၢႆလူမ်းၼႆၶႃႈဢေႃႈ မီးၸိုဝ်ႈဝႃႈ တပ်ႉဢလႄႇပူဝ်ႇတႄးၼႆၶႃႈ ႁိမ်းသဵၼ်ႈတၢင်းၵဝ်ႇ မျႃႉဝတီႇ ၵေႃႉၵရဵၵ်ႈၼႆၶႃႈဢေႃႈ ဢၼ်ပဵၼ်သဵၼ်ႈတၢင်းၼႂ်းၵႄႈသွင်ဝဵင်းၼႆၶႃႈၼေႃႈ မျႃႉဝတီႇ ၵေႃႉၵရဵၵ်ႈၼၼ်ႉၶႃႈ ထုၵ်ႇ သိုၵ်းမၢၼ်ႈသွင်ၵေႃႉၼၼ်ႉ ထုၵ်ႇၶႃႈႁႅမ်တၢႆၼႆၶႃႈဢေႃႈ။ ယွၼ်ႉပိူဝ်ႈၼၼ်လႄႈ သိုၵ်းမၢၼ်ႈ ႁူမ်ႈတင်းပလိၵ်ႈမၢၼ်ႈ ယွၼ်ႉပိူဝ်ႈဝႃႈ ငိၼ်းၶၢဝ်ႇဝႃႈ ၵူၼ်းသိုၵ်းၶဝ် ထုၵ်ႇၶႃႈႁႅမ်တၢႆၼႆလႄႈ ၶဝ်ႈၵႂႃႇၵူတ်ႇထတ်းတူၺ်းၼႆၶႃႈဢေႃႈ။ ၶဝ်ႈၵႂႃႇၵူတ်ႇထတ်းတူဝ်တၢႆသိုၵ်းမၢၼ်ႈၼၼ်ႉၼႆၶႃႈ။ ပိူဝ်ႈဝႃႈ ၵႂႃႇၵူတ်ႇထတ်းတူၺ်းတီႈဢွင်ႈတီႈပိူင်ပဵၼ်ၼၼ်ႉယဝ်ႉၼႆသမ်ႉ ၶိုၼ်းယၢမ်းမၢၵ်ႇတႅၵ်ႇထႅင်ႈၼႆၶႃႈဢေႃႈ။ ယွၼ်ႉပိူဝ်ႈၼၼ်လႄႈ သိုၵ်းမၢၼ်ႈလႄႈ ပလိၵ်ႈမၢၼ်ႈ လႆႈလူႉတၢႆၵႂႃႇတင်းၼမ်ၼႆၶႃႈ။ သိုၵ်းမၢၼ်ႈသွင်ၵေႃႉ ဢၼ်ထုၵ်ႇၶႃႈႁႅမ်တၢႆၼၼ်ႉၶႃႈ ပဵၼ်ႁူဝ်ႁၢၼ် မျၢတ်ႉမိၼ်းၸေႃႇၼႆၶႃႈဢေႃႈ။ ထႅင်ႈၵေႃႉၼိုင်ႈ မီးၸိုဝ်ႈဝႃႈ သိုၵ်းႁၢၼ် ၺီႇၺီႇတၢၼ်ႉၼႆၶႃႈ။ ၽူႈမီးပုၼ်ႈၽွၼ်းပဵၼ် တပ်ႉသၢႆလူမ်းမၢႆ 7 ဝဵင်းၽႃႇဢၢၼ်ႇ မိူင်းယၢင်းၼႆၶႃႈ။ ဢမ်ႇၼၼ်ၵေႃႈ မိူင်းယၢင်းၽိူၵ်ႇၶႃႈၼေႃႈ။ ၵမ်ႈၽွင်ႈၵေႃႈ တေႁွင်ႉဝႃႈ မိူင်းယၢင်းၽိူၵ်ႇ၊ ၵမ်ႈၽွင်ႈၵေႃႈ ႁွင်ႉဝႃႈ မိူင်းယၢင်းၼႆၶႃႈ။ ၵူၼ်းၼႂ်းပိုၼ်ႉတီႈတႄႉၵေႃႈ လၢတ်ႈဝႃႈ ငိၼ်းသဵင်ပိုတ်းယိုဝ်းၵၼ် ယၢမ်းၵၢင်ၶိုၼ်းလိုၵ်ႉ မွၵ်ႈ 2 မူင်းၸိူဝ်းၼႆႉ မိူဝ်ႈၽွင်းယၢမ်းၼွၼ်းယဵၼ်ယူႇၼၼ်ႉၼႆၶႃႈ။ မီးလွင်ႈပိုတ်းယိုဝ်းၵၼ်လႄႈ ၸင်ႇလႆႈငိၼ်းသဵင်မၼ်းၼႆၶႃႈ။ ဢူးတေႇၸႃႇဢွင်ႇ ၽူႈမီးပုၼ်ႈၽွၼ်းၽၢႆႇဢုပ်ႉပိူင်ႇၸႄႈတွၼ်ႈမျႃႉဝတီႇတႄႉၵေႃႈ လၢတ်ႈဝႃႈ မိူဝ်ႈပႆႇႁူႉဝႃႈ သိုၵ်းမၢၼ်ႈသွင်ၵေႃႉ ဢၼ်ယူႇတီႈတပ်ႉသၢႆလူမ်းၼႆႉ ထုၵ်ႇၶႃႈႁႅမ်တၢႆၼၼ်ႉၼႆၶႃႈ။ ၽူႈမီးပုၼ်ႈၽွၼ်းၶဝ်တႄႉၵေႃႈ ၵပ်းသိုပ်ႇတူၺ်းမိူၼ်ၵဝ်ႇယူႇ။ ၵပ်းသိုပ်ႇတူၺ်း ၵပ်းသိုပ်ႇတူၺ်း ပေႃးဝႃႈ ဢမ်ႇမီးၽႂ်မႃးတွပ်ႇလၢတ်ႈ ဢမ်ႇမီးၽႂ်မႃးႁပ်ႉသၢႆၸိူင်ႉၼၼ်ၼႆၵေႃႈ လႆႈၵႂႃႇၵူတ်ႇထတ်းတူၺ်းၶႃႈၼေႃႈ။ တပ်ႉသိုၵ်းမၢၼ်ႈ ႁူမ်ႈထႅင်ႈ ပလိၵ်ႈမၢၼ်ႈၼႆၶႃႈ ႁူမ်ႈၵၼ်သေၵေႃႈ ၵႂႃႇၵူတ်ႇထတ်းတူၺ်းၼႆၶႃႈ။ ၼႂ်းဢၼ်ၵႂႃႇၵူတ်ႇထတ်းတူၺ်းၼၼ်ႉၵေႃႈ ပႃးၽူႈမီးၸၼ်ႉသိုၵ်းမၢၼ်ႈလႄႈ ပလိၵ်ႈမၢၼ်ႈ ၵႂႃႇၵူတ်ႇထတ်းၼႆၶႃႈ။ ပေႃးဝႃႈၵႂႃႇတူၺ်းဢွင်ႈတီႈတပ်ႉသၢႆလူမ်းၼၼ်ႉသမ်ႉ တေပဵၼ်မွၵ်ႈၶၢဝ်းယၢမ်းၵၢင်ၼႂ် 8 မူင်းၸိူဝ်းၼၼ်ႉၶႃႈ။ ဢၼ်မီးလွင်ႈပိုတ်းယိုဝ်းၵၼ်ၼႆႉသမ်ႉ ပဵၼ်ယၢမ်းၵၢင်ၶိုၼ်းလိုၵ်ႉ 2 မူင်းၸိူဝ်းၼႆႉၼႆၶႃႈ။ ဢေႃႈ ပေႃးဝႃႈၵႂႃႇတူၺ်းမွၵ်ႈယၢမ်းၵၢင်ၼႂ် 8 မူင်းၸိူဝ်းၼၼ်ႉ ၵႂႃႇတူၺ်းတီႈဢွင်ႈတီႈတပ်ႉသၢႆလူမ်းၼၼ်ႉၼႆၵေႃႈ ၸင်ႇၺႃးထႅင်ႈ မၢၵ်ႇတႅၵ်ႇထႅင်ႈၵမ်းၼိုင်ႈၼႆၶႃႈ။ ဢေႃႈ ႁဵတ်းႁႂ်ႈၵူၼ်းလူႉသဵင်ႈတၢႆလႄႈ ၵူၼ်းမၢတ်ႇၸဵပ်း တိူဝ်းၼမ်ၶိုၼ်ႈမႃးထႅင်ႈ။ မိူဝ်ႈဢွၼ်တၢင်းတႄႉ ထုၵ်ႇၶႃႈႁႅမ်တၢႆဝႆႉသွင်ၵေႃႉၵူၺ်း၊ ပေႃးဝႃႈၵႂႃႇၵူတ်ႇထတ်းထႅင်ႈ မၢၵ်ႇႁၢမ်ႈတႅၵ်ႇထႅင်ႈၼႆၵေႃႈ ဢေႃႈၶႃႈ မီးၵူၼ်းလူႉသဵင်ႈတၢႆလႄႈ မၢတ်ႇၸဵပ်း တိူဝ်းၼမ်မႃးထႅင်ႈၼႆၶႃႈ။ တူဝ်တၢႆသိုၵ်းမၢၼ်ႈတီႈတပ်ႉသၢႆလူမ်းသွင်ၵေႃႉ ဢၼ်ထုၵ်ႇၶႃႈႁႅမ်တၢႆဝႆႉၼၼ်ႉၶႃႈ တူဝ်တၢႆမၼ်းၶႃႈၼေႃႈ ပဵၼ်ႁၢင်ႈၼွၼ်းဢုပ်ႇဢူဝ်ႇဝႆႉၼႆၶႃႈ။ မိူဝ်ႈၽွင်းသိုၵ်းမၢၼ်ႈၶဝ်ၵႂႃႇငၢၵ်ႈတူဝ်တၢႆၶိုၼ်ႈမႃးၼႆၶႃႈၼေႃႈ ဢေႃႈၶႃႈ ပေႃးဝႃႈၵႂႃႇႁၼ် ၽူႈၵူၼ်းၶဝ်ၵေႃႈ ဢွၼ်ၵၼ်ၵႂႃႇၵူတ်ႇထတ်းတူၺ်း ၸိူဝ်းၼၼ်ႉၸိူဝ်းၼၼ်ႉၼႆၵေႃႈ မိူဝ်ႈၼၼ်ႉတႄႉၵေႃႈ ပႆႇမီးလွင်ႈၵႂႃႇတိူဝ်ႉတူၺ်းတူဝ်တၢႆသိုၵ်းမၢၼ်ႈသွင်ၵေႃႉၼၼ်ႉ ပေႃးဝႃႈထႅင်ႈၵေႃႉၼိုင်ႈ ၵႂႃႇငၢၵ်ႈတူၺ်းတူဝ်တၢႆသိုၵ်းမၢၼ်ႈၵေႃႉၼၼ်ႉၼႆၸမ်ႉ တီႈတူဝ်တၢႆသိုၵ်းမၢၼ်ႈတႃႇၵေႃႉၼိုင်ႈ ဢၼ်ၼွၼ်းဢုပ်ႇဢူဝ်ႇဝႆႉၼၼ်ႉၸမ်ႉ မီးမၢၵ်ႇတႅၵ်ႇဝႆႉ မီးၵူၼ်းႁၢင်ႈၵၢင်မၢၵ်ႇတႅၵ်ႇဝႆႉ ဢေႃႈၶႃႈ ၼႆၶႃႈ။ ပေႃးဝႃႈၵႂႃႇငၢၵ်ႈတူၺ်းၼႆၵေႃႈ မၢၵ်ႇၼႆႉၵိုင်ႉၵၢင်ႉတႅၵ်ႇသႂ်ႇၶႃႈ။ ပေႃးဝႃႈမၢၵ်ႇၵိုင်ႉၵၢင်ႉတႅၵ်ႇသႂ်ႇၼႆၵေႃႈ သိုၵ်းမၢၼ်ႈ ႁူမ်ႈပႃးထႅင်ႈပလိၵ်ႈမၢၼ်ႈ ဢၼ်ၶဝ်ႈၵႂႃႇၵူတ်ႇထတ်း ဢွင်ႈတီႈတပ်ႉလူမ်းၼၼ်ႉၵေႃႈ ဢွၼ်ၵၼ်လႆႈမၢတ်ႇၸဵပ်း။ မၢင်ၵေႃႉဢၼ်ၵႂႃႇငၢၵ်ႈတူၺ်း ၵေႃႉဢၼ် တၢႆဝႆႉ ၵႂႃႇငၢၵ်ႈတူၺ်းတူဝ်တၢႆသိုၵ်းမၢၼ်ႈၼၼ်ႉၼႆၵေႃႈ လႆႈလူႉသဵင်ႈတၢႆၵႂႃႇၵမ်းလဵဝ် ဢွင်ႈတီႈၼၼ်ႉၵမ်းလဵဝ်ၼႆၶႃႈ။ ယွၼ်ႉပိူဝ်ႈမၢၵ်ႇတႅၵ်ႇ မၢၵ်ႇဢၼ်ႁၢင်ႈၵၢင်ဝႆႉၼၼ်ႉတႅၵ်ႇၼႆၶႃႈၼေႃႈ ၵိုင်ႉၵၢင်ႉတႅၵ်ႇသႂ်ႇလႄႈ သိုၵ်းမၢၼ်ႈၸၼ်ႉၸဝ်ႈႁၢၼ်ၼိုင်ႈၵေႃႉၼႆၶႃႈ ယဝ်ႉၵေႃႈၸၼ်ႉၶုၼ်သိုၵ်းလူင်ၼိုင်ႈၵေႃႉၼႆၶႃႈ တေလႆႈဝႃႈပဵၼ်ၽူႈမီးၸၼ်ႉၶႃႈၼေႃႈ ပေႃးပဵၼ်ၸၼ်ႉ ဢေႃႈၶႃႈ ၸဝ်ႈႁၢၼ်ယဝ်ႉၼႆၶႃႈ။ ၸၼ်ႉႁူဝ်သိုၵ်းလူင်ၼိုင်ႈၵေႃႉ ႁူမ်ႈပႃးထႅင်ႈသိုၵ်းႁၢၼ်ထႅင်ႈသီႇၵေႃႉၼႆၶႃႈ ဢၼ်ႁၢပ်ႇပုၼ်ႈၽွၼ်းတီႈတပ်ႉ ၶမရ 310 လႄႈ တပ်ႉသၢႆလူမ်းမၢႆ 7 ဝဵင်းၽႃႇဢၢၼ်ႇၼႆၶႃႈ။ ဢၼ်ပဵၼ်သိုၵ်းမၢၼ်ႈၸိူဝ်းၼႆႉ ပဵၼ်တီႈတပ်ႉ ၶမယ လႄႈ တပ်ႉသၢႆလူမ်းၵူၺ်းၼင်ႇၵဝ်ႇၼႆၶႃႈ။ ႁူမ်ႈပႃးထႅင်ႈ ၵႅမ်ၽူႈၵွၼ်းပလိၵ်ႈမၢၼ်ႈ ၸႄႈတွၼ်ႈၵေႃႉၵရိတ်ႉ ၼိုင်ႈၵေႃႉၼႆၶႃႈ။ တင်းမူတ်းၵေႃႈ တေမီးယူႇ ပႅတ်ႇၵေႃႉ လႆႈတိူဝ်ႉမၢတ်ႇၸဵပ်းၵႂႃႇ။ ၼႂ်းပႅတ်ႇၵေႃႉၼၼ်ႉသမ်ႉ ယွၼ်ႉပိူဝ်ႈတၢင်းမၢတ်ႇၸဵပ်းႁၢဝ်ႈႁႅင်းၼႆၶႃႈ တႃႇသၢမ်ၵေႃႉတႄႉ လႆႈလူႉသဵင်ႈတၢႆၵႂႃႇ။ ၼႂ်းၵူၼ်းဢၼ်လူႉသဵင်ႈတၢႆၵႂႃႇၼၼ်ႉ ပႃးၽူႈမီးၸၼ်ႉၼိုင်ႈၵေႃႉၼႆၶႃႈဢေႃႈ။ ၵူၺ်းၵႃႈဝႃႈ ပဵၼ်ၽူႈမီးၸၼ်ႉၼႂ်းသိုၵ်းမၢၼ်ႈႁႃႉ ပဵၼ်ၽူႈမီးၸၼ်ႉၼႂ်းပလိၵ်ႈမၢၼ်ႈႁႃႉ ဢၼ်ဝႃႈၼၼ်ႉတႄႉၵေႃႈ ဢမ်ႇပႆႇလႆႈႁူႉၸွမ်းၶႃႈ။ မိူဝ်ႈၽွင်းၽူႈမီးပုၼ်ႈၽွၼ်းၶဝ် ၶဝ်ႈၵႂႃႇၵူတ်ႇထတ်းဢွင်ႈတီႈတပ်ႉသၢႆလူမ်း ဢၼ်သိုၵ်းမၢၼ်ႈသွင်ၵေႃႉ ထုၵ်ႇၶႃႈႁႅမ်တၢႆၼၼ်ႉၶႃႈ။ ဢေႃႈၶႃႈ။ မိူဝ်ႈၽွင်းမၢၵ်ႇပႆႇတႅၵ်ႇၼၼ်ႉၶႃႈၼေႃႈ ဢွၼ်ၵၼ်ၵေႃႈ ၽၢႆႇသိုၵ်းမၢၼ်ႈလႄႈ ပလိၵ်ႈမၢၼ်ႈၶဝ်ၵေႃႈ ၵႂႃႇတူၺ်းပိုၼ်ႉတီႈၸိူဝ်းၼၼ်ႉၶႃႈၼေႃႈ။ ဢေႃႈၶႃႈ။ ၵႂႃႇတူၺ်းပိုၼ်ႉတီႈၸိူဝ်းၼၼ်ႉ ၵႂႃႇၵူတ်ႇထတ်းတူၺ်းၼႆၵေႃႈ လႆႈႁၼ်ၼႆၶႃႈ ၶိူင်ႈယိပ်းၵွင်ႈၵၢင်ႇ ဢၼ်သိုၵ်းမၢၼ်ႈသွင်ၵေႃႉၸႂ်ႉတိုဝ်း မိူၼ်ၸိူင်ႉၼင်ႇ ၵွင်ႈၼိုင်ႈလဝ်းၼႆၶႃႈ ယဝ်ႉၵေႃႈ မၢၵ်ႇၵွင်ႈ 120 လုၵ်ႈၼႆၶႃႈဢေႃႈ။ ဢၼ်ၼႆႉ ႁၢႆလၢႆဝႆႉယူႇ ဢမ်ႇထူပ်းႁၼ်ယဝ်ႉ။ ဢေႃႈၶႃႈ။ ထၢင်ႇလႆႈၵူၼ်းႁၢႆႉတေဢဝ်ၵႂႃႇၼႆၶႃႈၼေႃႈ။ ယဝ်ႉၵေႃႈ ၶူဝ်းၶွင်ၸႂ်ႉတိုဝ်းၼႂ်းတပ်ႉၼႂ်းထဵင် ၸိူဝ်းၼၼ်ႉ ႁူမ်ႈပႃးထႅင်ႈ ၶိူင်ႈသႅင်လႅတ်ႇၸိူဝ်းၼႆႉၼႆၵေႃႈ ထုၵ်ႇယႃႉလူႉလႅဝ်ဝႆႉၼႆၶႃႈ။ ဢၼ်ၼႆႉတႄႉၵေႃႈ ဢမ်ႇပႆႇႁူႉဝႃႈပဵၼ်ၸုမ်းလႂ် ယဝ်ႉၵေႃႈ ပဵၼ်ၵေႃႉလႂ် ၵူၼ်းႁၢႆႉပဵၼ်ၽႂ်လႂ်ၸိူဝ်းၼႆႉၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈတၢင်းၸိူဝ်းၼႆႉၶႃႈ တေႃႇပေႃးထိုင်မိူဝ်ႈၼႆႉ ဝၼ်းထီႉ 1 လိူၼ်ထူၼ်ႈ 9 ၼႂ်းဝၼ်းလိူၼ် 9 မႂ်ႇ 14 ၶမ်ႈ တေႃႇပေႃးထိုင်ယၢမ်းဝၢႆးဝၼ်းမိူဝ်ႈၼႆႉၶႃႈ ဢမ်ႇပႆႇလႆႈႁၼ်ၽၢႆႇသိုၵ်းမၢၼ်ႈၶဝ် ပိုၼ်ၽၢဝ်ႇၼိူဝ်ဝႅပ်ႉသၢႆႉၽၢႆႇသိုၵ်းမၢၼ်ႈၶဝ် ပဵၼ်တၢင်းၵၢၼ်သင်ၶႃႈ။ ၵူၺ်းလႄႈ ၵူၺ်းႁဝ်းၶႃႈတေလႆႈႁၼ်ဝႃႈ ၵႅမ်ၸွမ်ႁၢၼ် ၸေႃႇမိၼ်းထုၼ်းၶႃႈၼေႃႈ ၽၢႆႇပိုၼ်ၽၢဝ်ႇသိုၵ်းမၢၼ်ႈ တွပ်ႇလၢတ်ႈတီႈသိုဝ်ႇၶၢဝ်ႇ ဢမ်ႇဝႃႈသိုဝ်ႇၶၢဝ်ႇ RFA VOA 7 Days ၸိူဝ်းၼႆႉၶႃႈၼေႃႈ။ ဢၼ်ၼႆႉတႄႉၵေႃႈ ႁဝ်းၶႃႈဢဝ်မႃး ဢၼ်ၶဝ်တွပ်ႇလၢတ်ႈတီႈသိုဝ်ႇၶၢဝ်ႇ RFA ဝႆႉၶႃႈ။ သိုၵ်းမၢၼ်ႈတီႈတပ်ႉႁူမ်ႇလူမ်ႈၼႂ်းမိူင်းယၢင်းၼႆႉၶႃႈ ၵႅမ်ၸွမ်ႁၢၼ် ၸေႃႇမိၼ်းထုၼ်းလၢတ်ႈၼႆႉၶႃႈၼေႃႈ။ သိုၵ်းမၢၼ်ႈတီႈတပ်ႉႁူမ်ႇလူမ်ႈၼႂ်းမိူင်းယၢင်း ထုၵ်ႇၶႃႈႁႅမ်တၢႆၵႂႃႇသွင်ၵေႃႉၼႆႉၶႃႈ။ ၸိူဝ်းဢၼ်ၵႂႃႇၵူတ်ႇထတ်းဢဝ်ႁူမ်ႇလူမ်ႈၼႂ်းပိုၼ်ႉတီႈၸိူဝ်းၼၼ်ႉၼႆႉၵေႃႈ ၶိုၼ်းယႃႉမၢၵ်ႇတႅၵ်ႇထႅင်ႈ မိူၼ်ၸိူင်ႉၼင်ႇမိူဝ်ႈၵႆႈႁဝ်းၶႃႈလႆႈလၢတ်ႈၵႂႃႇၼေႃႈ။ ဢေႃႈၶႃႈ။ ၶိုၼ်းယႃႉမၢၵ်ႇတႅၵ်ႇထႅင်ႈ လႄႈ မီးလွင်ႈလူႉတၢႆမၢတ်ႇၸဵပ်းထႅင်ႈယူႇၼႆၶႃႈ။ လွင်ႈလူႉတၢႆမၢတ်ႇၸဵပ်းၵႂႃႇၵႃႈႁိုဝ်လၢႆၵေႃႉ ဢၼ်ဝႃႈၼၼ်ႉတႄႉၵေႃႈ ၽၢႆႇသိုၵ်းမၢၼ်ႈၶဝ် ဢမ်ႇပႆႇလႆႈႁပ်ႉႁူႉၼႆၶႃႈ။ တီႈဢၼ်ပဵၼ်ၵႂႃႇဢွင်ႈတီႈတပ်ႉသၢႆလူမ်း ဢၼ်မီးႁိမ်းသဵၼ်ႈတၢင်းၵဝ်ႇ မျႃႉဝတီႇ ၵေႃႉၵရိၵ်ႈၼႆႉၶႃႈ။ တီႈဢၼ်ပဵၼ်ၵႂႃႇၼႆႉၶႃႈ မီးၸုမ်းယိပ်းၵွင်ႈၵၢင်ႇ တူင်ႉၼိုင်ဝႆႉၼမ်ၼႆၶႃႈ။ ဢမ်ႇႁူႉဝႃႈပဵၼ်ၸုမ်းလႂ်ၵေႃႈ တိုၵ်ႉယိုဝ်းႁၢင်ႈၵၢင်မၢၵ်ႇၼၼ်ႉဝႆႉၼႆၶႃႈ။ မိူဝ်ႈလဵဝ်တႄႉၵေႃႈ တိုၵ်ႉယူႇၼႂ်းၶၵ်ႉတွၼ်ႈၵူတ်ႇထတ်းႁႃလွင်ႈတၢင်းပိူင်ပဵၼ်မၼ်းဝႆႉယူႇၼႆၶႃႈ။ ၵူၺ်းလႆႈႁၼ်ၽၢႆႇသိုၵ်းမၢၼ်ႈၶဝ်တွပ်ႇလၢတ်ႈတီႈသိုဝ်ႇၶၢဝ်ႇၸိူင်ႉၼႆဝႆႉၵူၺ်းၶႃႈ။ ၼႂ်းပိုၼ်ႉတီႈဢၼ်လႆႈပဵၼ်ၵႂႃႇၼႆႉၶႃႈ ပဵၼ်ၼႂ်းၵႄႈဝဵင်းမျႃႉဝတီႇ လႄႈ ဝဵင်းၵေႃႉၵရိၵ်ႈၼႆၶႃႈၼေႃႈ ႁိမ်းသဵၼ်ႈတၢင်းၸိူဝ်းၼၼ်ႉၶႃႈ။ ၼႂ်းပိုၼ်ႉတီႈၸိူဝ်းၼၼ်ႉၶႃႈ မီးၸုမ်းတပ်ႉသိုၵ်းယၢင်း ဢၼ်လူင်းလၢႆးမိုဝ်းလိၵ်ႈၶူဝ်မၢႆၵိုတ်းတိုၵ်း NCA သၢမ်ၸုမ်းၶႃႈဢေႃႈ တူင်ႉၼိုင်ဝႆႉ ၼႂ်းပိုၼ်ႉတီႈၸိူဝ်းၼၼ်ႉၶႃႈ။ မီးထႅင်ႈၸုမ်းတပ်ႉပႂ်ႉလႅၼ်လိၼ် BGF ဢၼ်ၼႆႉၵေႃႈတူင်ႉၼိုင်ဝႆႉ ႁူမ်ႈပႃးထႅင်ႈၸုမ်းၽၢတ်ႇဢွၵ်ႇတပ်ႉသိုၵ်းယၢင်း DKBA ဢၼ်ၼႆႉၵေႃႈတူင်ႉၼိုင်ဝႆႉၼႂ်းပိုၼ်ႉတီႈၼၼ်ႉ။ ယဝ်ႉၵေႃႈမီးတပ်ႉသိုၵ်းမၢၼ်ႈ ယဝ်ႉၵေႃႈမီးၸုမ်းၵႃႉၶၢႆယႃႈမဝ်းၵမ် ဢၼ်မီးၶိူင်ႈယိပ်းၵွင်ႈၵၢင်ႇၸိူဝ်းၼႆႉၵေႃႈ တူင်ႉၼိုင်ဝႆႉယူႇတင်းၼမ်ၼႂ်းပိုၼ်ႉတီႈၸိူဝ်းၼၼ်ႉၼႆၶႃႈ။ လွင်ႈသိုၵ်းမၢၼ်ႈထုၵ်ႇတိုၵ်းယိုဝ်း ထိုင်တီႈမီးၵူၼ်းလူႉတၢႆမၢတ်ႇၸဵပ်းၵႂႃႇတင်းၼမ်ၼႆႉၶႃႈ ၽၢႆႇတပ်ႉသိုၵ်းယၢင်း ဢၼ်ပဵၼ်ႁူမ်ႈတုမ်ၸိူဝ်ႉၸၢတ်ႈယၢင်း KNU လႄႈ တပ်ႉသိုၵ်းယၢင်းၽိူၵ်ႇ ပွင်ၽွၼ်းပၢင်တီႇမူဝ်ႇၶရေႇသီႇ DKBA ၼႆၶႃႈ ဢၼ်ပဵၼ်ၸုမ်းလူင်းလၢႆးမိုဝ်းလိၵ်ႈၶူဝ်မၢႆ NCA သွင်ၸုမ်းၼႆႉတႄႉ ဢွၵ်ႇမႃးလၢတ်ႈပဵၼ်တၢင်းၵၢၼ်ဝႆႉဝႃႈ ဢမ်ႇလႆႈၵဵဝ်ႇၶွင်ႈၸွမ်းလွင်ႈတၢင်းဢၼ်သိုၵ်းမၢၼ်ႈထုၵ်ႇၶႃႈႁႅမ်တၢႆ ယဝ်ႉၵေႃႈ ဢၼ်သိုၵ်းမၢၼ်ႈထုၵ်ႇမၢၵ်ႇတႅၵ်ႇ တႅၵ်ႇၵႂႃႇပွၵ်ႈၵမ်းၼႆႉ ထိုင်တီႈႁဵတ်းႁႂ်ႈမီးၵူၼ်းလူႉသဵင်ႈတၢႆၼၼ်ႉၼႆၶႃႈ။ ၵမ်ႈၽွင်ႈတႄႉၵေႃႈ လၢမ်းၶၢတ်ႈဝႆႉဝႃႈ လွင်ႈၼႆႉတေၵဵဝ်ႇၶွင်ႈၵၼ်တင်း လွင်ႈဢၼ်တီႉၺွပ်းယႃႈမဝ်းၵမ်လႆႈၼႂ်းပိုၼ်ႉတီႈၸိူဝ်းၼၼ်ႉၼႆၶႃႈ။ ယွၼ်ႉပိူဝ်ႈဝႃႈ မိူဝ်ႈဢွၼ်တၢင်းၼႆႉ မိူဝ်ႈပူၼ်ႉမႃးလၢႆဝၼ်းၼႆႉၶႃႈ ၼႂ်းပိုၼ်ႉတီႈၸိူဝ်းၼႆႉ ၽၢႆႇၽူႈမီးပုၼ်ႈၽွၼ်းၶဝ် တီႉၺွပ်းလႆႈယႃႈမဝ်းၵမ် ယွၼ်ႉပိူဝ်ႈၼၼ်လႄႈ ၸုမ်းၵႃႉၶၢႆယႃႈမဝ်းၵမ်ၶဝ် ဢမ်ႇပဵင်းပေႃးၸႂ်သေ မႃးႁဵတ်းၸိူင်ႉၼႆႁႃႉၼႆၶႃႈၼေႃႈ။ ဢၼ်ၼႆႉၵေႃႈ မီးလွင်ႈလၢမ်းၶၢတ်ႈၵူၺ်းၼင်ႇၵဝ်ႇၶႃႈ။ ဢမ်ႇမီးၽႂ်လႆႈလၢတ်ႈလႆႈတႄႉတႄႉၼင်ႇၵဝ်ႇဝႃႈပဵၼ်ၸုမ်းၶဝ်ၵေႃႈႁဵတ်း ဢၼ်ဝႃႈၼၼ်ႉ။ ၵမ်ႈၽွင်ႈတႄႉၵေႃႈ ထတ်းသၢင်လၢတ်ႈဝႃႈ ယွၼ်ႉပိူဝ်ႈၸမ်ၽွင်းပၢင်လိူၵ်ႈတင်ႈ ဢေႃႈၶႃႈ ၼႂ်းပီၼႆႉယဝ်ႉၼႆလႄႈ မီးၵူၼ်းၸုမ်းၼိုင်ႈၼႆၶႃႈၼေႃႈ တင်ႈၸႂ်ၶႂ်ႈယႃႉၵဝ်းပၢင်လိူၵ်ႈတင်ႈၵူၺ်းသေ ယဝ်ႉၵေႃႈ ၸင်ႇလႆႈလူင်းလၢႆးမိုဝ်းၵေႃႇၵၢၼ်ႁၢႆႉၸိူင်ႉၼႆၼႆၶႃႈ။ ဝဵင်းမျႃႉဝတီႇလႄႈ ဝဵင်းၵေႃႉၵရိၵ်ႈၼႆႉၶႃႈ သွင်ဝဵင်းၼႆႉၵေႃႈ ပဵၼ်ဝဵင်းဢၼ်ဢမ်ႇပေႃးမီးလွင်ႈႁူမ်ႇလူမ်ႈ မိူၼ်ၸိူင်ႉၼင်ႇ မိူင်းတႆးပွတ်းႁွင်ႇၵူၺ်းၼင်ႇၵဝ်ႇၶႃႈဢေႃႈ။ ၵႆႉၵႆႉမီးလွင်ႈၶႃႈႁႅမ်တၢႆ ယဝ်ႉၵေႃႈမီးလွင်ႈပိုတ်းယိုဝ်းၵၼ် မၢၵ်ႇၵေႃႈၵႆႉတႅၵ်ႇ ၼႂ်းဝဵင်း ယဝ်ႉၵေႃႈႁူမ်ႈပႃးထႅင်ႈ ၼႂ်းပိုၼ်ႉတီႈလၢႆလၢႆပိုၼ်ႉတီႈ ၼႂ်းဝဵင်းမျႃႉဝတီႇလႄႈ ၵေႃႉၵရိၵ်ႈၼႆႉၼႆၶႃႈ။ ယဝ်ႉၵေႃႈ သင်ၸိူဝ်ႉဝႃႈမီးလွင်ႈၶႃႈႁႅမ်ၵၼ် ပိုတ်းယိုဝ်းၵၼ် မၢၵ်ႇတႅၵ်ႇၸိူဝ်းၼႆႉၼႆၵေႃႈ ဢမ်ႇတွၼ်ႉတီႉၺွပ်းလႆႈၵူၼ်းႁဵတ်းၽိတ်းသေပွၵ်ႈၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်လွင်ႈႁူမ်ႇလူမ်ႈၼႂ်းမိူင်းႁူမ်ႈတုမ် ယွၼ်ႉပိူဝ်ႈဝႃႈ ထႅင်ႈတွၼ်ႈၼိုင်ႈၵေႃႈ မၼ်းမီးလွင်ႈၶီႈၼဵၵ်းတဵၵ်းတဵင်ၵၼ် ဢမ်ႇမီးလွင်ႈၽဵင်ႇပဵင်းၼၼ်ႉၶႃႈလႃႈ။ ပေႃးဢမ်ႇမီးလွင်ႈၽဵင်ႇပဵင်းၵေႃႈ မၼ်းၵေႃႈတေမီးလွင်ႈ တေလႆႈဝႃႈၶႃႈ လွင်ႈလုၵ်ႉၽိုၼ်ႉ လွင်ႈၵေႃႇၵၢၼ်ႁၢႆႉ ၸိူဝ်းၼႆႉပႃးၼၼ်ႉၶႃႈၼေႃႈ။ ပေႃးဝႃႈ ၼႂ်းပိုၼ်ႉတီႈမိူင်းတႆးႁဝ်းၶႃႈ သင်ဝႃႈမီးလွင်ႈၽဵင်ႇပဵင်း လွင်ႈထၢင်ႇႁၢင်ႈၵူႈလွင်ႈလွင်ႈၶႃႈလူး သင်ဝႃႈႁဝ်းၶႃႈမီးလွင်ႈ သုၼ်ႇလႆႈတႅပ်းတတ်းႁင်းၶေႃ ၸဵမ်ၸိူဝ်းၼႆႉ ၶႃႈယုမ်ႇယမ်ဝႃႈ လွင်ႈဢၼ်ႁဝ်းၶႃႈလုၵ်ႉၽိုၼ်ႉယူႇၸိူဝ်းၼႆႉ ၸုမ်းယိပ်းၵွင်ႈၵၢင်ႇၸိူဝ်းၼႆႉၵေႃႈ တေဢမ်ႇၼမ်ထၼ်ၼႆႉ ယဝ်ႉၵေႃႈ တေၶတ်းၸႂ်ႁဵတ်းၵၢၼ် တႃႇလွင်ႈဝၢၼ်ႈမိူင်းၶိုၼ်ႈယႂ်ႇမုၼ်းလႅင်းၵၼ်ယူႇ။ ၵူၺ်းၵႃႈ မိူဝ်ႈလဵဝ်ၼႆႉ မၼ်းတိုၵ်ႉပဵၼ်ၽွင်းယၢမ်းလုၵ်ႉၽိုၼ်ႉ တႃႇတေလႆႈသုၼ်ႇလႆႈတႅပ်းတတ်းႁင်းၶေႃယူႇတႄႉ လွင်ႈပူၵ်းပွင်ၼႆႉ မၼ်းဢဝ်တူၵ်းလိုၼ်းၵႂႃႇပႅတ်ႈယဝ်ႉၶႃႈဢေႃႈ ယၢမ်းလဵဝ်ၼႆႉၶႃႈၼေႃႈ။ ယွၼ်ႉပိူဝ်ႈမၼ်းၵႂႃႇထႅမ် ၵႂႃႇသႂ်ႇၾႆးၽၢႆႇ ဢၼ်တႃႇတေလုၵ်ႉၽိုၼ်ႉလႆႈၶိုၼ်း သုၼ်ႇလႆႈတႅပ်းတတ်းႁင်းၶေႃၼၼ်ႉ ႁႅင်းလိူဝ်သေတႃႇတေႁဝ်းၶႃႈတေၸၢင်ႈပူၵ်းပွင်ၵႂႃႇၼၼ်ႉယဝ်ႉၶႃႈဢေႃႈ။ ပေႃးဝႃႈပႆႇမီးသုၼ်ႇလႆႈတႅပ်းတတ်းၵေႃႈ ဢမ်ႇပႆႇၸၢင်ႈပူၵ်းပွင် ႁဝ်း မၼ်းမိူင်းႁဝ်းၶႃႈ ဝၢၼ်ႈႁဝ်းၶႃႈ တီႈႁဝ်းၶႃႈယူႇၼၼ်ႉလီလီၶႃႈ။ ၵမ်းၼႆႉ ႁဝ်းၶႃႈၶိုၼ်းၵႂႃႇတူၺ်း ၵဵဝ်ႇလူၺ်ႈလွင်ႈလိၵ်ႈပိုၼ်ၽၢဝ်ႇၵိုတ်းတိုၵ်းၽၢႆႇလဵဝ် ၶွင်ၸုမ်းဢူၺ်းလီသၢမ်ၸုမ်းၶႃႈၼေႃႈ မူတ်းသဵင်ႈဢႃႇယုယဝ်ႉလႄႈ ထိုင်မိူဝ်ႈလဵဝ်ၶႃႈၼေႃႈ ထိုင်မိူဝ်ႈလဵဝ် ဢမ်ႇပႆႇပဵၼ်လူင်းလၢႆးမိုဝ်းၵိုတ်းတိုၵ်း လိၵ်ႈႁူမ်ႈမၢႆၵိုတ်းတိုၵ်း တင်းသွင်ၽၢႆႇၼၼ်ႉၼႆၶႃႈ။ လုၵ်ႈၸုမ်းဢူၺ်းလီသိုၵ်းပွတ်းႁွင်ႇသၢမ်ၸုမ်းၶႃႈ ဢၼ်တေမီးၸုမ်း MNDAA ဢမ်ႇၼၼ်ၵေႃႈ ၸုမ်း AA ၶႃႈၼေႃႈ ယဝ်ႉၵေႃႈ ၸုမ်း TNLA ၼႆၶႃႈ သၢမ်ၸုမ်းၼႆႉၶႃႈ ၵေႃႈတေပဵၼ်သိုၵ်းၵူဝ်းၵၢင်ႉၼႆၶႃႈၼေႃႈ တပ်ႉသိုၵ်းၵူဝ်းၵၢင်ႉလႄႈ တပ်ႉသိုၵ်းရၶႅင်ႇ ယဝ်ႉၵေႃႈ တပ်ႉသိုၵ်း TNLA ၶႃႈ ႁူမ်ႈၵၼ်ပိုၼ်ၽၢဝ်ႇၵိုတ်းတိုၵ်းၽၢႆႇလဵဝ် ႁူမ်ႈႁူၵ်းပွၵ်ႈ ဢၼ်ပိုၼ်ၽၢဝ်ႇၵိုတ်းတိုၵ်းၼႆႉ ႁူမ်ႈၵၼ်မႃးၼႆႉ ႁူၵ်းပွၵ်ႈၶႃႈၼေႃႈ ဢၼ်ႁူမ်ႈၵၼ်သေၵေႃႈ ပိုၼ်ၽၢဝ်ႇၼၼ်ႉၼႆၶႃႈ သုတ်းသဵင်ႈၵႂႃႇယဝ်ႉလႄႈ မိူဝ်ႈၼႂ်းၶၢဝ်းယၢမ်းၵိုတ်းတိုၵ်းၽၢႆႇလဵဝ်ၼၼ်ႉၼႆၶႃႈ ဢေႃႈ သိုၵ်းမၢၼ်ႈတင်းၸုမ်းဢူၺ်းလီသိုၵ်းပွတ်းႁွင်ႇၵေႃႈ ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းသေ သွင်ၽၢႆႇ ဢမ်ႇပဵၼ်လူင်းလၢႆးမိုဝ်း လိၵ်ႈႁူမ်ႈမၢႆၵိုတ်းတိုၵ်းၸွမ်းၵၼ် တေႃႇပေႃးထိုင်ၼႂ်းဝၼ်းမိူဝ်ႈၼႆႉၶႃႈ။ ႁဝ်းၶႃႈတေလႆႈႁၼ်ဝႃႈ ၸုမ်းဢူၺ်းလီသိုၵ်းပွတ်းႁွင်ႇသၢမ်ၸုမ်းၼႆႉၵေႃႈ ပိုၼ်ၽၢဝ်ႇၵိုတ်းတိုၵ်းၽၢႆႇလဵဝ်ယူႇ၊ ယူႇတီႈတပ်ႉသိုၵ်းမၢၼ်ႈၵေႃႈ ပိုၼ်ၽၢဝ်ႇၵိုတ်းတိုၵ်းၽၢႆႇလဵဝ်ယူႇ။ ၵူၺ်းၵႃႈဝႃႈ ပၢင်တိုၵ်းၵေႃႈ တိုၵ်ႉပဵၼ်မႃးယူႇ ၵူႈဝၼ်းဝၼ်း ၵူႈလိူၼ်လိူၼ် တေႃႇပေႃးထိုင်ၼႂ်းဝၼ်းမိူဝ်ႈၼႆႉၶႃႈဢေႃႈ။ ဢေႃႈၶႃႈ ၸုမ်းသိုၵ်း MNDAA ၸုမ်းသိုၵ်းၵူဝ်းၵၢင်ႉၶႃႈၼေႃႈ၊ ယဝ်ႉၵေႃႈ ၸုမ်းသိုၵ်း TNLA ၶႃႈ၊ ယဝ်ႉၵေႃႈ သိုၵ်း AA ၼႆႉ ႁူမ်ႈၵၼ်ပိုၼ်ၽၢဝ်ႇၵိုတ်းတိုၵ်းၽၢႆႇလဵဝ် တႄႇၸဵမ်မိူဝ်ႈၼႂ်းပီ 2019 ပူၼ်ႉမႃးၶႃႈၼေႃႈ။ ၶႃႈတေလူဢၢၼ်ႇၼႄၵႂႃႇဝႃႈ ၶဝ်တႄႇမိူဝ်ႈလိူၼ်လႂ် မိူဝ်ႈလိူၼ်လႂ်ၶႃႈၼေႃႈ။ ပွင်ႇဝႃႈ မီးၵႂႃႇၶၢဝ်းတၢင်း 1 ပီၵေႃႈဝႃႈလႆႈ ယွၼ်ႉပိူဝ်ႈဝႃႈ တႄႇမိူဝ်ႈဝၼ်းထီႉ 9 လိူၼ်သႅပ်ႇထႅမ်ႇပႃႇ ပီ 2019 တေႃႇပေႃးထိုင် ၼႂ်းဝၼ်းထီႉ 8 လိူၼ်ဢွၵ်ႇထူဝ်ႇပႃႇ ပီ 2019 ၼၼ်ႉ ၼိုင်ႈပွၵ်ႈၶႃႈ။ ယဝ်ႉၵေႃႈ ထႅင်ႈပွၵ်ႈၼိုင်ႈသမ်ႉ တေပဵၼ်ၼႂ်းဝၼ်းထီႉ 20 လိူၼ်သႅပ်ႇထႅမ်ႇပႃႇ တေႃႇပေႃးထိုင် ၼႂ်းဝၼ်းထီႉ 31 လိူၼ်တီႇသႅမ်ႇပႃႇ ပီ 2019 ၼၼ်ႉ ၼိုင်ႈပွၵ်ႈၶႃႈဢေႃႈ။ ထႅင်ႈပွၵ်ႈၼိုင်ႈသမ်ႉ တေပဵၼ်ၼႂ်းဝၼ်းထီႉ 1 လိူၼ်ၸၼ်ႇဝႃႇရီႇ ပီ 2020 တေႃႇပေႃးထိုင် ၼႂ်းဝၼ်းထီႉ 29 လိူၼ်ၾႅပ်ႇဝႃႇရီႇ ပီ 2020 ၶႃႈ။ ဢၼ်ၼႆႉၵေႃႈ ပဵၼ်ၵႂႃႇသွင်သၢမ်ပွၵ်ႈယဝ်ႉၶႃႈၼေႃႈ။ ၵမ်းၼႆႉ ၶိုၼ်းမႃးထႅင်ႈၵေႃႈ တေပဵၼ်ၼႂ်းဝၼ်းထီႉ 1 လိူၼ်မၢတ်ႉၶျ် တေႃႇပေႃးထိုင် ၼႂ်းဝၼ်းထီႉ 25 လိူၼ်မၢတ်ႉၶျ်ၼၼ်ႉထႅင်ႈၶႃႈ။ ထႅင်ႈပွၵ်ႈၼိုင်ႈသမ်ႉ ဝၼ်းထီႉ 3 လိူၼ်မေႇ တေႃႇပေႃးထိုင် ဝၼ်းထီႉ 31 လိူၼ်မေႇၼၼ်ႉ ထႅင်ႈပွၵ်ႈၼိုင်ႈၶႃႈ။ ယဝ်ႉၵေႃႈ ပွၵ်ႈလိုၼ်းသုတ်းၼႆႉ လႆႈႁူမ်ႈၵၼ်ပိုၼ်ၽၢဝ်ႇ မိူဝ်ႈဝၼ်းထီႉ 1 လိူၼ်ၸုၼ်ႇၶႃႈၼေႃႈ ပီ 2020 တေႃႇပေႃးထိုင် ၼႂ်းဝၼ်းထီႉ 31 လိူၼ်ဢေႃးၵၢတ်ႉ ၵေႃႈမိူဝ်ႈဝႃးၼႆႉ ၵေႃႈႁူမ်ႈတင်းမူတ်း ပဵၼ်ၵႂႃႇႁူၵ်းပွၵ်ႈၶႃႈ။ ဢၼ်ႁူမ်ႈၵၼ်သေ ဢွၵ်ႇလိၵ်ႈပိုၼ်ၽၢဝ်ႇ ၵိုတ်းတိုၵ်းၽၢႆႇလဵဝ်ၶႃႈၼေႃႈ။ ဢၼ်ၼႆႉပဵၼ်ၼႂ်းသၢမ်ၸုမ်း ၸုမ်းဢူၺ်းလီသိုၵ်းပွတ်းႁွင်ႇ တေပဵၼ်သိုၵ်း MNDAA လႄႈ TNLA ယဝ်ႉၵေႃႈ သိုၵ်း AA ရၶႅင်ႇ သၢမ်ၸုမ်းၼႆႉ ႁူမ်ႈၵၼ်ဢွၵ်ႇလိၵ်ႈပိုၼ်ၽၢဝ်ႇ ႁူၵ်းပွၵ်ႈ တႄႇၸဵမ်မိူဝ်ႈၼႂ်းပီ 2019 တေႃႇပေႃးထိုင်ၼႂ်းပီ 2020 ၼႆႉ မီးၵႂႃႇၶၢဝ်းတၢင်း 1 ပီ ၼႆၵွၼ်ႇၶႃႈ။ ႁဝ်းၶႃႈတမ်းဝၢင်းဝႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၼ်းတႄႇမိူဝ်ႈလိူၼ်သႅပ်ႇထႅမ်ႇပႃႇ ၵေႃႈပဵၼ်ၼႂ်းလိူၼ်ၼႆႉ ပီၵၢႆ ပီ 2019 ၶႃႈၼေႃႈ။ ဢၼ်ၼႆႉၵေႃႈ မီးၵႂႃႇၶၢဝ်းတၢင်းႁူၵ်းပွၵ်ႈယဝ်ႉၶႃႈ။ ဢၼ်ၸုမ်းဢူၺ်းလီ လႆႈပိုၼ်ၽၢဝ်ႇၼႆႉၵေႃႈ ၼင်ႇႁိုဝ်ပေႃးတေၸၢင်ႈႁူပ်ႉထူပ်းဢုပ်ႇဢူဝ်းၵၼ်ၼႆလႄႈ ပေႃးတေၸၢင်ႈလူင်းလၢႆးမိုဝ်းၶႃႈ။ ထႅင်ႈၽၢႆႇၼိုင်ႈၵေႃႈ ႁႂ်ႈပေႃးတေၸၢင်ႈလူင်းလၢႆးမိုဝ်းၵိုတ်းတိုၵ်း လိၵ်ႈႁူမ်ႈမၢႆၵိုတ်းတိုၵ်းၵၼ်ၶႃႈၼေႃႈ။ ဢၼ်ၼႆႉၵေႃႈ ႁႂ်ႈပေႃးတေၸၢင်ႈႁဵတ်းပွၵ်ႈၵမ်းႁႅၵ်ႈၼႆ ၵေႃႈပိူင်ၼိုင်ႈ ၼင်ႇႁိုဝ်ပၢင်တိုၵ်းၼႂ်းမိူင်း ပေႃးတေမွတ်ႇႁၢႆလႆႈၵႂႃႇၼႆၵေႃႈ ပႃးဝႆႉယူႇ။ ဢၼ်ၼႆႉၵေႃႈ မီးဝႆႉယူႇသွင်တွၼ်ႈၶႃႈၼေႃႈ။ ၼင်ႇႁိုဝ်ပၢင်တိုၵ်းၼႂ်းမိူင်း ပေႃးတေမွတ်ႇႁၢႆၵႂႃႇလႄႈ ၼင်ႇႁိုဝ်ပေႃးတေၸၢင်ႈလူင်းလၢႆးမိုဝ်းၵိုတ်းတိုၵ်းၼႆၶႃႈဢေႃႈ။ မိူဝ်ႈဝၼ်းထီႉ 31 မိူဝ်ႈဝႃးၶႃႈၼေႃႈ။ ဢေႃႈ ၶႂၢမ်းမၼ်းဢိတ်းၶႃႈ။ မိူဝ်ႈဝၼ်းထီႉ 31 လိူၼ်ဢေႃးၵၢတ်ႉ ပီ 2019 ၶႃႈ ၸုမ်း MNDAA ၸုမ်း TNLA KIA လႄႈ AA တင်းၶေႃႇမသျိၼ်ႇငမ်းယဵၼ်ၶႃႈၼေႃႈ လွင်ႈငမ်းယဵၼ် ႁူပ်ႉထူပ်းဢုပ်ႇဢူဝ်းၵၼ် တီႈဝဵင်းၵဵင်းတုင် မိူင်းတႆးပွတ်းဢွၵ်ႇၶူင်းသေ ႁူမ်ႈၵၼ်ဢွၵ်ႇၶေႃႈပိုၼ်ၽၢဝ်ႇဝႃႈ သင်ပဵၼ်လူင်းလၢႆးမိုဝ်း လိၵ်ႈႁူမ်ႈမၢႆၵိုတ်းတိုၵ်း တင်းသွင်ၽၢႆႇၼၼ်ႉ ပေႃးၼႆၸိုင် သွင်ၽၢႆႇတူၵ်းလူင်းလႆႈၸႂ် သိုပ်ႇဢုပ်ႇဢူဝ်းငူပ်ႉငီႉ ၵဵဝ်ႇလူၺ်ႈလွင်ႈလိၵ်ႈႁူမ်ႈမၢႆၶေႃႈတူၵ်းလူင်းလႆႈၸႂ် ၵၢၼ်ၵိုတ်းယိုတ်းလွင်ႈတိုၵ်းယိုဝ်း ၸိုင်ႈမိူင်းပတ်းပိုၼ်ႉ NCA ယူႇၼႆၶႃႈဢေႃႈ။ သင်ဝႃႈပဵၼ်လူင်းလၢႆးမိုဝ်းၵိုတ်းတိုၵ်းၸၼ်ႉ တေလႆႈဝႃႈ လိၵ်ႈႁူမ်ႈမၢႆၵိုတ်းတိုၵ်းဢွၼ်တၢင်းၵွၼ်ႇ ယဝ်ႉၵေႃႈ သင်ဝႃႈမီးလွင်ႈတႃႇတေႁူပ်ႉထူပ်းဢုပ်ႇဢူဝ်းငူပ်ႉငီႉၵၼ်ထႅင်ႈယူႇၼႆ ၽွမ်ႉတႃႇတေ လႆႈၸႂ်ၵၼ် တႃႇတေၵိုတ်းယိုဝ်း လွင်ႈတိုၵ်းယိုဝ်း ၸိုင်ႈမိူင်းပတ်းပိုၼ်ႉယူႇ NCA ၼၼ်ႉယူႇၼႆၶႃႈ။ ယွၼ်ႉမီးပၼ်ႁႃၵၼ်ၶႃႈၼေႃႈ လွင်ႈဢၼ်သိုၵ်းမၢၼ်ႈထူဝ်းသိုၵ်းၶဝ်ႈၵႂႃႇၼႂ်းပိုၼ်ႉတီႈ ၸုမ်းဢူၺ်းလီ သိုၵ်းပွတ်းႁွင်ႇသီႇၸုမ်းသေ ပိုတ်ႇၼႃႈသိုၵ်းၸူး ၵေႃႇပိူင်ၼိုင်ႈလႄႈ ၸုမ်းဢူၺ်းလီ သိုၵ်းပွတ်းႁွင်ႇ ပိုတ်ႇၼႃႈသိုၵ်းၸူး ၸုမ်းသိုၵ်းမၢၼ်ႈ ၵေႃႈမီးယၢမ်ႈမီးမႃးယူႇၼၼ်ႉၶႃႈၼေႃႈ။ ဢဝ်ၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ႁဵတ်းၼႃႈတိူဝ်ႈ ၵေႃႇပိူင်ၼိုင်ႈ၊ မီးလွင်ႈၶဵင်ႈၶႅင်ၵၢၼ်သိုၵ်းၵၼ် ၵေႃႇပိူင်ၼိုင်ႈလႄႈ ႁဵတ်းႁႂ်ႈသွင်ၽၢႆႇ ဢမ်ႇပဵၼ်ႁူပ်ႉထူပ်းဢုပ်ႇဢူဝ်းၵၼ် တႃႇလူင်းလၢႆးမိုဝ်းၵိုတ်းတိုၵ်း ပွၵ်ႈၵမ်းႁႅၵ်ႈ တေႃႇပေႃးထိုင်ၼႂ်းဝၼ်းမိူဝ်ႈၼႆႉၶႃႈ။ ဢမ်ႇပႆႇမီးၶႃႈၼေႃႈ။ လူင်းလၢႆးမိုဝ်းၵိုတ်းတိုၵ်းၵၼ် ပွၵ်ႈၵမ်းႁႅၵ်ႈၼၼ်ႉ ဢမ်ႇပႆႇမီးၶႃႈ။ ဢၼ်ႁူပ်ႉထူပ်းၵၼ်တီႈၵဵင်းတုင်ၵေႃႈ ဢမ်ႇလႆႈၶေႃႈတႅပ်းတတ်း ၶေႃႈမၵ်းမၼ်ႈသင် ယွၼ်ႉပိူဝ်ႈဝႃႈ တီႈၵဵင်းတုင်ၼၼ်ႉ ပဵၼ်ပွၵ်ႈဢွၼ်တၢင်းသုတ်း။ ဝူၼ်ႉ လၢတ်ႈလႆႈဝႃႈ တေဢၢၼ်းႁူပ်ႉထူပ်းဢုပ်ႇဢူဝ်းၵၼ်ထႅင်ႈယူႇၼႆသေတႃႉ တေႃႇပေႃးထိုင်ယၢမ်းလဵဝ်ၶႃႈ ဢမ်ႇပႆႇပဵၼ် ႁူပ်ႉထူပ်းဢုပ်ႇဢူဝ်းၵၼ်ထႅင်ႈၶႃႈ တီႈၼႂ်းၸုမ်းဢူၺ်းလီ သိုၵ်းပွတ်းႁွင်ႇသီႇၸုမ်းလႄႈ တင်း ၸုမ်းသိုၵ်းမၢၼ်ႈၼၼ်ႉ ဢမ်ႇပႆႇပဵၼ် ႁူပ်ႉထူပ်းဢုပ်ႇဢူဝ်းၵၼ်ၶႃႈ။ လိၵ်ႈပိုၼ်ၽၢဝ်ႇ ၵိုတ်းတိုၵ်းဝႆႉၽၢႆႇလဵဝ် တၢင်းၽၢႆႇသိုၵ်းမၢၼ်ႈၵေႃႈ မူတ်းသဵင်ႈၼႂ်းဝၼ်းထီႉ 31 လိူၼ်ဢေႃးၵၢတ်ႉ ၶႃႈၼေႃႈ။ မိူဝ်ႈဝႃး ပီ 2020 မိူၼ်ၵၼ်သေတႃႉၵေႃႈ ၽၢႆႇသိုၵ်းမၢၼ်ႈတႄႉ ၶိုၼ်းသိုပ်ႇတေႃႇဢႃႇယု ၵိုတ်းတိုၵ်းထႅင်ႈ ၼႂ်းဝၼ်းထီႉ 1 လိူၼ်သႅပ်ႇထႅမ်ႇပႃႇ ၼႂ်းဝၼ်းမိူဝ်ႈၼႆႉ တေႃႇပေႃးထိုင် လိူၼ်ၼႆႉသဵင်ႈ လိူၼ်ၼႆႉသဵင်ႈ ပွင်ႇဝႃႈ ၽၢႆႇသိုၵ်းမၢၼ်ႈတႄႉၵေႃႈ ၶိုၼ်းသိုပ်ႇပိုၼ်ၽၢဝ်ႇ ၵိုတ်းတိုၵ်းၽၢႆႇလဵဝ်ထႅင်ႈ တႃႇၶၢဝ်းတၢင်း 1 လိူၼ်ၶႃႈ။ ဢေႃႈၶႃႈ မိူဝ်ႈၼႂ်းၶၢဝ်းယၢမ်းၵိုတ်းတိုၵ်းပူၼ်ႉမႃးၼၼ်ႉၵေႃႈ သိုၵ်းမၢၼ်ႈတင်ႈၸႂ်ႁၢင်ႈႁႅၼ်းသိုၵ်းၶႃႈၼေႃႈ ပိုတ်းယိုဝ်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းလႄႈ မီးၵူၼ်းမိူင်းလႆႈလူႉသုမ်းၶူဝ်းၶွင်ႁိူၼ်းယေး ယဝ်ႉၵေႃႈလႆႈမၢတ်ႇၸဵပ်းလူႉတၢႆယွၼ်ႉသိုၵ်းမၢၼ်ႈၵေႃႈမီးတင်းၼမ်ၶႃႈ။ ဢေႃႈ ပေႃးဝႃႈႁဝ်းၶႃႈတူၺ်းၶၢဝ်ႇငၢဝ်းယူႇၵူႈဝၼ်းဝၼ်း တေလႆႈႁၼ်ဝႃႈ တီႈတၢင်းမိူင်းလဝ်ႈၶႅင်ႇႁႃႉ တၢင်းမိူင်းတႆးႁဝ်းၶႃႈ မိူင်းတႆးပွတ်းႁွင်ႇႁႃႉ ၸိူဝ်းၼႆႉၵေႃႈ တိုၵ်ႉမီး လွင်ႈသိုၵ်းမၢၼ်ႈပိုတ်းယိုဝ်းၵူၼ်းမိူင်း ဢၼ်ဢမ်ႇမီးတၢင်းၽိတ်းသင် လူႉတၢႆမၢတ်ႇၸဵပ်းၼမ်ယူႇၶႃႈ။ ၼႂ်းဝူင်ႈဝၢင်းၼႆႉၵူၺ်း လုၵ်ႈၸုမ်းဢူၺ်းလီသိုၵ်းပွတ်းႁွင်ႇမၢင်ၸုမ်းၶႃႈၼေႃႈ လႄႈ သိုၵ်းမၢၼ်ႈၵေႃႈပဵၼ်ပၢင်တိုၵ်းၵၼ်ၵေႃႈယင်းမီးယူႇၶႃႈ။ ၸုမ်းဢၼ်ၶဵင်ႈၶႅင်ၵၢၼ်သိုၵ်းၵၼ်တင်းသိုၵ်းမၢၼ်ႈၵေႃႈ တိုၵ်ႉမီးဝႆႉယူႇၶႃႈ။ တီႈမိူင်းလဝ်ႈၶႅင်ႇၵေႃႈတိုၵ်ႉ ပွင်ႇဝႃႈပဵၼ်ပၢင်တိုၵ်းၵၼ်ဝႆႉယူႇၶႃႈၼေႃႈ။ ဢေႃႈၶႃႈ ၵူႈဝၼ်းဝၼ်းၵေႃႈတေလႆႈႁၼ်ဝႆႉယူႇၶႃႈ။ ဢေႃႈၶႃႈ ယင်းတိုၵ်ႉတေတေႃႉတႆႇၶႆႈၼႄထႅင်ႈယူႇၼႆၶႃႈ။ ဢေႃႈၶႃႈ ၵဵဝ်ႇလူၺ်ႈလွင်ႈပၢင်တိုၵ်း တီႈမိူင်းလဝ်ႈၶႅင်ႇ။ ဢေႃႈၶႃႈ ဢေႃႈၶႃႈ ၵမ်းၼႆႉၵေႃႈ ၶႃႈတေမႃးလူဢၢၼ်ႇၼႄဝႃႈ ၼႂ်းၸုမ်း PSLF TNLA ၶႃႈၼေႃႈ ယဝ်ႉၵေႃႈၸုမ်း ULA AA KIO KIA ယဝ်ႉၵေႃႈ SSPP SSA MNTJP ၶႃႈၼေႃႈ ယဝ်ႉၵေႃႈ MNDAA ၼၼ်ႉပဵၼ် သိုၵ်းၵူဝ်းၵၢင်ႉၶႃႈၼေႃႈ ယဝ်ႉၵေႃႈတေမီး NDAA ESS ဢၼ်ၼႆႉၵေႃႈတေပဵၼ်မိူင်းလႃး UWSP UWSA ၸဵတ်းၸုမ်းၼႆႉၵေႃႈ ပဵၼ်ဝႆႉလုၵ်ႈၸုမ်းၶွမ်ႇမတီႇ ဢုပ်ႇဢူဝ်းငူပ်ႉငီႉၵၢၼ်မိူင်းယူႇဢၼ်ၼိုင်ႈ။ ၵူၺ်းၵႃႈဝႃႈ မၼ်းပဵၼ်ၸုမ်း FPNCC လႄႈ ပဵၼ်ၸုမ်းဢၼ်ပႆႇတူဝ်ႈတၼ်း တႃႇတေလူင်းလၢႆးမိုဝ်း NCA ၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မိူဝ်ႈပၢင်ၵုမ်လူင် ပၢင်လူင် 21 ႁူဝ်ပၢၵ်ႇပီၼႆၶႃႈၼေႃႈ။ ဢေႃႈၶႃႈ တီႈလူင်ပွင်ၸိုင်ႈၵေႃႈ လႆႈၽိတ်ႈမွၵ်ႇယူႇ ၵူၺ်းၵႃႈဝႃႈ ၽၢႆႇၶဝ်လၢတ်ႈဝႃႈ ယွၼ်ႉပိူဝ်ႈ ၶူဝ်ႇဝိတ်ႉ 19 သေၵေႃႈ ဢမ်ႇပဵၼ်ၶိုၼ်ႈ ပၢင်ၵုမ်လူင် ပၢင်လူင် 21 ႁူဝ်ပၢၵ်ႇပီၼႆၶႃႈၼေႃႈ။ ဢေႃႈၶႃႈ ဢမ်ႇပႃးထႅင်ႈ ယွၼ်ႉပိူဝ်ႈဝႃႈ လူင်ပွင်ၸိုင်ႈ ဢမ်ႇၽိတ်ႈမွၵ်ႇပႃး ၸုမ်းသိုၵ်းရၶႅင်ႇ AA ၼႆလႄႈၵေႃႈ ဢမ်ႇၶိုၼ်ႈႁွတ်ႈၸွမ်းၼႆၶႃႈ။ ၸႂ်ႈယဝ်ႉၶႃႈ ယွၼ်ႉပိူဝ်ႈဝႃႈ ၸုမ်းသိုၵ်းရၶႅင်ႇ AA သမ်ႉယူႇဝႆႉၼႂ်းၸုမ်း FPNCC ဢၼ်ပဵၼ် ဢေႃႈၶႃႈ UWSA ဢွၼ်ႁူဝ်ဝႆႉၼၼ်ႉၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈ သိုပ်ႇမႃးတူၺ်း ၶၢဝ်ႇငၢဝ်းပၢင်တိုၵ်း တီႈမိူင်းရၶႅင်ႇၸွမ်းၵၼ်ၼႆၶႃႈၼေႃႈ။ ယွၼ်ႉပိူဝ်ႈမီးလွင်ႈပိုတ်းယိုဝ်းၵၼ်သေ တီႈမိူင်းရၶႅင်ႇ ဢၼ်ၼႆႉၵေႃႈ မီးလွင်ႈပိုတ်းယိုဝ်းၵၼ် သွင်ဝဵင်းၼႆၶႃႈ။ တီႈဝဵင်းၵျွၵ်ႉတေႃႇ ယဝ်ႉၵေႃႈ တီႈဝဵင်းယတေႉတွင်ႇၼႆၶႃႈ။ ယွၼ်ႉပိူဝ်ႈၼၼ်လႄႈ ႁဵတ်းႁႂ်ႈၵူၼ်းမိူင်းၶႃႈ လႆႈလူႉတၢႆၵႂႃႇ ၼိုင်ႈၵေႃႉၼႆၶႃႈ။ ယဝ်ႉၵေႃႈ လႆႈမီးလွင်ႈမၢတ်ႇၸဵပ်းၵႂႃႇ ၼိုင်ႈၵေႃႉၼႆၶႃႈ။ ဢေႃႈ တီႈမိူင်းရၶႅင်ႇၶႃႈ။ မိူဝ်ႈလဵဝ်ၵေႃႈ တီႈမိူင်းရၶႅင်ႇ ၵူၼ်းမိူင်းရၶႅင်ႇၵေႃႈ ဢွၼ်ၵၼ်မႆႈၸႂ်ယူႇယဝ်ႉ ဢမ်ႇၸႂ်ႈၶႃႈ။ ဢေႃႈၶႃႈ ယွၼ်ႉပိူဝ်ႈလွင်ႈၽႄႈလၢမ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ဢၼ်ၼႆႉသေ ၵမ်းၼႆႉသမ်ႉ မီးလွင်ႈပိုတ်းယိုဝ်းၵၼ် မီးလွင်ႈ မီးပၢင်တိုၵ်းၵၼ်ထႅင်ႈၼႆ ၵူၼ်းမိူင်းၵေႃႈ ယိင်ႈၶႅၼ်းမႆႈၸႂ်ၶႃႈဢေႃႈ။ ၸႂ်ႈယဝ်ႉၶႃႈ။ ယွၼ်ႉပိူဝ်ႈဝႃႈ ပေႃးဝႃႈမီးပၢင်တိုၵ်းမႃးၼႆၵေႃႈ ဢွၼ်ၵၼ်ၼႅတ်ႈ ႁႅၼ်းၶူဝ်းႁႅၼ်းလဵင်းလႅၼ်ႈပၢႆႈၶႃႈ။ ဢမ်ႇႁူႉဝႃႈ မၢင်ၵေႃႉၶႃႈၼေႃႈ ဢမ်ႇတၼ်းဢဝ်ၽႅၼ်ႇၽႃႈတွင်ႉသူပ်းၼႆ ၸိူဝ်းၼႆႉၼႆၵေႃႈ မီးၼႆၶႃႈဢေႃႈ။ မိူဝ်ႈၽွင်းယၢမ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 တိတ်းၸပ်းၽႄႈလၢမ်းတိူဝ်းၼမ်ၶိုၼ်ႈသုင် တီႈၼႂ်းမိူင်းရၶႅင်ႇယူႇၼႆၶႃႈ။ ၼႂ်းၸႄႈဝဵင်းၵျွၵ်ႉတေႃႇ မိူင်းရၶႅင်ႇၼႆၶႃႈဢေႃႈ။ တီႈၼၼ်ႈသမ်ႉ မီးလွင်ႈပိုတ်းယိုဝ်းၵၼ်ၼႆၶႃႈ ႁဵတ်းႁႂ်ႈၵူၼ်းဝၢၼ်ႈၵေႃႉၼိုင်ႈၶႃႈ လႆႈမၢတ်ႇၸဵပ်းသေယဝ်ႉၵေႃႈ တီႈၼႂ်းၸႄႈဝဵင်းယတေႉတွင်ႇၵေႃႈ မီးပၢင်တိုၵ်းၵၼ်ၼႆၶႃႈ။ ၵူၼ်းၼုမ်ႇၵေႃႉၼိုင်ႈၵေႃႈ လႆႈမၢတ်ႇၸဵပ်းၵႂႃႇ ယွၼ်ႉပိူဝ်ႈပၢင်တိုၵ်းဢၼ်ၼႆႉၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈတၢင်းဢၼ်ၼႆႉၶႃႈ ၸုမ်းၽွမ်ႉႁူမ်ႈၸၢဝ်းၶိူဝ်းရၶႅင်ႇ ဢၼ်မီးၸိုဝ်ႈဝႃႈ REC ၼႆၶႃႈ လႆႈပိုၼ်ၽၢဝ်ႇၵႂႃႇဝႃႈ ၼႂ်းဝၼ်းထီႉ 31 လိူၼ် 9 မႂ်ႇ 13 ၶမ်ႈ မိူဝ်ႈဝႃး ယၢမ်းၵၢင်ဝၼ်းၶႃႈၼေႃႈ ယၢမ်းဝၢႆးဝၼ်း မွၵ်ႈ 3 မူင်းၸိူဝ်းၼႆႉၼႆၶႃႈ။ တီႈဝၢၼ်ႈၵျွၵ်ႉၵူႇၸုၼႆႉၶႃႈ ၼႂ်းၸႄႈဝဵင်းၵျွၵ်ႉတေႃႇ မိူင်းရၶႅင်ႇၶႃႈ မီးလွင်ႈပိုတ်းယိုဝ်းၵၼ်လႄႈ ႁဵတ်းႁႂ်ႈၵူၼ်းဝၢၼ်ႈၵေႃႉၼိုင်ႈၶႃႈ မၢၵ်ႇၵွင်ႈတိူဝ်ႉၸပ်းၺႃးပုမ်သေ လႆႈလူႉတၢႆၵႂႃႇ ထၢင်ႇတီႈၼၼ်ႈၵမ်းလဵဝ်ၼႆၶႃႈ။ ၼႂ်းလိၵ်ႈပိုၼ်ၽၢဝ်ႇ ၸုမ်းၽွမ်ႉႁူမ်ႈၸၢဝ်းၶိူဝ်းရၶႅင်ႇ REC ၼၼ်ႉၶႃႈ ပႃးဝႆႉဝႃႈ ယွၼ်ႉပိူဝ်ႈမီးလွင်ႈပိုတ်းယိုဝ်းၵၼ် တီႈၼႂ်းဝဵင်းၵျွၵ်ႉတေႃႇၼႆလႄႈ ၵူၼ်းဝၢၼ်ႈၵျွၵ်ႉၵူႇၸုၵေႃႉၼိုင်ႈၼႆၶႃႈ ဢၼ်လႆႈလူႉသဵင်ႈတၢႆၵႂႃႇၼႆၶႃႈ ယွၼ်ႉပိူဝ်ႈမၢၵ်ႇၵွင်ႈတိူဝ်ႉၸပ်းၺႃးသေ လူႉသဵင်ႈတၢႆၵႂႃႇၼႆၶႃႈ ပဵၼ်ၽူႈၸၢႆးၼႆၶႃႈ ဢႃႇယုမွၵ်ႈ 39 ပီ ၸိုဝ်ႈႁွင်ႉ ဢူးၸၼ်ႇတႃႇဢွင်ႇၼႆၶႃႈ။ မၢၵ်ႇၵွင်ႈၼႆႉ တိူဝ်ႉၸပ်းၺႃးတီႈပုမ်ၶႃႈၼေႃႈ။ မိူဝ်ႈၽွင်းဢူးၸၼ်ႇတႃႇဢွင်ႇ လုၵ်ႉတီႈသူၼ်ပူႇမၼ်းသေယဝ်ႉၵေႃႈ ပွၵ်ႈၵႂႃႇၶိုၼ်းတီႈဝၢၼ်ႈ ပွၵ်ႈမိူဝ်းႁိူၼ်း လုၵ်ႉသူၼ်ပူႇမိူဝ်းႁိူၼ်းၼၼ်ႉ ၼႂ်း ၽိူဝ်ႇဝႃႈ ၽႅဝ်တီႈပွတ်းတၢင်းၼၼ်ႉၼႆၵေႃႈ တိူဝ်ႉၸပ်းၺႃးမၢၵ်ႇၵွင်ႈၼႆၶႃႈ။ ယူႇတီႈၽူႈမီးပုၼ်ႈၽွၼ်းၶဝ်ၵေႃႈ ၵႂႃႇႁွင်ႉဢဝ်ၵူၼ်းဝၢၼ်ႈတႃႇသီႇ ဢၼ်မီးႁိမ်းၸမ်ၵၼ်တင်းတီႈဝၢၼ်ႈၵျွၵ်ႉၵူႇၸုၼၼ်ႉ ဢမ်ႇဝႃႈလုၵ်ႈဢွၼ်ႇၵူၼ်းလူင် ႁူမ်ႈပႃးတင်း မႄႈမၢၼ်း မႄႈၸပ်းတွင်ႉ ၸိူဝ်းၼႆႉ ၵႂႃႇဝႆႉတီႈၵျွင်းမုၼ်ၸဝ်ႈၶႃႈ။ ၵႂႃႇဝႆႉတီႈၵျွင်းမုၼ်ၸဝ်ႈ ဝၢၼ်ႈသူၺ်ႇပီႇသေ ၵူတ်ႇထတ်းတူၺ်းလွင်ႈတၢင်းပိူင်ပဵၼ်ဢၼ်ၼႆႉၵႂႃႇယူႇၼႆၶႃႈ။ ဢူးမွင်ႇတၼ်းၸဵင်ႇ ၽူႈတႅၼ်းၽွင်းၸႄႈဝဵင်းၵျွၵ်ႉတေႃႇ မိူင်းရၶႅင်ႇတႄႉၵေႃႈ လၢတ်ႈတီႈသိုဝ်ႇၶၢဝ်ႇဝႆႉဝႃႈ လွင်ႈၼႂ်းၸႄႈဝဵင်းၵျွၵ်ႉတေႃႇဝႃႈ မီးလွင်ႈပိုတ်းယိုဝ်းၵၼ် ဢၼ်ဝႃႈၼႆႉတႄႉ လႆႈငိၼ်းၶၢဝ်ႇယူႇသေတႃႉၵေႃႈ လွင်ႈၵူၼ်းဝၢၼ်ႈလႆႈမၢတ်ႇၸဵပ်းလူႉသဵင်ႈတၢႆတႄႉ ဢမ်ႇပႆႇလႆႈငိၼ်းၶၢဝ်ႇမၼ်းၼႆၶႃႈ။ ဢၼ်ၼႆႉ ၽူႈတႅၼ်းၽွင်း ဢမ်ႇပႆႇလႆႈငိၼ်းၶၢဝ်ႇမၼ်းဝႃႈ မီးၵူၼ်းလူႉသဵင်ႈတၢႆၸွမ်း ဢၼ်ၼၼ်ႉတႄႉ ဢမ်ႇပႆႇလႆႈႁူႉၼႆၶႃႈ။ ထႅင်ႈၽၢႆႇၼိုင်ႈၶႃႈ ဢူးၶိၼ်ႇမွင်ႇလၢတ်ႈ ၽူႈတႅၼ်းၽွင်းၸိူဝ်ႉၸၢတ်ႈ ၸႄႈဝဵင်းယတေႉတွင်ႇ မိူင်းရၶႅင်ႇ ဢၼ်ၼႆႉသမ်ႉပဵၼ်ထႅင်ႈဝဵင်းၼိုင်ႈယဝ်ႉၶႃႈၼေႃႈ။ မိူဝ်ႈၵႆႈၼႆႉ ပဵၼ်ဝဵင်းၵျွၵ်ႉတေႃႇ လႆႈလူႉသဵင်ႈတၢႆၵႂႃႇၼိုင်ႈၵေႃႉ။ ၵမ်းၼႆႉ သိုပ်ႇမႃးထႅင်ႈတီႈဝဵင်းယတေႉတွင်ႇၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၽူႈတႅၼ်းၽွင်းၶႃႈၼေႃႈ ၼႂ်းဝဵင်းယတေႉတွင်ႇၶႃႈ လၢတ်ႈၵႂႃႇဝႃႈ မိူဝ်ႈဝႃးၼႆႉၵူၺ်းၼင်ႇၵဝ်ႇၶႃႈ မိူဝ်ႈဝႃးဝၼ်းထီႉ 31 လိူၼ်ထူၼ်ႈ 8 ယၢမ်းၵၢင်ဝၼ်းမွၵ်ႈ 11 မူင်းၼၼ်ႉၶႃႈ သိုၵ်းမၢၼ်ႈလႄႈ သိုၵ်းရၶႅင်ႇ AA လႆႈပဵၼ်ပၢင်တိုၵ်းၵၼ်ၼႆၶႃႈ တီႈၼမ်ႉမယူႇၼႆၶႃႈ ၼမ်ႉမယူႇမိတ်ႈၼႆၶႃႈၼေႃႈ။ ဢေႃႈၶႃႈ ၼမ်ႉမယူႇမိတ်ႈၼၼ်ႉၶႃႈ ၼႂ်းၸႄႈဝဵင်းယတေႉတွင်ႇသေ ဢမ်ႇႁူႉဝႃႈ မၢၵ်ႇၵွင်ႈၽၢႆႇၸုမ်းလႂ်ၼႆၶႃႈ တူၵ်းၶဝ်ႈၵႂႃႇတီႈၼႂ်းဝၢၼ်ႈၸေႇတီႇပိၼ်ႇ မၢၵ်ႇၵွင်ႈဢၼ်ၵႂႃႇတူၵ်းၼႂ်းဝၢၼ်ႈၼၼ်ႉသမ်ႉ တိူဝ်ႉၸပ်းၺႃးၵူၼ်းဝၢၼ်ႈၵေႃႉၼိုင်ႈ လႆႈမၢတ်ႇၸဵပ်းၵႂႃႇၼႆၶႃႈ။ ယဝ်ႉၵေႃႈ ပဵၼ်ၵူၼ်းၼုမ်ႇၼႆၶႃႈ။ ၵူၼ်းဝၢၼ်ႈၸေႇတီႇပိၼ်ႇ ဢၼ်လႆႈမၢတ်ႇၸဵပ်းယွၼ်ႉပၢင်တိုၵ်းပွၵ်ႈၵမ်းၼႆႉၶႃႈ ပဵၼ်ၽူႈၸၢႆး ဢႃႇယု 17 ပီၼႆၶႃႈ။ တိုၵ်ႉပဵၼ်ၵူၼ်းၼုမ်ႇ ပဵၼ်လုၵ်ႈဢွၼ်ႇၵူၺ်းၶႃႈၼေႃႈ။ ၸိုဝ်ႈႁွင်ႉ သၢၼ်းၼႆႇၽဵဝ်းၼႆၶႃႈ။ မၢၵ်ႇၵွင်ႈတိူဝ်ႉၸပ်းၺႃးတီႈတိၼ် လႆႈပွင်ႇၵႂႃႇၼႆၶႃႈ။ ယၢမ်းၽွင်းတေႃႈလဵဝ်ၵေႃႈ ယူတ်းယႃတူဝ်ဝႆႉယူႇတီႈႁူင်းယႃ ၼႂ်းဝၢၼ်ႈၸေႇတီႇပိၼ်ႇၼၼ်ႉၵူၺ်းၼင်ႇၵဝ်ႇၼႆၶႃႈဢေႃႈ။ မိူဝ်ႈၼႂ်းဝၼ်းထီႉ 29 လိူၼ်ထူၼ်ႈ 8 ပူၼ်ႉမႃးၼၼ်ႉၶႃႈၼေႃႈ၊ မိူဝ်ႈၼႂ်းဝၼ်းထီႉ 29 မိူဝ်ႈဝူင်ႈပူၼ်ႉမႃးၼႆႉၼႆၵေႃႈ သိုၵ်းမၢၼ်ႈတင်းသိုၵ်းရၶႅင်ႇ AA ၶႃႈ လႆႈပဵၼ်ပၢင်တိုၵ်းၵၼ်ၵမ်းၼိုင်ႈၼႆၶႃႈ။ မိူဝ်ႈၼၼ်ႉၼႆၵေႃႈ မၢၵ်ႇလူင်တူၵ်းသႂ်ႇၼႂ်းဝၢၼ်ႈငၸၢၼ်ႇပေႃႇ ၼႂ်းၸႄႈဝဵင်းယတေႉတွင်ႇၼႆၶႃႈ။ မိူဝ်ႈၼၼ်ႉၵေႃႈ ယွၼ်ႉပိူဝ်ႈ မၢၵ်ႇလူင်တူၵ်းသႂ်ႇၼႂ်းဝၢၼ်ႈလႄႈ မီးၵူၼ်းမၢတ်ႇၸဵပ်းၵႂႃႇၼိုင်ႈၵေႃႉမိူၼ်ၵၼ်။ ၵမ်းၼႆႉ ထိုင်မႃးမိူဝ်ႈဝႃးၵေႃႈ မီးၵူၼ်းမၢတ်ႇၸဵပ်းၵႂႃႇၼိုင်ႈၵေႃႉ ၼႂ်းၸႄႈဝဵင်းယတေႉတွင်ႇၼႆၶႃႈ။ ဢၼ်လႆႈလူႉသဵင်ႈတၢႆၵႂႃႇၼၼ်ႉတႄႉ ပဵၼ်ၼႂ်းၸႄႈဝဵင်းၵျွၵ်ႉတေႃႇၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်လွင်ႈပၢင်တိုၵ်းၵၼ် တီႈၼႂ်းမိူင်းႁူမ်ႈတုမ် မိူင်းႁူမ်ႈတုမ် တီႈဢၼ်ဝႃႈ ပိုၼ်ၽၢဝ်ႇၵိုတ်းတိုၵ်းယူႇၼၼ်ႉၶႃႈၼႃႇ။ ဢေႃႈၶႃႈ ပိုၼ်ၽၢဝ်ႇၵိုတ်းတိုၵ်း။ ၵူၺ်းၵႃႈဝႃႈ သိုၵ်းမၢၼ်ႈၵေႃႈ မွၵ်ႇလၢတ်ႈဝႆႉဝႃႈ မိူဝ်ႈၽွင်းပိုၼ်ၽၢဝ်ႇၵိုတ်းတိုၵ်းၼၼ်ႉၶႃႈၼေႃႈ ဢေႃႈၶႃႈ လိူဝ်သေပိုၼ်ႉတီႈ ဢၼ်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ဢၼ်ၶဝ်မၵ်းမၼ်ႈဝႆႉဝႃႈ ၸုမ်းၵေႃႇၵၢၼ်ႁၢႆႉၼၼ်ႉယဝ်ႉ လိူဝ်ၼၼ်ႉတႄႉ ၵိုတ်းတိုၵ်းၵူႈတီႈၼႆၶႃႈ။ ဢေႃႈၶႃႈ ပွင်ႇဝႃႈ တီႈမိူင်းရၶႅင်ႇတႄႉၵေႃႈ ဢမ်ႇၵိုတ်းတိုၵ်း။ ဢမ်ႇၵိုတ်းတိုၵ်း ပိုတ်းယိုဝ်းလႆႈၵူႈၶၢဝ်း။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ တီႈတၢင်းမိူင်းႁူမ်ႈတုမ်ၼႆႉ ၸုမ်းယိပ်းၵွင်ႈၵၢင်ႇလႄႈ တင်းၽၢႆႇတၢင်းသိုၵ်းမၢၼ်ႈ သိုၵ်းလူင်ပွင်ၸိုင်ႈၼၼ်ႉၵေႃႈ တိုၵ်ႉမီးလွင်ႈပိုတ်းယိုဝ်းၵၼ်ယူႇၵူႈတီႈတီႈ။ ဢမ်ႇဝႃႈၼႂ်းမိူင်းတႆးႁဝ်းၶႃႈ ၸိူဝ်းၼႆႉၵေႃႈ ပီႈၼွင်ႉၶဝ်တေလႆႈႁၼ်ယူႇၶႃႈၼေႃႈ ဝႃႈ ၶႃႈ တီႈမိူင်းတႆးႁဝ်းၶႃႈ ဢမ်ႇဝႃႈပွတ်းႁွင်ႇၵေႃႈ သိုၵ်းမၢၼ်ႈမီးလွင်ႈထႅမ်ႁႅင်း သိုၵ်းပွတ်းဢွၵ်ႇၶူင်းႁႃႉ ပွတ်းၸၢၼ်း တီႈတၢင်းၵဵင်းတုင် ပွတ်းဢွၵ်ႇၶူင်းၵေႃႈ မိူၼ်ၸိူင်ႉၼင်ႇ တီႈတၢင်း ၼႃႈလိၼ် လႅၼ်လိၼ် တၢင်းလွႆလမ်ႁႃႉ လွႆၵေႃႇဝၼ်းႁႃႉ ၸိူဝ်းၼႆႉၵေႃႈ ယင်းႁႂ်ႈမီးလွင်ႈထွၼ်တပ်ႉပႃး ၸိူဝ်းၼႆႉ မၼ်းပဵၼ် ပေႃးၸမ်ထိုင်ပၢင်လိူၵ်ႈတင်ႈမႃး ၸိူဝ်းၼႆႉၵေႃႈ တေလႆႈႁၼ်ပဵၼ်ၸိူင်ႉၼႆယူႇ ၵူႈပီပီၶႃႈဢေႃႈ။ ဢၼ်ၼႆႉပဵၼ်လွၵ်းလဵၼ်ႈၵၢၼ်မိူင်းဢၼ်ၼိုင်ႈ တီႈသိုၵ်းမၢၼ်ႈႁဵတ်း ၵူႈပီပီၶႃႈၼေႃႈ။ ၽၢင်ႁၢင်ႈမၼ်း ၵေႃႈၶႂ်ႈႁႂ်ႈၼွၵ်ႈမိူင်းႁၼ်ဝႃႈ ၸုမ်းယိပ်းၵွင်ႈၵၢင်ႇၸိူဝ်းၼႆႉ ဢမ်ႇႁၼ်လီၸွမ်းၼႂ်းပၢင်လိူၵ်ႈတင်ႈႁႃႉ ၸိူဝ်းၼႆႉ ၶႂ်ႈၼွၵ်ႈမိူင်းႁၼ်ၽိတ်းတေႃႇၸုမ်းယိပ်းၵွင်ႈၵၢင်ႇၸိူဝ်းၼႆႉၵေႃႈ ပဵၼ်လႆႈထႅင်ႈတွၼ်ႈၼိုင်ႈ။ ၵွပ်ႈၼၼ်လႄႈ ၶႂ်ႈႁႂ်ႈၵူၼ်းမိူင်းတႆးႁဝ်းၶႃႈ တိတ်းတၢမ်းၶၢဝ်ႇငၢဝ်းၵၼ် ႁႂ်ႈၶိုတ်းတၼ်းယူႇတႃႇသေႇၼႆၶႃႈဢေႃႈ။ လုၵ်ႉတီႈပၢင်တိုၵ်းၼႂ်းမိူင်းႁူမ်ႈတုမ်ၶႃႈၼေႃႈ။ ၵမ်းၼႆႉ ႁဝ်းၶႃႈၵႂႃႇတူၺ်း ၵဵဝ်ႇလူၺ်ႈလွင်ႈ ဢၼ်ၼွၵ်ႈမိူင်းသူၼ်ၸႂ်ယူႇယၢမ်းလဵဝ်ၵေႃႈ ယွၼ်ႉပိူဝ်ႈဝႃႈ ၶႄႇဢမေႇရိၵၼ်ႇၶႃႈၼေႃႈ။ ၶႄႇလႄႈဢမေႇရိၵၼ်ႇၵေႃႈ ပဵၼ်ပၼ်ႁႃၵၼ် ၵဵဝ်ႇလူၺ်ႈလွင်ႈပၢင်တိုၵ်းၵၼ်မႃးတင်းႁိုင်ၶႃႈဢေႃႈ။ ဢၼ်ဝႃႈမီးလွင်ႈၶဵင်ႈၶႅင်ၵၢၼ်သိုၵ်းၵၼ် ၼႂ်းၼႃႈၼမ်ႉပၢင်ႇလၢႆႇ ၶႄႇပွတ်းၸၢၼ်းၼၼ်ႉ ယဝ်ႉၵေႃႈ ၶႄႇယင်းမီးလွင်ႈပိုတ်းယိုဝ်းမၢၵ်ႇလူင်သွင်လုၵ်ႈၵေႃႈ မိူဝ်ႈပူၼ်ႉမႃး ပႆႇႁဵၼ်းသင်ၼႆ ပီႈၼွင်ႉႁဝ်းတေႁၼ်ၵၼ်ယူႇၼေႃႈ။ ၶႄႇၵေႃႈလႆႈပိုတ်းယိုဝ်းမၢၵ်ႇလူင်သွင်လုၵ်ႈ မႃးတီႈၼမ်ႉပၢင်ႇလၢႆႇ ၶႄႇပွတ်းၸၢၼ်း။ ၵူၺ်းၵႃႈဝႃႈ ဢၼ်ယိုဝ်းမၼ်းၼႆႉ သမ်ႉမၢၵ်ႇၼႆႉ သႅၼ်းယိုဝ်းၵႆလႆႈ 4000 ၵီႇလူဝ်ႇမီႇတႃႇပၢႆ။ ယဝ်ႉၵေႃႈ လုၵ်ႉတီႈၵႆၵႆသေၵေႃႈ ယိုဝ်းမႃးၶႃႈၼေႃႈ။ ယဝ်ႉၵေႃႈ ဢၼ်ယိုဝ်းၼႆႉသမ်ႉ သွင်လုၵ်ႈၼႆႉသမ်ႉ ယိုဝ်းၼိုင်ႈတီႈၼိုင်ႈလုၵ်ႈ ၵေႃႈႁႂ်ႈမႃးတူၵ်းတီႈလဵဝ်ၵၼ်။ ယွၼ်ႉပိူဝ်ႈဝႃႈ ဢမ်ႇႁၢၼ်ႉၸႂ် မိူဝ်ႈၽွင်းၶဝ်တိုၵ်ႉမီးလွင်ႈၽိုၵ်းၽွၼ်ႉၵၢၼ်သိုၵ်းယူႇၼႂ်းၼႃႈၼမ်ႉပၢင်ႇလၢႆႇၼၼ်ႉ မိူဝ်ႈၽွင်းတပ်ႉသိုၵ်းၶႄႇ တိုၵ်ႉၽိုၵ်းၽွၼ်ႉၵၢၼ်သိုၵ်းယူႇၼႂ်းၼႃႈၼမ်ႉပၢင်ႇလၢႆႇ ဢမေႇရိၵၢၼ်ႇသမ်ႉဢဝ်ႁိူဝ်းမိၼ် ၵႂၢင်ႇမိၼ်တီႈၼႃႈၾႃႉ ဢၼ်ၶႄႇၶဝ်ႁၢမ်ႈတၢပ်ႈဝႆႉၼၼ်ႉ ၵေႃႈႁဵတ်းႁႂ်ႈဢမ်ႇပေႃးၸႂ် ၶႄႇၵေႃႈလႆႈပွႆႇမၢၵ်ႇလူင်သွင်လုၵ်ႈ ပွႆႇမႃးတူၵ်းသႂ်ႇတီႈၼႂ်းၼႃႈၼမ်ႉပၢင်ႇလၢႆႇ ၶႄႇပွတ်းၸၢၼ်းၶႃႈၼေႃႈ။ ယွၼ်ႉပိူဝ်ႈလွင်ႈၸိူဝ်းၼႆႉသေၵေႃႈ ၵမ်းၼႆႉ ထႅင်ႈတွၼ်ႈၼိုင်ႈသမ်ႉ တႄႇၸဵမ်မိူဝ်ႈပီ 2008 ပူၼ်ႉမႃး တေႃႇပေႃးထိုင်ယၢမ်းလဵဝ် ၶႄႇၵေႃႈ မီးလွင်ႈထႅမ်ႁႅင်းသိုၵ်း ၶဝ်ႈၵႂႃႇၼႂ်းၼႃႈၼမ်ႉပၢင်ႇလၢႆႇ ၼႂ်းသမုတ်ႉတရႃႇၶႃႈၼေႃႈ ၼႃႈၼမ်ႉပၢင်ႇလၢႆႇ သမုတ်ႉတရႃႇဢိၼ်းတီးယႃး။ ၵွပ်ႈၼၼ်လႄႈ မိူဝ်ႈလဵဝ်ၼႆႉ ဢိၼ်းတီးယႃး ႁၢင်ႈႁႅၼ်း တႃႇတေႁဵတ်းဢွၵ်ႇႁိူဝ်းလမ်ၼမ်ႉထႅင်ႈႁူၵ်းလမ်းၶႃႈဢေႃႈ။ ပေႃးတႄႇဢဝ်ၼႂ်းလိူၼ်ၼႃႈၵႂႃႇၶႃႈၼေႃႈ ဢၼ်ၼႆႉၵေႃႈ ဢိၼ်းတီးယႃး တေႁၢင်ႈႁႅၼ်းႁဵတ်းဢွၵ်ႇၼမ်ႉ ၼႂ်းလိူၼ်ၼႃႈ လိူၼ်ထူၼ်ႈ 10 ၼႆႉ တေႁၢင်ႈႁႅၼ်းႁဵတ်းဢွၵ်ႇႁိူဝ်းလမ်ၼမ်ႉ ၶႃႈဢေႃႈၶႃႈၼေႃႈ ႁိူဝ်းလမ်ၼမ်ႉ ႁဵတ်းဢွၵ်ႇႁိူဝ်းလမ်ၼမ်ႉထႅင်ႈႁူၵ်းလမ်းၼႆၶႃႈဢေႃႈ။ ဢၼ်ၼႆႉ ႁဝ်းၶႃႈၵေႃႈ တူၺ်းၸွမ်းၵၼ်ၶႃႈ။ ၼႂ်းၼႃႈၼမ်ႉသမုတ်ႉတရႃႇဢိၼ်းတီးယႃးၶႃႈ ယဵၼ်းပဵၼ်ပိုၼ်ႉတီႈလွၵ်းလၢႆးလဵၼ်ႈ လွၵ်းလဵၼ်ႈၵၢၼ်မိူင်းၶႃႈဢေႃႈ။ ဢမ်ႇဝႃႈလၢႆလၢႆမိူင်းၵေႃႈ မႃးႁူမ်ႈၵၼ် ၼႃႈၼမ်ႉဢၼ်ၼႆႉသမ်ႉၵႂၢင်ႈၶႃႈၼေႃႈ။ ၼႃႈၼမ်ႉသမုတ်ႉတရႃႇဢိၼ်းတီးယႃးၼႆႉ မၼ်းၵႂၢင်ႈႁႅင်းၼႃႇ။ ယဝ်ႉၵေႃႈ လၢႆမိူင်းၵေႃႈ ၶႂ်ႈမီးဢႃႇၼႃႇၼႂ်းပၢင်ႇလၢႆႇဢၼ်ၼႆႉ ၶႂ်ႈမႃးပဵၼ်ၸဝ်ႈၶွင်ဢႃႇၼႃႇလူင် ၼႂ်းပၢင်ႇလၢႆႇဢၼ်ၼႆႉ။ ယဝ်ႉၵေႃႈ မီးလွင်ႈၶဵင်ႇတၢၼ်ႈ ၼႂ်းတွၼ်ႈၵၢၼ်သိုၵ်းၼႆၶႃႈၼေႃႈ လၢႆလၢႆမိူင်း။ ယဝ်ႉၵေႃႈ ႁူမ်ႈပႃးတင်းမိူင်းၶႄႇၶႃႈ ဢၼ်မီးလွင်ႈႁၢင်ႈႁႅၼ်းသိုၵ်း တႃႇတေၶဝ်ႈၵႂႃႇတူင်ႉၼိုင် ၼႂ်းၼႃႈၼမ်ႉၼႆႉမိူၼ်ၵၼ်ၶႃႈဢေႃႈ။ ဢေႃႈၶႃႈ မိူဝ်ႈဝႃး ဝၼ်းထီႉ 31 လိူၼ်ဢေႃးၵၢတ်ႉ ပီ 2020 ၶႃႈ လိူၼ် 9 မႂ်ႇ 13 ၶမ်ႈ ပီတႆး 2114 ၼီႈ သိုဝ်ႇၶၢဝ်ႇ ဢိၼ်းတီးယႃး ထူႇတေး ၶႃႈၼေႃႈ ၼႆႉၵေႃႈ လႆႈဢွၵ်ႇၼႄဝႆႉဝႃႈ ပေႃးထိုင်မႃးၼႂ်းလိူၼ်ထူၼ်ႈ 10 ၼႆႉၶႃႈဢေႃႈ ပေႃးထိုင်မႃးၼႂ်းလိူၼ်ထူၼ်ႈ 10 လိူၼ်ၼႃႈၶႃႈၼေႃႈ မိူဝ်ႈလဵဝ်ၵေႃႈ ပဵၼ်လိူၼ်ထူၼ်ႈ 9 ၶဝ်ႈမႃးၼႂ်း 1 ဝၼ်းယဝ်ႉ မိူင်းဢိၼ်းတီးယႃးၼႆႉ တေပိုတ်ႇၶူင်းၵၢၼ်သိုပ်ႇႁဵတ်းႁိူဝ်းလမ်ၼမ်ႉ ဢၼ်မီးၵႃႈၶၼ်သုင်ထိုင် 55,000 လၢၼ်ႉရူႇပီႇ ဢမ်ႇၼၼ်ၵေႃႈ တူၵ်းမႅၼ်ႈသၢင်ႈငိုၼ်းမၢၼ်ႈၼႆႉ မွၵ်ႈ 995,979 လၢၼ်ႉလၢၼ်ႉပျႃးၶႃႈၼႃႇ။ 995,979 လၢၼ်ႉလၢၼ်ႉပျႃးၶႃႈဢေႃႈ။ ပေႃးဝႃႈၼပ်ႉပဵၼ်ငိုၼ်းမိူင်းမၢၼ်ႈၶႃႈၼေႃႈ ဢၼ်ၼႆႉၵေႃႈ တွၼ်ႈတႃႇတေႁဵတ်းဢွၵ်ႇႁိူဝ်းလမ်ၼမ်ႉ ဢၼ်ပဵၼ်ၶိူင်ႈၸၢၵ်ႈၸႂ်ႉၼမ်ႉမၼ်းတီႇသႄႇ ၼင်ႇႁိုဝ်ပေႃးတေၵုမ်းထိင်းလႆႈ ၼႂ်းၼႃႈၼမ်ႉပၢင်ႇလၢႆႇ သမုတ်ႉတရႃႇဢိၼ်းတီးယႃးလႆႈ ယွၼ်ႉၶႄႇမီးလွင်ႈတူင်ႉၼိုင်ၵၢၼ်သိုၵ်း ၵူႈဝၼ်းဝၼ်းၼႆၶႃႈ။ ပွင်ႇဝႃႈ တူင်ႉၼိုင်ၵၢၼ်သိုၵ်းႁၢဝ်ႈႁႅင်းၼႃႇၶႃႈဢေႃႈ။ တွၼ်ႈၼင်ႇၼႂ်းၼႃႈၼမ်ႉပၢင်ႇလၢႆႇ ၶႄႇပွတ်းၸၢၼ်းၵူၺ်း ယၢမ်းလဵဝ်ၵေႃႈ တေလႆႈႁၼ်ၵၼ်ဝႃႈ တင်းၾိလိပ်ႉပိၼ်းႁႃႉ ဝႅတ်ႉၼၢမ်းႁႃႉ ၸိူဝ်းၼႆႉၵေႃႈ မီးပၼ်ႁႃၵၼ်ယူႇ။ ၾိလိပ်ႉပိၼ်းၵေႃႈ လႆႈဢွၵ်ႇမႃးလၢတ်ႈဝႆႉၶႃႈၼေႃႈ။ ဢၼ်ၼႆႉပဵၼ်ၸွမ်ၸိုင်ႈမိူင်းၾိလိပ်ႉပိၼ်း လႆႈဢွၵ်ႇမႃးလၢတ်ႈဝႆႉဝႃႈ သင်ဝႃႈၶႄႇမီးလွင်ႈတူင်ႉၼိုင်ၶဝ်ႈမႃးၼႂ်းၼႃႈၼမ်ႉၾိလိပ်ႉပိၼ်းႁၢဝ်ႈႁႅင်းၸိုင် တေတုၵ်းယွၼ်းတၢင်းၸွႆႈထႅမ်တီႈဢမေႇရိၵၢၼ်ႇသေ ပိုတ်ႇၼႃႈသိုၵ်းၸူးၶႄႇၵမ်းလဵဝ်ယူႇမိူၼ်ၵၼ်ၼႆၶႃႈ။ ဢၼ်ၼႆႉၵေႃႈ လႆႈႁၼ်ၸွမ်ၸိုင်ႈမိူင်းၾိလိပ်ႉပိၼ်းလၢတ်ႈဝႆႉယူႇမိူၼ်ၵၼ်ၶႃႈဢေႃႈ။ ႁိူဝ်းလမ်ၼမ်ႉဢၼ်တေသိုပ်ႇႁဵတ်းၵႂႃႇၼႆႉၶႃႈၼေႃႈ ၵေႃႈတေမီးမိူၼ်ၸိူင်ႉၶွမ်ႇပၼီႇၼႂ်းမိူင်းဢိၼ်းတီးယႃး လႄႈ ၶွမ်ႇပၼီႇၼွၵ်ႈမိူင်း ဢၼ်လူင်ႉလႅၼ်ႇၽၢႆႇထႅၵ်ႉၼူဝ်ႇလူဝ်ႇၵျီႇၶႃႈ။ ၼၼ်ႉၵေႃႈ ၶိူင်ႈၵမ်ႉၵႅမ်ၽၢႆႇတပ်ႉသိုၵ်း ဢၼ်ၶိုတ်းၸၼ်ႉ ဢၼ်ၶိုတ်းၵၢပ်ႈပၢၼ်မႂ်ႇၼၼ်ႉၶႃႈၼေႃႈ တေႁူမ်ႈမိုဝ်းၵၼ်သေ ႁဵတ်းသၢင်ႈၵႂႃႇ ပိူဝ်ႈတႃႇတေလူတ်းယွမ်းလႆႈ လွင်ႈသိုဝ်ႉၶိူင်ႈၵမ်ႉၵႅမ်ၽၢႆႇသိုၵ်းၼွၵ်ႈမိူင်းပႃးၼႆၶႃႈ။ ဢၼ်ၼႆႉၵေႃႈ ပဵၼ်မိူင်းဢိၼ်းတီးယႃးၶဝ် ဝူၼ်ႉႁဵတ်းၶူင်သၢင်ႈဢွၵ်ႇၶႃႈၼေႃႈ ဝႃႈတေဢမ်ႇသိုဝ်ႉႁိူဝ်းလမ်ၼမ်ႉတၢင်ႇတီႈ ၵူၺ်းၵႃႈတေႁဵတ်း တေႁူမ်ႈမိုဝ်းၵၼ်တင်းၶွမ်ႇပၼီႇၼွၵ်ႈမိူင်းသေ ၵေႃႈႁဵတ်းႁိူဝ်းလမ်ၼမ်ႉၼႆႉၶႃႈဢေႃႈ။ ယူႇတီႈတပ်ႉသိုၵ်းမိူင်းဢိၼ်းတီးယႃး တပ်ႉၼမ်ႉၶႃႈၼေႃႈ ဢၼ်ၼႆႉသမ်ႉယူႇတီႈၽူႈၵွၼ်းတပ်ႉသိုၵ်းၵမ်းလဵဝ်ၶႃႈ ဢၼ်ပဵၼ်တပ်ႉၼမ်ႉ ၵေႃႈလၢတ်ႈဝႃႈ တေၸတ်းႁႃလႄႈ ၶူင်သၢင်ႈႁဵတ်းဢွၵ်ႇၶႃႈၼေႃႈ ႁိူဝ်းလမ်ၼမ်ႉၼႆႉ တေႁဵတ်းဢွၵ်ႇထႅင်ႈ 24 လမ်းၵွၼ်ႇၶႃႈဢေႃႈ။ ဢၼ်ၼႆႉၵေႃႈ ဢမ်ႇပႆႇပႃးၼႂ်းတွၼ်ႈႁူၵ်းလမ်းၼႆႉ ႁူၵ်းလမ်းၼႆႉ တေတႄႇႁဵတ်းၵႂႃႇယဝ်ႉ ၼႂ်းလိူၼ်ၼႃႈ။ ၵေႃႈ ဢၼ်တေႁဵတ်းထႅင်ႈ 24 လမ်းၼႆႉဝႃႈ တေၶိုၼ်းသိုပ်ႇၶူင်သၢင်ႈႁဵတ်းၵႂႃႇ ဢွၵ်ႇၵႂႃႇထႅင်ႈ 24 လမ်း။ တႃႇႁူၵ်းလမ်းသမ်ႉ တေၸႂ်ႉႁႅင်းၾႆးၼိဝ်းၶလီးယႃးၼႆၶႃႈ ဢမ်ႇၸႂ်ႉတီႇသႄႇၶႃႈၼႃႇ ဢမ်ႇၸႂ်ႉၼမ်ႉမၼ်းတီႇသႄႇ ဢမ်ႇၸႂ်ႉထၢတ်ႈသီႇၼၼ်ႉၶႃႈ။ ပေႃးတေဝႃႈတႄႉၵေႃႈ ၸႂ်ႉႁႅင်းၾႆးၼိဝ်းၶလီးယႃး ၸႂ်ႉဢဝ် ပိူဝ်ႈတႃႇတေဝႆႉတေႃႇသူႈၼႂ်းတႂ်ႈၼမ်ႉၼၼ်ႉၼႆၶႃႈဢေႃႈ။ ယၢမ်းလဵဝ်တႄႉၵေႃႈ မိူင်းဢိၼ်းတီးယႃး မီးႁိူဝ်းလမ်ၼမ်ႉဝႆႉ ဢၼ်ၸႂ်ႉၼမ်ႉမၼ်းတီႇသႄႇ တင်းမူတ်းမီးဝႆႉ 15 လမ်းယဝ်ႉၶႃႈဢေႃႈ။ မိူင်းဢိၼ်းတီးယႃးမီးဝႆႉၶႃႈၼေႃႈ မီးဝႆႉ 15 လမ်း။ ယဝ်ႉၵေႃႈ မိူင်းမၢၼ်ႈမီးဝႆႉၼိုင်ႈလမ်း ဢၼ်ၼႆႉၶႃႈယွၼ်းလၢတ်ႈဝႆႉၵွၼ်ႇ ဢမ်ႇၵဵဝ်ႇသေတႃႉၵေႃႈ ၶႂ်ႈႁူႉဝႃႈ တီႈမိူင်းႁူမ်ႈတုမ် မိူင်းမၢၼ်ႈၼႆႉ မီးဝႆႉႁိူဝ်းလမ်ၼမ်ႉၼိုင်ႈလမ်း။ ၵူၺ်းၵႃႈ ထႅင်ႈမိူင်းၼိုင်ႈသမ်ႉ ဢၼ်ၸမ်ႁဝ်း မိူင်းထႆးၼႆႉ ၵေႃႈလႆႈႁၼ်ၶၢဝ်ႇငၢဝ်းၵၼ်ယူႇဝူၼ်ႉဝၼ်းၶႃႈၼေႃႈ။ မိူင်းထႆးၶဝ်မီးပၼ်ႁႃၵၼ် ဢၼ်ႁဵတ်း ဢၼ်သိုဝ်ႉႁိူဝ်းလမ်ၼမ်ႉ ၸဵမ်မိူဝ်ႈပီၵၢႆၵေႃႈ ဢမ်ႇလႆႈသိုဝ်ႉ ပီၼႆႉမႃး ဢၼ်သိုဝ်ႉထႅင်ႈၵေႃႈ ၵူၼ်းမိူင်းဢမ်ႇပႆႇၽွမ်ႉၸွမ်း ယွၼ်ႉပိူဝ်ႈဝႃႈ မိူင်းထႆးၵေႃႈမီးပၼ်ႁႃလွင်ႈၵၢၼ်ငိုၼ်း။ ၵမ်းၼႆႉၵေႃႈ ဢမ်ႇပႆႇပဵၼ်သိုဝ်ႉထႅင်ႈ မိူင်းထႆးၼႆႉ ပႆႇမီးသေလမ်းၶႃႈၼႃႇ။ ၵူၺ်းၵႃႈဝႃႈ မိူင်းႁူမ်ႈတုမ်ၼႆႉ မီးႁိူဝ်းလမ်ၼမ်ႉၼိုင်ႈလမ်းယဝ်ႉ။ ဢေႃႈၶႃႈ ဢၼ်သိုဝ်ႉမႃးတီႈဢိၼ်းတီးယႃး ဢၼ်သိုဝ်ႉမႃးတီႈဢိၼ်းတီးယႃးၶႃႈ။ ၵူၺ်းၵႃႈဝႃႈ လွင်ႈမႂ်ႇလွင်ႈၵဝ်ႇမၼ်းတႄႉၵေႃႈ ႁဝ်းၶႃႈၵေႃႈ ဢမ်ႇလၢမ်းလႆႈၼႆၶႃႈၼေႃႈ။ ဢေႃႈၶႃႈ တီႈမိူင်းဢိၼ်းတီးယႃးၼႆႉ မီးဝႆႉ 15 လမ်းယဝ်ႉၶႃႈ။ လွင်ႈဢၼ်လူင်းတိုၼ်းလၢင်းႁဵတ်းႁိူဝ်းထႅင်ႈၼႆႉၵေႃႈ ယွၼ်ႉၶႄႇၼႄၽၢင်ႁၢင်ႈသိုၵ်းတႅၵ်ႇလႅင်းလီ တွၼ်ႈတႃႇတေၶဝ်ႈမႃးမီးဢမ်းၼၢတ်ႈ ၼႂ်းသမုတ်ႉတရႃႇဢိၼ်းတီးယႃးၼႆၶႃႈ၊ ၼႂ်းၼမ်ႉသမုတ်ႉတရႃႇဢိၼ်းတီးယႃးထႅင်ႈ ဝႃႈၼႆၶႃႈ။ ဢေႃႈ ယူႇတီႈသိုဝ်ႇၶၢဝ်ႇ The Print ၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢွၵ်ႇၼႄဝႆႉဝႃႈ တႄႇၸဵမ်မိူဝ်ႈၼႂ်းပီ 2018 ၶႃႈၼေႃႈ ပူၼ်ႉမႃးၼၼ်ႉ ၶၢဝ်းတၢင်း 10 ပီပၢႆယဝ်ႉ ၶႄႇၵေႃႈလႆႈၽိူမ်ႉထႅမ်ႁႅင်းသိုၵ်း လူင်းမႃးၼႂ်းမႄႈၼမ်ႉသမုတ်ႉတရႃႇၶႃႈ၊ ၼႂ်းၼႃႈၼမ်ႉသမုတ်ႉတရႃႇ ၵမ်းဢိတ်းဢိတ်းသေ ယဝ်ႉၵေႃႈ တပ်ႉၼမ်ႉဢိၼ်းတီးယႃးၵေႃႈ လႆႈဢဝ်ႁူမ်ႇလူမ်ႈဝႆႉ ၸွမ်းဢၼ်ၵုၼ်ဢၼ်းတႃးမၼ်းၼႆၶႃႈ၊ ၵုၼ်ဢၼ်မီးဝႆႉၼႂ်းပၢင်ႇလၢႆႇဢၼ်းတႃးမၼ်း ဢိၵ်ႇတင်း ၼႂ်းၼႃႈၼမ်ႉသမုတ်ႉတရႃႇဢိၼ်းတီးယႃး ထႅင်ႈတင်းၼမ်ယူႇမိူၼ်ၵၼ်ၼႆၶႃႈ။ ဢေႃႈၶႃႈ ယွၼ်ႉပိူဝ်ႈၸိူဝ်းၼႆႉၶႃႈၼေႃႈ ယွၼ်ႉပိူဝ်ႈလွင်ႈဢၼ်သိုၵ်းၶႄႇၼႄၽၢင်ႁၢင်ႈတႅၵ်ႇလႅင်း တႃႇတေတူင်ႉၼိုင်ၼႂ်းၼႃႈၼမ်ႉပၢင်ႇလၢႆႇၶႄႇပွတ်းၸၢၼ်းႁႃႉ ဢမ်ႇၼၼ်ၵေႃႈ တေတူင်ႉၼိုင်ၵႂႃႇၼႂ်းၼႃႈၼမ်ႉပၢင်ႇလၢႆႇမိူင်းဢိၼ်းတီးယႃး ၸိူဝ်းၼႆႉ ပီႈၼွင်ႉၶဝ်တေလႆႈႁၼ်ဝႃႈ မိူဝ်ႈဝၼ်းထီႉ 17 ပူၼ်ႉမႃးၶႃႈၼေႃႈ ၵေႃႈယၢမ်ႈဢဝ်မႃးတေႃႇတႆႇၶႆႈၼႄၵႂႃႇယဝ်ႉဝႃႈ မိူင်းထႆႇဝၼ်းၼႆႉၵေႃႈ လႆႈသင်ႇသိုဝ်ႉ ႁိူဝ်းမိၼ်တိုၵ်း သႅၼ်း F-16 ၶႃႈၼေႃႈ၊ F-16 ထႅင်ႈ 66 လမ်းၶႃႈ။ ဢေႃႈ လႆႈသင်ႇသိုဝ်ႉတီႈမိူင်းဢမေႇရိၵၢၼ်ႇၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်ႉပိူဝ်ႈဢမ်ႇႁၢၼ်ႉၸႂ်တီႈၶႄႇ မီးလွင်ႈထႅမ်ႁႅင်းသိုၵ်း ဢမ်ႇၼၼ်ၵေႃႈ ၽိုၵ်းၽွၼ်ႉၵၢၼ်သိုၵ်း ၼႂ်းၵႄႈၵၢင် ၵုၼ်မိူင်းထႆႇဝၼ်းလႄႈ မိူင်းၶႄႇၼၼ်ႉ ယွၼ်ႉပိူဝ်ႈ သိုၵ်းၶႄႇၶဝ် မီးလွင်ႈၽိုၵ်းၽွၼ်ႉၵၢၼ်သိုၵ်း ႁဵတ်းႁႂ်ႈထႆႇဝၼ်းၵေႃႈ လႆႈသင်ႇသိုဝ်ႉၽိူမ်ႉ ႁိူဝ်းမိၼ် F-16 ၶႃႈ။ သင်ႇသိုဝ်ႉတီႈဢမေႇရိၵၢၼ်ႇ ထႅင်ႈ 66 လမ်းၶႃႈဢေႃႈ။ ဢၼ်ၼၼ်ႉၵေႃႈ ယူႇတီႈ ၽၢႆႇလူင်ပွင်ၸိုင်ႈႁႃႉ ဢမ်ႇၼၼ်ၵေႃႈ ၽၢႆႇၸွမ်ၸိုင်ႈ မိူင်းထႆႇဝၼ်းၶႃႈၼေႃႈ ဢၼ်မီးၸိုဝ်ႈဝႃႈ ဢၼ်ပဵၼ် သၢႆဢိၼ်းဝၼ်းၼၼ်ႉၵေႃႈ ႁၼ်လီၵမ်ႉထႅမ်ၸွမ်း တႃႇတေသိုဝ်ႉ ႁိူဝ်းမိၼ်ထႅင်ႈ 66 လမ်းၶႃႈ။ ႁိူဝ်းမိၼ် F-16 ၼႆႉ ထႅင်ႈ 66 လမ်းၵေႃႈ ႁဝ်းၶႃႈတေလႆႈႁၼ်ၵၼ်ၶႃႈၼေႃႈ။ ယွၼ်ႉပိူဝ်ႈလွင်ႈၸိူဝ်းၼႆႉ လွင်ႈဢၼ်သိုၵ်းၶႄႇ တူင်ႉၼိုင်ၼႂ်းၼႃႈၼမ်ႉပၢင်ႇလၢႆႇ ၶႄႇပွတ်းၸၢၼ်းၼၼ်ႉ ႁႅင်းၼႃႇၽႅဝ် ၵေႃႈႁဵတ်းႁႂ်ႈ ထႆႇဝၼ်းၵေႃႈ ဢမ်ႇမီးလွင်ႈမၼ်ႈၸႂ်ဝႃႈ ၵူဝ်တေပဵၼ်ပၢင်တိုၵ်းဝၼ်းလႂ်။ ယဝ်ႉၵေႃႈ ပေႃးဝႃႈ ၶိူင်ႈၵမ်ႉၵႅမ်ၽၢႆႇသိုၵ်းဢမ်ႇၼမ်ၵေႃႈ တေဢမ်ႇမီးလွင်ႈ တေဢမ်ႇၸၢင်ႈႁဵတ်းႁိုဝ်တေႃႇသူႈတင်းသိုၵ်းၶႄႇလႂ်ႁႃႉ ၸိူဝ်းၼႆႉၵေႃႈ မီးဝႆႉယူႇမိူၼ်ၵၼ်ၼႆၶႃႈ။ ဢေႃႈ ၵွပ်ႈၼၼ်လႄႈ ၸင်ႇလႆႈသင်ႇသိုဝ်ႉ ႁိူဝ်းမိၼ်တိုၵ်း တီႈမိူင်းဢမေႇရိၵၢၼ်ႇ တႃႇတေဢဝ်မႃးၸႂ်ႉတီႈၵုၼ်ထႆႇဝၼ်းထႅင်ႈၼႆၶႃႈ။ ဢေႃႈ ဢၼ်ၼႆႉၵေႃႈ ဢေႃႈၶႃႈ ယၢမ်ႈဢဝ်မႃးတေႃႇတႆႇၶႆႈၼႄၵႂႃႇယဝ်ႉၶႃႈၼေႃႈ။ ယဝ်ႉၵေႃႈ ထႅင်ႈၽၢႆႇၼိုင်ႈၵေႃႈ ဢမေႇရိၵၢၼ်ႇ ယင်းလႆႈဢဝ်ႁိူဝ်းမိၼ်သႅၼ်းဢၼ်ပွႆႇမၢၵ်ႇၼၼ်ႉၶႃႈၼေႃႈ၊ ႁိူဝ်းမိၼ်ဢၼ်ပွႆႇမၢၵ်ႇ ဢၼ်မီးၸိုဝ်ႈဝႃႈ B-2 ၼႆၶႃႈ။ ဢေႃႈ ပီႈၼွင်ႉၶဝ်တေႁၼ်ၶႃႈၼေႃႈ၊ ႁိူဝ်းမိၼ်သႅၼ်းၼႆႉ မၼ်းတေလႆႈဝႃႈႁိုဝ်ၶႃႈ၊ တေဝႃႈႁၢႆတူဝ်လႆႈၼႆၵေႃႈ ႁိူဝ်းမိၼ်မၼ်းတေဢမ်ႇႁၢႆၵေႃႈ ၵူၺ်းၵႃႈဝႃႈ ၶိူင်ႈၵမ်ႉၵႅမ်ဢၼ်ပႂ်ႉၺွပ်းဝႃႈ ၽႂ်ႁိူဝ်းမိၼ်လမ်းလႂ် မိၼ်မႃးတီႈၼၢၼ်းၼမ်ႉႁဝ်း ဢၼ်ဝႃႈၼၼ်ႉ ဢၼ်မိၼ်မႃးတီႈၼိူဝ်ၵၢင်ႁၢဝ်မိူင်းႁဝ်းၼႆႉ ဢၼ်ၼၼ်ႉတႄႉ ၶိူင်ႈၸိူဝ်းၼႆႉ ဢမ်ႇၺွပ်းလႆႈၼၼ်ႉၶႃႈၼေႃႈ။ ၸိုဝ်ႈမီးဝႃႈ B-2 ၼႆၶႃႈ။ ဢေႃႈ ဢၼ်ၼႆႉ ဢမေႇရိၵၢၼ်ႇၵေႃႈ လႆႈဢဝ်ႁိူဝ်းမိၼ်ဢၼ်ၼႆႉ ႁိူဝ်းမိၼ် B-2 ၼႆၶႃႈၼေႃႈ၊ B-2A ၼႆႉ တႃႇသၢမ်လမ်း လူင်းၵႂႃႇၵိုတ်းဝႆႉ တီႈၼႂ်းၵုၼ် တီႇယေႇၵူဝ်ႇၵႃႇသီႇယႃႇ ၼႆၶႃႈၼေႃႈ၊ ၼႂ်းၼႃႈၼမ်ႉပၢင်ႇလၢႆႇဢိၼ်းတီးယႃး ၵူၺ်းၼင်ႇၵဝ်ႇၶႃႈ၊ ပွတ်းၸၢၼ်းၼၼ်ႉ ၵူၺ်းၼင်ႇၵဝ်ႇၶႃႈ။ ဢၼ်ၼႆႉၵေႃႈ ၼင်ႇႁိုဝ်ပေႃးတေၸၢင်ႈထႅမ်ႁႅင်းၵႂႃႇ တီႈၼႂ်းၼႃႈၼမ်ႉပၢင်ႇလၢႆႇ ၶႄႇပွတ်းၸၢၼ်း ပီႈၼွင်ႉၶဝ် ဝူၼ်ႉဝႃႈဢမ်ႇၵွင်ႈၶႃႈၼေႃႈ၊ ၼႂ်းၼႃႈၼမ်ႉပၢင်ႇလၢႆႇ ၶႄႇပွတ်းၸၢၼ်းလႄႈ ၼႂ်းၼႃႈၼမ်ႉပၢင်ႇလၢႆႇ ဢိၼ်းတီးယႃးပွတ်းၸၢၼ်းၼႆႉ ၽွင်ႈဝႃႈမီးပွတ်းတႂ်ႈတင်းသွင်မိူင်းၶႃႈၼႃႇ။ ၵူၺ်းၵႃႈဝႃႈ တီႈၼိုင်ႈပဵၼ်ၼႂ်းၼႃႈၼမ်ႉပၢင်ႇလၢႆႇၶႄႇ၊ တီႈၼိုင်ႈသမ်ႉပဵၼ်ၼႂ်းၼႃႈၼမ်ႉပၢင်ႇလၢႆႇဢိၼ်းတီးယႃး။ ပၢင်ႇလၢႆႇဢိၼ်းတီးယႃးၼႆႉ ပီႈၼွင်ႉၶဝ်တေလႆႈႁၼ်မိူဝ်ႈၵႆႈ ဢၼ်ၵႂၢင်ႈၵႂၢင်ႈလူင်ၼၼ်ႉၶႃႈၼေႃႈ။ သမုတ်ႉတရႃႇ ၼႂ်းၼႃႈၼမ်ႉသမုတ်ႉတရႃႇၼၼ်ႉ မၼ်းၵႂၢင်ႈႁႅင်းၼႃႇၶႃႈ။ ၵွပ်ႈၼၼ်လႄႈ မိူင်းလႂ်ၵေႃႈ ၶႂ်ႈမႃးမီးဢႃႇၼႃႇ ၼႂ်းၼႃႈၼမ်ႉပၢင်ႇလၢႆႇဢၼ်ၼႆႉၶႃႈၼေႃႈ။ ၽွၼ်းလီမၼ်းၵေႃႈမီးၼမ်ၼၼ်ႉၶႃႈလႄႈ ပေႃးတေဝႃႈတႄႉမၼ်း ၶူဝ်းၶွင်သၽႃႇဝ ၼႂ်းၼမ်ႉတႂ်ႈၼမ်ႉႁၢမ်းၼၼ်ႉၵေႃႈ ၵၢတ်ႉ ဢၼ်တေဢဝ်ႁဵတ်းႁႅင်း ၵူႈလွင်ႈလွင်ႈၼၼ်ႉၶႃႈၼေႃႈ။ ဢေႃႈၶႃႈ ၵၢတ်ႉတႃႇတေၸႂ်ႉတိုဝ်းၼႂ်းၶိူင်ႈၼမ်ႉမၼ်းႁႃႉ သင်သိင်ႇၸိူဝ်းၼႆႉၵေႃႈ မၼ်းၵေႃႈမီးဝႆႉၼမ်။ ၵွပ်ႈၼၼ်လႄႈ ၽႂ်ၵေႃႈၶႂ်ႈမႃးမီးဢမ်းၼၢတ်ႈ ဢႃႇၼႃႇလူင် ၼႂ်းပၢင်ႇလၢႆႇမိူင်းဢိၼ်းတီးယႃး မိူဝ်ႈလဵဝ်ၼႆႉ ၶႄႇၵေႃႈ ၼႂ်းၼႃႈၼမ်ႉပၢင်ႇလၢႆႇ ၶႄႇပွတ်းၸၢၼ်းၼၼ်ႉၵေႃႈ ၶႄႇၵေႃႈ ၶႂ်ႈပဵၼ်ၸဝ်ႈဢႃႇၼႃႇ ၸဝ်ႈဢမ်းၼၢတ်ႈ ၵုမ်းၵမ်ၵေႃႉလဵဝ်။ ၵူၺ်းၵႃႈဝႃႈ မိူင်းဝႅတ်ႉၼၢမ်းႁႃႉ မိူင်းၾိလိပ်ႉပိၼ်း မိူင်းဢၼ်ၸမ်ၸမ်ၸိူဝ်းၼႆႉၵေႃႈ ဢမ်ႇမီးလွင်ႈႁၢၼ်ႉၸႂ်ၼင်ႇၵဝ်ႇ။ ယွၼ်ႉပိူဝ်ႈဝႃႈ မၼ်းၵေႃႈၸမ်ဝႆႉလၢႆလၢႆမိူင်းၶႃႈၼေႃႈ။ ၵွပ်ႈၼၼ်လႄႈ ၶႄႇၵေႃႈမီးယိူင်းဢၢၼ်း တႃႇတေၵႂႃႇတူင်ႉၼိုင် ၼႂ်းၼႃႈၼမ်ႉပၢင်ႇလၢႆႇသမုတ်ႉတရႃႇဢိၼ်းတီးယႃးၼၼ်ႉ ပႃးမိူၼ်ၵၼ်ၼႆၶႃႈ။ ဢေႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၼွၵ်ႈမိူင်း လႆႈဢဝ်မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇဝႃႈ ယၢမ်းလဵဝ်ၼႆႉ ၼွၵ်ႈမိူင်း လွင်ႈၵၢၼ်သိုၵ်းၵၢၼ်သိူဝ် ၼွၵ်ႈမိူင်းၼၼ်ႉ ထိုင်ဝႆႉၶၵ်ႉလႂ်ၸၼ်ႉလႂ်ယဝ်ႉ။ ၵွပ်ႈၼၼ်လႄႈ ၶႃႈႁဝ်းၵူၼ်းမိူင်းတႆးႁဝ်းၶႃႈ လႆႈႁပ်ႉႁူႉၸွမ်းဝႃႈ ပိူၼ်ႈၸႂ်ႉလွၵ်းလၢႆးၸိူင်ႉႁိုဝ်သေ ၵေႃႈၶဵင်ႇတႃႉၵၼ်ၼႆၶႃႈၼေႃႈ။ ၵေႃႈမိူဝ်ႈလဵဝ်ၼႆႉၵေႃႈ ဢဝ်ၶိူင်ႈယိပ်း ၽႂ်လႂ်ၶိုတ်းၵၢပ်ႈ ၵေႃႈ ၵေႃႉၼၼ်ႉ ပွင်ႇဝႃႈ တေမီးဢမ်းၼၢတ်ႈဢႃႇၼႃႇလူင် ယႂ်ႇသေပိူၼ်ႈၼႆၶႃႈဢေႃႈ။ ဢေႃႈၶႃႈ။ လုၵ်ႉတီႈၶၢဝ်ႇငၢဝ်းၼွၵ်ႈမိူင်းၼႆၶႃႈၼေႃႈ။ ႁဝ်းၶႃႈၶိုၼ်းၵႂႃႇတူၺ်းတီႈမိူင်းထႆးၸွမ်းၵၼ်ၼႆၶႃႈဢေႃႈ။ ၸွမ်းၼင်ႇသိုဝ်ႇၶၢဝ်ႇမိူင်းထႆးၶဝ်ဢွၵ်ႇၼႄဝႆႉၼၼ်ႉၶႃႈ။ မိူင်းထႆးၶဝ် မိူဝ်ႈလဵဝ်ၵေႃႈ တိူဝ်းဝႆႉလွင်ႈႁူမ်ႇလူမ်ႈၸွမ်းလႅၼ်လိၼ်ၶႃႈၼေႃႈ။ ဢေႃႈၶႃႈ။ ၸူဝ်ႈၽွင်းယၢမ်းၸိူင်ႉၼႆၼႆႉၵူၺ်း မိူဝ်ႈဝႃးၼႆႉၵူၺ်း ၼင်ႇၵဝ်ႇၶႃႈဢေႃႈ။ ၽၢႆႇတၢင်းမိူင်းထႆးၶဝ်လၢတ်ႈဝႃႈ တီႉၺွပ်းလႆႈၵူၼ်းမိူင်းႁူမ်ႈတုမ်ၼႆၶႃႈ ဢၼ်လၵ်ႉၶဝ်ႈၵႂႃႇတၢင်းမိူင်းထႆး တီႉၺွပ်းလႆႈ 11 ၵေႃႉၼႆၶႃႈ။ ၼႂ်း 11 ၵေႃႉၼၼ်ႉ တႃႇသွင်ၵေႃႉၶႃႈဢေႃႈ မီးလူမ်းၼၢဝ်ၼႆၶႃႈ။ ဢူဝ်ႈ ၵမ်းၼႆႉ ၶဝ်ယိင်ႈၶႅၼ်းမႆႈၸႂ်ယဝ်ႉၶႃႈဢေႃႈ။ ဢေႃႈၶႃႈ။ တႃႇသွင်ၵေႃႉၼႆႉ မီးလူမ်းၼၢဝ်ၶိုၼ်ႈသုင်ႁႅင်း လႆႈသူင်ႇၵႂႃႇတီႈႁူင်းယႃၼႆၶႃႈ။ ၸဝ်ႈၼႃႈတီႈထႆးၶဝ်ၶႃႈဢေႃႈ တီႉၺွပ်းလႆႈၵူၼ်းမိူင်းႁူမ်ႈတုမ် 11 ၵေႃႉၼႆၶႃႈ။ တီႉၺွပ်းလႆႈတီႈဝဵင်းမႄႈသွတ်ႇ ၸႄႈတွၼ်ႈတၢၵ်ႇၼႆၶႃႈ။ ပဵၼ် ဢေႃႈၶႃႈ ပွတ်းတၢင်းမျႃႉဝတီႇပုၼ်ႉၶႃႈၼေႃႈ။ တီႉၺွပ်းလႆႈတီႈဝဵင်းမႄႈသွတ်ႇၼႆၶႃႈ ဢၼ်လၵ်ႉၶၢမ်ႈလႅၼ်လိၼ်ၶဝ်ႈၵႂႃႇတၢင်းမိူင်းထႆးၼႆၶႃႈ။ ၼႂ်း 11 ၵေႃႉၼၼ်ႉ တႃႇသွင်ၵေႃႉသမ်ႉ မီးလူမ်းၼၢဝ်ၶိုၼ်ႈသုင်ႁႅင်းၼႆၶႃႈဢေႃႈ။ ဢၼ်တီႉၺွပ်းလႆႈၼႆႉ ပဵၼ်မိူဝ်ႈဝႃးၼႆၶႃႈဢေႃႈ။ မိူဝ်ႈဝႃးဝၼ်းထီႉ 31 လိူၼ်ထူၼ်ႈ 8 ၼႆၶႃႈ။ လိူၼ် 9 မႂ်ႇ 13 ၶမ်ႈၼႆၶႃႈဢေႃႈ။ သိုဝ်ႇၶၢဝ်ႇမိူင်းထႆး The Nation ဢွၵ်ႇၶၢဝ်ႇဝႆႉၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၸဝ်ႈၼႃႈတီႈထႆးၶဝ် တီႉၺွပ်းလႆႈၵူၼ်းမိူင်းႁူမ်ႈတုမ်ၶႃႈ ဢၼ်လၵ်ႉၶၢမ်ႈမႄႈၼမ်ႉမႆးၼႆၶႃႈဢေႃႈ။ ဢေႃႈၶႃႈ။ လၵ်ႉၶၢမ်ႈ ၶီႇႁိူဝ်းႁေ လၵ်ႉၶၢမ်ႈၵႂႃႇတၢင်းမိူင်းထႆးၶႃႈၼေႃႈ။ ဢေႃႈၶႃႈ။ လၵ်ႉၶၢမ်ႈမႄႈၼမ်ႉမႆးသေယဝ်ႉၵေႃႈ ၶဝ်ႈၵႂႃႇတီႈၼႂ်းမိူင်းထႆးၼႆၶႃႈ။ ၽွင်းယၢမ်းႁွတ်ႈၽႅဝ်တၢင်းၽၢႆႇထႆးၼၼ်ႉ ထုၵ်ႇၸဝ်ႈၼႃႈတီႈထႆး ဢၼ်ပၢႆႈဝႆႉၸွမ်းလႅၼ်လိၼ်ၸိူဝ်းၼၼ်ႉ တီႉၺွပ်းသႂ်ႇၵမ်းလဵဝ်ၼႆၶႃႈ။ မိူၼ်ၼင်ႇဝႃႈ ပေႃးဝႃႈလူင်းႁိူဝ်းယဝ်ႉၼႆၵေႃႈ မႃးၺွပ်းၵမ်းလဵဝ်ၼၼ်ႉၶႃႈၼေႃႈ။ ၽၢႆႇၸဝ်ႈၼႃႈတီႈထႆးၶဝ်ၵေႃႈ ၵႂႃႇၺွပ်းၵမ်းလဵဝ်ၼႆၶႃႈ။ သီႇရိၽွၼ်း သွၼ်ဝႆးၼႆၶႃႈ ၽူႈမီးပုၼ်ႈၽွၼ်းၸၼ်ႉသုင် ၽူႈဢွၼ်ႁူဝ် ၸုမ်းႁူမ်ႇလူမ်ႈၸွမ်းလႅၼ်လိၼ် ၸႄႈဝဵင်းမႄႈသွတ်ႇ လၢတ်ႈဝႃႈ ၸုမ်းႁူမ်ႇလူမ်ႈၽၢႆႇထႆးၶဝ်ၶႃႈ လႆႈႁပ်ႉၸႅင်ႈၶၢဝ်ႇငၢဝ်းဝႆႉဢွၼ်တၢင်းၼႆၶႃႈဢေႃႈ။ ပေႃးဝႃႈလႆႈႁပ်ႉၶၢဝ်ႇငၢဝ်း လႆႈငိၼ်းၶၢဝ်ႇဝၢင်းဝႅင်းဝႃႈ တေမီးၵူၼ်းလၵ်ႉၶဝ်ႈၵႂႃႇတၢင်းမိူင်းထႆးၼၼ်ႉၶႃႈယူႇၼေႃႈ။ ပေႃးဝႃႈလႆႈႁပ်ႉၸႅင်ႈၶၢဝ်ႇယဝ်ႉ ၵႂႃႇပႂ်ႉၵူတ်ႇထတ်းၸွမ်းလႅၼ်လိၼ်ၸိူဝ်းၼၼ်ႉ မိူဝ်ႈဢွၼ်တၢင်းၸိူဝ်းၼႆႉၵေႃႈ မိူဝ်ႈလဵဝ်ၼႆႉၵေႃႈ ယင်းတိုၵ်ႉတိူဝ်းဝႆႉလွင်ႈႁူမ်ႇလူမ်ႈဝႆႉယူႇၼႆၶႃႈ။ ၵႂႃႇပႂ်ႉၵူတ်ႇထတ်းဢွင်ႈတီႈဢၼ်ထၢင်ႇထိူမ်ၸိူဝ်းၼၼ်ႉ ၸွမ်းလႅၼ်လိၼ်ၼႆၶႃႈ။ ၵမ်းၼၼ်ႉ တီႉၺွပ်းလႆႈၵူၼ်းမိူင်းႁူမ်ႈတုမ်သၢမ်ၵေႃႉၼႆၶႃႈ။ ဢၼ်ၶီႇႁိူဝ်းသေယဝ်ႉၵေႃႈ ၶၢမ်ႈၵႂႃႇတၢင်းၽင်ႇထႆးၼႆၶႃႈ။ ပေႃးဝႃႈၵူတ်ႇထတ်းတူၺ်းၸိူဝ်းၸွမ်းၼၼ်ႉ တီႉၺွပ်းလႆႈယဝ်ႉသၢမ်ၵေႃႉ ၶိုၼ်းၵူတ်ႇထတ်းတူၺ်းထႅင်ႈ ၸိူဝ်းၸွမ်းၸူဝ်ႈၸႃႈၼၼ်ႉၼႆၵေႃႈ ၶိုၼ်းထူပ်းႁၼ်ထႅင်ႈၼႆၶႃႈ။ ၵူၼ်းမိူင်းႁူမ်ႈတုမ် ၽူႈယိင်းႁူၵ်းၵေႃႉ ၽူႈၸၢႆးသွင်ၵေႃႉ ႁူမ်ႈတင်းမူတ်းၵေႃႈ ပႅတ်ႇၵေႃႉၼႆၶႃႈ။ ဢၼ်လပ်ႉၶၢမ်ႈၵႂႃႇတၢင်းၽင်ႇထႆးၼႆၶႃႈ မူပ်းပႅပ်ႉဝႆႉတီႈႁိူၼ်းလင်ၼိုင်ႈ ႁိမ်းၶူဝ်ၶၢမ်ႈမိူင်း တီႈဝဵင်းမႄႈသွတ်ႇလႄႈ မျႃႉဝတီႇၼၼ်ႉၼႆၶႃႈ။ ဢၼ်ၶီႇႁိူဝ်းသေၶၢမ်ႈၵႂႃႇ တီႉၺွပ်းလႆႈယဝ်ႉသၢမ်ၵေႃႉ ၵမ်းၼႆႉသမ်ႉ ၶိုၼ်းၵူတ်ႇထတ်းထႅင်ႈ ၸိူဝ်းၸူဝ်ႈၸႃႈၸိူဝ်းၼၼ်ႉ ပဵၼ်ၽွင်းၵၢင်ၶမ်ႈမၼ်းၶႃႈဢေႃႈ။ ပေႃးဝႃႈၶိုၼ်းၵူတ်ႇထတ်းတူၺ်းထႅင်ႈၼႆၵေႃႈ ၶိုၼ်းထူပ်းႁၼ်ထႅင်ႈ ၼႂ်းႁိူၼ်းလင်ၼိုင်ႈ မီးၵူၼ်းမိူင်းႁူမ်ႈတုမ်ဝႆႉပႅတ်ႇၵေႃႉ ဢၼ်လၵ်ႉပႅပ်ႉဝႆႉယူႇၼႂ်းႁိူၼ်းလင်ၼၼ်ႉၼႆၶႃႈ။ ဢေႃႈၶႃႈ။ ႁိူၼ်းၼၼ်ႉၵေႃႈ မီးႁိမ်းၶူဝ်ၶၢမ်ႈမိူင်း မႄႈသွတ်ႇ မျႃႉဝတီႇၵူၺ်းၼင်ႇၵဝ်ႇၼႆၶႃႈဢေႃႈ။ ၼႂ်းပႅတ်ႇၵေႃႉၼၼ်ႉၼႆၶႃႈဢေႃႈ ၼႂ်းပႅတ်ႇၵေႃႉဢၼ်မူပ်းပႅပ်ႉဝႆႉယူႇတီႈၼႂ်းႁိူၼ်းႁိမ်းၶူဝ်ၶၢမ်ႈမိူင်း မႄႈသွတ်ႇ မျႃႉဝတီႇၼၼ်ႉၶႃႈ တႃႇသွင်ၵေႃႉၶႃႈဢေႃႈ မီးလူမ်းၼၢဝ်ၶိုၼ်ႈသုင်ႁႅင်းၼႆၶႃႈ။ ယွၼ်ႉပိူဝ်ႈၼၼ်လႄႈ ၽၢႆႇၸဝ်ႈၼႃႈတီႈထႆးၶဝ် လႆႈသူင်ႇတူဝ်ၵႂႃႇၵူတ်ႇထတ်းတူၺ်းတီႈႁူင်းယႃ မႄႈသွတ်ႇဝႆႉၵမ်းလဵဝ် ၵူဝ်လႆႈဝႃႈတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19။ ၵူၺ်းၵႃႈဝႃႈ တေႃႇပေႃးထိုင်ယၢမ်းမိူဝ်ႈလဵဝ်တႄႉၵေႃႈ ၽၢႆႇၸဝ်ႈၼႃႈတီႈထႆးၶဝ် ဢမ်ႇပႆႇလၢတ်ႈဝႃႈ ပဵၼ်ၵူၼ်းတိတ်းၸပ်းၶူဝ်ႇဝိတ်ႉ 19 ထၢင်ႇလႆႈတိုၵ်ႉပဵၼ်ယူႇၼႂ်းၶၵ်ႉတွၼ်ႈၵူတ်ႇထတ်းတူၺ်းၵူၺ်းၼႆၶႃႈ။ ၸွမ်းၼင်ႇၵူၼ်းမိူင်းႁူမ်ႈတုမ် ဢၼ်လၵ်ႉၶဝ်ႈၵႂႃႇတၢင်းမိူင်းထႆး ဢၼ်ၸဝ်ႈၼႃႈတီႈထႆးၶဝ် တီႉၺွပ်းလႆႈတင်း 11 ၵေႃႉၼၼ်ႉၼႆၶႃႈၼေႃႈ ၶဝ်ၵေႃႈလၢတ်ႈဝႃႈ ယွၼ်ႉပိူဝ်ႈဝႃႈ တီႈမိူင်းႁူမ်ႈတုမ်ၼႆၶႃႈ ဢမ်ႇမီးၵၢၼ်ႁဵတ်းၼႆၶႃႈ။ ယွၼ်ႉပိူဝ်ႈၼၼ်လႄႈ ဢၢင်ႈၵႂႃႇႁဵတ်းၵၢၼ်ႁႃငိုၼ်းတီႈမိူင်းထႆး ပေႃးဝႃႈလၵ်ႉၶဝ်ႈၵႂႃႇသမ်ႉ ၵႂႃႇၺႃးၸဝ်ႈၼႃႈတီႈထႆး တီႉၺွပ်းသႂ်ႇႁဵတ်းၼၼ်ၼႆၶႃႈ။ မိူဝ်ႈဝႃးဝၼ်းထီႉ 31 ၼႆႉၵူၺ်းၼင်ႇၵဝ်ႇၶႃႈဢေႃႈ သိုဝ်ႇၶၢဝ်ႇထႆး PBS North ၶႃႈ ထႆး PBS ဢၼ်ပဵၼ်ၽၢႆႇပွတ်းၼိူဝ်ၶႃႈၼေႃႈ။ ဢေႃႈၶႃႈ။ ၽၢႆႇပွတ်းႁွင်ႇၶဝ်ၵေႃႈလၢတ်ႈ ဢွၵ်ႇၶၢဝ်ႇဝႆႉဝႃႈ ၸဝ်ႈၼႃႈတီႈထႆးၶဝ်ၶႃႈ ဢၼ်ဢဝ်ႁူမ်ႇလူမ်ႈၸွမ်းလႅၼ်လိၼ်ၼၼ်ႉၶႃႈ တီႉၺွပ်းလႆႈၵူၼ်းမိူင်းႁူမ်ႈတုမ်ႁူၵ်းၵေႃႉၼႆၶႃႈ ဢၼ်တိုၵ်ႉလၵ်ႉၶၢမ်ႈလႅၼ်လိၼ်သေ ၶဝ်ႈၵႂႃႇတၢင်းမိူင်းထႆး။ ဢၼ်ၼႆႉပဵၼ်တီႈဝဵင်းမႄႈသၢႆ ၸႄႈတွၼ်ႈၵဵင်းႁၢႆးမိူၼ်ၵၼ်။ ဝဵင်းမႄႈသၢႆ မိူင်းထႆးၼႆႉၵေႃႈ တိတ်းၸပ်းၵၼ်တင်းလႅၼ်လိၼ်မိူင်းတႆးႁဝ်းၶႃႈၼေႃႈ။ မိူဝ်ႈၵႆႈၼႆႉပဵၼ်တီႈမျႃႉဝတီႇၼႆႉ တိတ်းၸပ်းလႅၼ်လိၼ်မိူင်းယၢင်းၶႃႈ။ ၵမ်းၼႆႉသမ်ႉ ဢၼ်တီႉၺွပ်းလႆႈႁူၵ်းၵေႃႉၼႆႉ ပဵၼ်ၽၢႆႇတၢင်းလႅၼ်လိၼ် ဢၼ်တိတ်းၸပ်းၵၼ်တင်းမိူင်းတႆးၼႆၶႃႈ။ ၵူၼ်းဢၼ်ထုၵ်ႇတီႉၺွပ်းၼၼ်ႉၶႃႈ တႃႇသီႇၵေႃႉၶႃႈဢေႃႈ။ ၼႂ်းႁူၵ်းၵေႃႉၼၼ်ႉ တႃႇသီႇၵေႃႉ ယွမ်းႁပ်ႉဝႃႈ ၽူႈဢၼ်ႁပ်ႉသူင်ႇပၼ် ဢၼ်ပဵၼ်ပွႆးၸႃးၼၼ်ႉၶႃႈၼေႃႈ ၽူႈဢၼ်ႁပ်ႉသူင်ႇပၼ်ၼၼ်ႉ တေႁႃၵၢၼ်ပၼ်တီႈၼႂ်းမိူင်းထႆးၼႆ လႆႈၸၢႆႇပၼ်ၵႃႈၵႃးယဝ်ႉ ၸင်ႇလၵ်ႉၶၢမ်ႈၵႂႃႇတၢင်းမိူင်းထႆးၼႆၶႃႈ။ ပေႃးဝႃႈလၵ်ႉၶၢမ်ႈၵႂႃႇယဝ်ႉၵေႃႈ ထုၵ်ႇၸဝ်ႈၼႃႈတီႈထႆးတီႉၺွပ်း။ တႃႇသွင်ၵေႃႉၶႃႈ ဢၼ်လၵ်ႉၶၢမ်ႈလႅၼ်လိၼ် ၽွင်းယၢမ်းၵၢင်ၶိုၼ်းၼၼ်ႉၵေႃႈ ယွမ်းႁပ်ႉဝႃႈ လႆႈၸၢႆႇငိုၼ်းၵႃႈၵႃးၼိုင်ႈၵေႃႉလႂ် ငိုၼ်းထႆး 3000 ဝၢတ်ႇၼႆၶႃႈ။ ပေႃးဝႃႈမႃးၼပ်ႉတူၺ်းငိုၼ်းမိူင်းႁဝ်းၶႃႈၼႆၵေႃႈ တေမီး 128,445 ပျႃးၶႃႈဢေႃႈ။ ၼိုင်ႈၵေႃႉၼႆႉ ၵႃႈၶၢမ်ႈ ၵႃႈလၵ်ႉၶၢမ်ႈလႅၼ်လိၼ်ၵူၺ်းၶႃႈ။ ၵႃႈလၵ်ႉၶၢမ်ႈလႅၼ်လိၼ်ၵူၺ်း။ ၵႃႈလၵ်ႉၶၢမ်ႈလႅၼ်လိၼ် တႃႇတေမႃးတၢင်းမိူင်းထႆး တႃႇတေၵႂႃႇတၢင်းမိူင်းထႆးၼၼ်ႉၵူၺ်းၶႃႈၼေႃႈ။ ဢေႃႈၶႃႈ။ လုၵ်ႉတီႈမိူင်းႁဝ်းၵႂႃႇမိူင်းထႆးၼၼ်ႉ ၼိုင်ႈၵေႃႉၼႆႉ 120,000 ပၢႆၼႆၶႃႈ။ သေယဝ်ႉၵေႃႈ လၵ်ႉၶၢမ်ႈၵႂႃႇတၢင်းမိူင်းထႆးၼႆၶႃႈ။ တႃႇသီႇၵေႃႉ ဢၼ်လၢတ်ႈမိူဝ်ႈၵႆႈၼၼ်ႉတႄႉ လၵ်ႉၶၢမ်ႈၵၢင်ဝၼ်းၶႃႈ။ ဢေႃႈၶႃႈ။ သွင်ၵေႃႉၼႆႉ လၵ်ႉၶၢမ်ႈၵၢင်ၶမ်ႈၼႆၶႃႈ။ ဢေႃႈၶႃႈ။ လုၵ်ႉတီႈတၢင်းၽင်ႇမိူင်းတႆးသေ ၶၢမ်ႈၵႂႃႇတၢင်းဝဵင်းမႄႈသၢႆ ၽၢႆႇတၢင်းမိူင်းထႆးၼႆၶႃႈဢေႃႈ။ ဢေႃႈၶႃႈ။ ၸဝ်ႈၼႃႈတီႈထႆး ဢၼ်ပဵၼ်ၽၢႆႇတၢင်းဝဵင်းမႄႈသၢႆၶဝ်လၢတ်ႈဝႃႈ တႄႇၸဵမ်မိူဝ်ႈပိၵ်ႉဢိုတ်းမိူင်းသေ တိူဝ်းလွင်ႈႁူမ်ႇလူမ်ႈၸွမ်းလႅၼ်လိၼ် ဢၼ်တိတ်းၸပ်းၵၼ်တင်းမိူင်းႁူမ်ႈတုမ်ၼၼ်ႉၼႆၶႃႈ ပုၼ်ႈတႃႇၵုမ်းထိင်းလွင်ႈၽႄႈလၢမ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 တီႈၼႂ်းမိူင်းထႆး ပေႃးတေၶႅမ်ႉလႅပ်ႈၼၼ်ႉၼႆၶႃႈ။ တႄႇၸဵမ်မိူဝ်ႈၼႂ်းလိူၼ်ထူၼ်ႈ 3 လိူၼ်မၢတ်ႉၶျ် မိူဝ်ႈလိူၼ်ထူၼ်ႈ 3 ၼၼ်ႉၵေႃႈ တႄႇပိၵ်ႉဢိုတ်းလၢၼ်ႇၶႃႈၼေႃႈ။ တေႃႇပေႃးထိုင်လိူၼ်ထူၼ်ႈ 8 လိူၼ်ဢေႃးၵၢတ်ႉ ၼႂ်းၶၢဝ်းတၢင်းလၢႆလိူၼ်ၼႆႉၶႃႈ တီႈၼႂ်းၸႄႈတွၼ်ႈၵဵင်းႁၢႆးၼႆႉၶႃႈ တီႈလဵဝ်ၵူၺ်းၵေႃႈ တီႉၺွပ်းလႆႈၵူၼ်းလၵ်ႉၶၢမ်ႈမိူင်းၶႃႈ ဢၼ်လုၵ်ႉတၢင်းမိူင်းတႆးႁဝ်းၶႃႈသေ ၶၢမ်ႈၵႂႃႇတၢင်းမိူင်းထႆးၼၼ်ႉၶႃႈဢေႃႈ။ တီႉၺွပ်းလႆႈ 153 ၵေႃႉၼႆႉၶႃႈ ဢၼ်ပဵၼ်ၵူၼ်းမိူင်းႁူမ်ႈတုမ်ၶႃႈၼေႃႈ ဢမ်ႇဝႃႈၸၢဝ်းၶိူဝ်းမၢၼ်ႈ ၸၢဝ်းၶိူဝ်းတႆး ၸၢဝ်းၶိူဝ်းသင်ၶႃႈ ပဵၼ်ၵူၼ်းမိူင်းႁူမ်ႈတုမ် ယဝ်ႉၵေႃႈပဵၼ်ၵူၼ်းမိူင်းလၢဝ်းၼႆႉၶႃႈ။ ဢၼ်ၼႆႉၵူၼ်းမိူင်းလၢဝ်းၵေႃႈ ၵမ်ႈၽွင်ႈမီးယူႇတၢင်းမိူင်းႁဝ်းၶႃႈၶႃႈၼေႃႈ။ ၵူၼ်းမိူင်းလၢဝ်းၼႆႉၶႃႈ ယဝ်ႉၵေႃႈၵူၼ်းမိူင်းထႆး ၵူၼ်းမိူင်းၶႄႇၼႆႉၶႃႈ တီႉၺွပ်းလႆႈ 153 ၵေႃႉၼႆႉၶႃႈ။ ဢၼ်ၼႆႉပဵၼ်တီႈၼႂ်းၸႄႈတွၼ်ႈၵဵင်းႁၢႆးတီႈလဵဝ်ၵူၺ်းၶႃႈ ဢမ်ႇပႆႇပႃးၸႄႈတွၼ်ႈတၢင်ႇတီႈ မိူၼ်ၸိူင်ႉၼင်ႇ ၸႄႈတွၼ်ႈတၢၵ်ႇ တၢင်း ယဝတီႇ ယဝတီႇၸိူဝ်းၼၼ်ႉ ႁူမ်ႈပႃးထႅင်ႈတၢင်းပွတ်းတႂ်ႈပုၼ်ႉၶႃႈၼေႃႈ။ ဢေႃႈၶႃႈ ဢၼ်တိတ်းၸပ်းၵၼ်တင်းတိူင်းတၼိၼ်ႇတႃႇယီႇၸိူဝ်းၼၼ်ႉ ဢမ်ႇပႆႇပႃးၶႃႈ။ ဢၼ်ၼႆႉပဵၼ်တီႈၼႂ်းၸႄႈတွၼ်ႈၵဵင်းႁၢႆးတီႈလဵဝ်ၵူၺ်း 153 ၵေႃႉၼႆႉၶႃႈ။ သင်ဝႃႈၸဝ်ႈၼႃႈတီႈထႆးၶဝ်တီႉၺွပ်းလႆႈၵူၼ်းမိူင်းႁူမ်ႈတုမ်ၶႃႈၼေႃႈ ဢၼ်လၵ်ႉၶၢမ်ႈမိူင်းယဝ်ႉပေႃးၼႆၼႆႉၶႃႈ ၶဝ်တေပၼ်တၢမ်ႇတၢင်းၽိတ်း မိူၼ်ၸိူင်ႉၼင်ႇ ဢမ်ႇမီးလွင်ႈၵဵပ်းတူဝ်ႁႂ်ႈယူႇတီႈမိူင်းထႆး မၢင်ၵေႃႉၵေႃႈ တေမီးလွင်ႈၵုမ်းၶင်တူဝ်ဝႆႉ ၸူဝ်ႈၶၢဝ်းၶႃႈၼေႃႈ တေၵႂႃႇၵုမ်းၶင်တူဝ်ဝႆႉၼႂ်းၶွၵ်ႈၶင်ၼႆႉ ၸိူဝ်းၼႆႉၵေႃႈမီးယူႇၼႆႉၶႃႈ။ သင်ၸိူဝ်ႉဝႃႈတီႉၺွပ်းလႆႈယဝ်ႉ တေပၼ်တၢင်းၽိတ်း ၵုမ်းၶင်တူဝ်ဝႆႉၼႂ်းၶွၵ်ႈ မၢင်ပွၵ်ႈၵေႃႈၼႆႉၶႃႈၼေႃႈ။ ၵမ်ႈၽွင်ႈၵေႃႈ ဢမ်ႇမီးလွင်ႈၵဵပ်းတူဝ် ႁႂ်ႈယူႇဝႆႉတီႈမိူင်းထႆး သင်ၸိူဝ်ႉဝႃႈတီႉၺွပ်းယဝ်ႉၼႆၵေႃႈ ၶိုၼ်းသူင်ႇပၼ်မိူင်း ၶိုၼ်းသူင်ႇမိူဝ်းၶိုၼ်းၵမ်းလဵဝ်ၼႆၶႃႈ။ ဢေႃႈၶႃႈ။ သင်ၸိူဝ်ႉဝႃႈၺွပ်းလႆႈ ယၢမ်းၵၢင်ၼႂ်မၼ်း တၢမ်းၶမ်ႈၵေႃႈ ႁႂ်ႈသူင်ႇမိူဝ်းၶိုၼ်းၵမ်းလဵဝ် ႁဵတ်းၼၼ်ၼႆၶႃႈ။ ဢေႃႈၶႃႈ။ မၢင်ၵေႃႉတႄႉၵေႃႈ ႁႂ်ႈၵဵပ်းတူဝ် ဢမ်ႇၼၼ်ၵေႃႈ ၵႂႃႇၵုမ်းၶင်ဝႆႉၼႂ်းၶွၵ်ႈၶႃႈၼေႃႈ။ ဢေႃႈၶႃႈ။ ဝႃႈငၢႆႈငၢႆႈ ႁၢင်ႈလီလီၵေႃႈ ႁႂ်ႈၵႂႃႇၵဵပ်းတူဝ်ဝႆႉၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ။ တေမီးတၢမ်ႇတၢင်းၽိတ်းၸိူင်ႉၼၼ်ၼႆၶႃႈ။ ဢေႃႈၶႃႈ ပေႃးဝႃႈႁဝ်းၶႃႈတူၺ်းၶၢဝ်ႇတီႈတၢင်းမိူင်းထႆးၶႃႈၼေႃႈ ၵေႃႈလႆႈႁၼ်ဢွၵ်ႇဝႆႉယူႇၵူႈဝၼ်းဝၼ်းၶႃႈ ၵဵဝ်ႇလူၺ်ႈလွင်ႈၸဝ်ႈၼႃႈတီႈဢၼ်ထႅမ်ႁႅင်းသိုၵ်းၸွမ်းလႅၼ်လိၼ်ၼႆႉ မၼ်းၵေႃႈတေမီးဝႆႉလၢႆလၢႆၸႄႈဝဵင်းယူႇၶႃႈဢေႃႈ။ ဢၼ်တိတ်းၸပ်းတီႈတၢင်းမိူင်းႁူမ်ႈတုမ်ၼႆႉ မၼ်းမီးဝႆႉၼမ်ၼႃႇၶႃႈ ၸႄႈဝဵင်းဢၼ်တိတ်းၸပ်းတီႈတၢင်းမိူင်းႁူမ်ႈတုမ်ၼႆႉၶႃႈၼေႃႈ။ ၶႃႈ ဝၼ်းၼၼ်ႉၵေႃႈ ယၢမ်ႈလႆႈဢဝ်မႃးလူဢၢၼ်ႇၵႂႃႇယူႇၼေႃႈ။ ငိၼ်းဝႃႈမီး 15 ၸႄႈတွၼ်ႈၼႃႇၶႃႈ။ 15 ၸႄႈတွၼ်ႈၶႃႈႁႃႉ။ 10 ၸႄႈတွၼ်ႈ 10 တီႈၼႃႇၶႃႈ 10 ဝဵင်းၼႃႇၶႃႈ မူႇ 10 တႄႉ 10 ပၢႆယူႇၶႃႈ။ ဢေႃႈ ၵူၺ်းၵႃႈ ဢမ်ႇႁူႉဝႃႈၸႄႈတွၼ်ႈႁႃႉ ၸႄႈဝဵင်းႁႃႉၼႃႇၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယွၼ်ႉပိူဝ်ႈၶေႃႈမုၼ်းၵေႃႈ ႁႃဢမ်ႇႁၼ်ယဝ်ႉၶႃႈၼေႃႈ။ မိူဝ်ႈဢွၼ်တၢင်းတႄႉၵေႃႈ ယၢမ်ႈမီးယူႇၶႃႈ။ ဢေႃႈ ၶေႃႈမုၼ်းၵဵဝ်ႇလူၺ်ႈလွင်ႈ ဢၼ်တၢင်းၽၢႆႇတၢင်းထႆးၶဝ် ဢွၵ်ႇလိၵ်ႈပိုၼ်ၽၢဝ်ႇ ဢၼ်ပဵၼ်လိၵ်ႈပိုၼ်ၽၢဝ်ႇၶိုၵ်ႉၶၵ်ႉၼၼ်ႉၶႃႈၼေႃႈ။ ဢေႃႈၶႃႈ။ ဢၼ်မိူင်း ဢၼ်ၸႄႈတွၼ်ႈ ဢၼ်ယူႇတိတ်းၸပ်းလႅၼ်လိၼ်တင်းမူတ်းၼႆႉ ႁႂ်ႈမီးလွင်ႈထႅမ်ႁႅင်းၸဝ်ႈၼႃႈတီႈ ဝႃႈတၢင်းမႄႈႁွင်ႈသွၼ် ၸႄႈတွၼ်ႈမႄႈႁွင်ႈသွၼ် ၸႄႈတွၼ်ႈၵဵင်းႁၢႆး ၸႄႈတွၼ်ႈတၢၵ်ႇ ၵေႃႈ ယဝ်ႉၵေႃႈ လူင်းၵႂႃႇတေႃႇပေႃးထိုင်တၢင်းတၼိၼ်ႇတႃႇယီႇပုၼ်ႉ ၵေႃႈလူင်းၵႂႃႇထိုင်တၢင်းတႂ်ႈပုၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ ႁႂ်ႈၸဝ်ႈၼႃႈတီႈၶဝ်ၼႆႉ ဢွၵ်ႇလိၵ်ႈပိုၼ်ၽၢဝ်ႇ ႁႂ်ႈထႅမ်ႁႅင်းသိုၵ်းၶႃႈ ထႅမ်ႁႅင်းၽၢႆႇႁူမ်ႇလူမ်ႈၸွမ်းလႅၼ်လိၼ်ၼၼ်ႉလႄႈ ယႃႇႁႂ်ႈၵူၼ်းၸၢင်ႈလၵ်ႉပႆၶဝ်ႈတီႈတၢင်းမိူင်းထႆးၼႆၶႃႈ။ ဢေႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ၵၼ်ယူႇၵူႈဝၼ်းဝၼ်း ဝႃႈၸဝ်ႈၼႃႈတီႈၶဝ်ထႅမ်ႁႅင်းထိုင်ထၢၼ်ႇၼႆႉ ယဝ်ႉၵေႃႈ တိုၵ်ႉလႆႈႁၼ်ယူႇၶႃႈ။ ဢေႃႈ ၵူၼ်းဢၼ်လၵ်ႉပႆၶဝ်ႈၶႃႈၼေႃႈ ယွၼ်ႉပိူဝ်ႈသဵၼ်ႈတၢင်းလူတ်ႉၵႃးၼႆႉ မၼ်းၸၢင်ႈၶဝ်ႈသေဢိတ်းယဝ်ႉ ၸဝ်ႈၼႃႈတီႈၶဝ်ၵေႃႈ ပႂ်ႉဝႆႉမူတ်း။ ဝႃႈၸွမ်းသဵၼ်ႈတၢင်း ဢၼ်ၸွမ်းႁူၺ်ႈၸွမ်းလွႆ ၸွမ်းပႃႇထိူၼ်ႇၶိူဝ်းၸိူဝ်းၼၼ်ႉၵေႃႈ ၸဝ်ႈၼႃႈတီႈၶဝ် လႆႈပႂ်ႉဝႆႉမူတ်းယဝ်ႉၶႃႈ။ မိူဝ်ႈလဵဝ်ၵေႃႈ တိုၵ်ႉလႆႈႁၼ်ဝႃႈ တီႉၺွပ်းလႆႈၵူၼ်းဢၼ်လၵ်ႉၶဝ်ႈၵႂႃႇတီႈတၢင်းမိူင်းထႆးယူႇၵူႈဝၼ်းဝၼ်း။ ၵွပ်ႈၼၼ်လႄႈ ၶႂ်ႈၽၢၵ်ႇထိုင်ပီႈၼွင်ႉၶဝ်ၵူႈၵေႃႉ ဢၼ်ယူႇဝႆႉတီႈတၢင်းမိူင်းတႆးႁဝ်းၶႃႈၼႆႉ ယႃႇပေၽူမ်ႈၶႂ်ႈႁိပ်ႈၵႂႃႇၽွင်းၼႆႉၶႃႈၼေႃႈ။ ယွၼ်ႉပိူဝ်ႈတီႈတၢင်းမိူင်းႁူမ်ႈတုမ်ၼႆႉ မီးၵူၼ်းတိတ်းၸပ်းၸိူဝ်ႉမႅင်းၼမ်ႁႅင်းၼႃႇ။ ၵွပ်ႈမိူဝ်ႈၼႆႉၵေႃႈ တိူဝ်းၶိုၼ်ႈယူႇထႅင်ႈ 100 ဢၼ်ၼၼ်ႉၵေႃႈ တေၶိုၼ်းမႃးတေႃႇတႆႇၶႆႈၼႄၵၼ်ၵႂႃႇယဝ်ႉ။ တိူဝ်းၶိုၼ်ႈထႅင်ႈ 100 ၵေႃႉ တီႈမိူင်းႁူမ်ႈတုမ်ၼႆႉ။ ၵွပ်ႈၼၼ်လႄႈ တီႈမိူင်းထႆးသမ်ႉ 1 ဝၼ်းလႄႈ တိူဝ်းၼိုင်ႈၵေႃႉသွင်ၵေႃႉၵူၺ်း ႁဵတ်းႁႂ်ႈထႆးလႆႈၵူဝ်တီႈမိူင်းႁူမ်ႈတုမ်ၵႂႃႇယဝ်ႉ ယၢမ်းလဵဝ်ၼႆႉ။ ၵွပ်ႈၼၼ် ၵူဝ်မီးၵူၼ်းဢၼ်တိတ်းၸပ်းၸိူဝ်ႉမႅင်းသေ ၶဝ်ႈၵႂႃႇမိူင်းထႆးလႄႈ ၸင်ႇလႆႈထႅမ်ႁႅင်းသိုၵ်းတင်းၼမ်ၼၼ်ႉၶႃႈဢေႃႈ။ ဢေႃႈၶႃႈ ႁူမ်ႈပႃးထႅင်ႈ မိူၼ်ၸိူင်ႉၼင်ႇ မိူဝ်ႈပူၼ်ႉမႃးၼႆႉၵေႃႈ ၽၢႆႇၶႄႇၶဝ်ၶႃႈၼေႃႈ ဢေႃႈၶႃႈ ပိၵ်ႉဢိုတ်းဝႆႉ လၢၼ်ႇၶၢမ်ႈလႅၼ်လိၼ်မိူင်းၸိူဝ်းၼႆႉၼႆၶႃႈ။ ဢၼ်ၼႆႉၵေႃႈ မိူဝ်ႈလဵဝ်သမ်ႉ ၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 ၼႂ်းမိူင်းႁူမ်ႈတုမ် တိူဝ်းၶိုၼ်ႈမႃးထႅင်ႈယဝ်ႉၼႆၵေႃႈ တႃႇတေပိုတ်ႇၽုၺ်ႇၶိုၼ်းလၢၼ်ႇၼၼ်ႉတႄႉၵေႃႈ ဢမ်ႇပႆႇပေႃးႁၼ်သဵၼ်ႈတၢင်းၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၵႆႈမီးပီႈၼွင်ႉၶႃႈ တွင်ႈထၢမ်မႃးၶႃႈ ဢေႃႈ ယိင်းမူၵ်ႇၶမ်း တွင်ႈထၢမ်မႃးဝႃႈ မႂ်ႇသုင်ၶႃႈၼႆၶႃႈၼေႃႈ ႁပ်ႉထွမ်ႇဝႆႉယူႇတီႈမိူင်းၶႄႇၼႆၶႃႈ။ ယွၼ်းထၢမ်ဢိတ်းၼိုင်ႈၼႆၶႃႈ ပၢၼ်ႇဢၼ်မီးယူႇမိူင်းတႆးႁဝ်းၶႃႈၼႆႉ ပၢၼ်ႇၵမ်ႇပေႃးၸႃးၸိူဝ်းၼႆႉ ၸွင်ႇတေၸႂ်ႉလႆႈမိူင်းၶႄႇလႄႈမိူင်း US ၼႆၶႃႈ။ ဢေႃႈ ယိင်းမူဝ်ၶမ်း ၸွင်ႇမီး ၸွင်ႇပေႃးႁူႉလွင်ႈပၢၼ်ႇၼႆႉၶႃႈႁႃႉ။ ဢေႃႈၶႃႈ ငိၼ်းၶၢဝ်ႇတႄႉၵေႃႈလႆႈယူႇၼႆၶႃႈၼေႃႈ ၵူၺ်းၵႃႈဝႃႈ ၵေႃႈပႆႇယၢမ်ႈမီးတူဝ်ထူပ်းၼင်ႇၵဝ်ႇၼႆၶႃႈ ဢၼ်ၵပ်းသိုပ်ႇတိတ်းတေႃႇ ယဝ်ႉၵေႃႈ လွႆးပၼ်ငိုၼ်းၵၼ်ၸိူင်ႉၼႆၼႆၶႃႈ။ ဢၼ်ၼႆႉတေႁႃၶေႃႈမုၼ်းမႃးပၼ်ထႅင်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼၼ်ႉၵေႃႈ ယွၼ်ႉပိူဝ်ႈဝႃႈ မီးပီႈၼွင်ႉၶႃႈ ယူႇဝႆႉတီႈတၢင်းမိူင်းၶႄႇသေၵေႃႈ တွင်ႈထၢမ်မႃးဝႃႈ ပေႃးဝႃႈၸႂ်ႉပၢၼ်ႇၵမ်ႇပူးၸႃးၼႆႉ ပွင်ႇဝႃႈ ၸွင်ႇတေၸႂ်ႉလႆႈတီႈတၢင်းမိူင်းၶႄႇႁႃႉ ဢမ်ႇၼၼ်ၵေႃႈ မိူင်းဢမေႇရိၵၢၼ်ႇႁႃႉ ၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ၵေႃႈၸွင်ႇတေၸႂ်ႉလႆႈပၢၼ်ႇၶႃႈၼေႃႈ။ မိူင်းၼၼ်ႉတႄႉၵေႃႈ ဢမ်ႇႁူႉ ၵူၺ်းၵႃႈဝႃႈ ငိၼ်းမိူဝ်ႈပူၼ်ႉမႃးၼႆႉၶႃႈၼေႃႈ တီႈမိူင်းမလေးသျႃးတႄႉၵေႃႈ ယၢမ်ႈလွႆးဢၢပ်ႈပၼ်ငိုၼ်းမႃးတီႈၼႂ်းပၢၼ်ႇၵမ်ႇပူးၸႃးၵေႃႈ ယၢမ်ႈမီးယူႇၶႃႈ။ ၵူၺ်းၵႃႈ မိူင်းၶႄႇတႄႉၵေႃႈ ဢမ်ႇႁူႉၼႆၶႃႈ။ ဢေႃႈၶႃႈ ၵွပ်ႈၼၼ်လႄႈ ၸင်ႇၵွႆႈၶိုၼ်းႁႃၶေႃႈမုၼ်းသေၵေႃႈ မႃးထႅင်ႈတွၼ်ႈပၼ်ပီႈၼွင်ႉၶဝ်ထႅင်ႈၵမ်းၼိုင်ႈ။ ယွၼ်ႉပိူဝ်ႈဝႃႈ လွင်ႈၸိူဝ်းၼႆႉ မၼ်းၵေႃႈတေလႆႈပဵၼ်ဢၼ်မီးတူဝ်ထူပ်းၼၼ်ႉၼႃႇ တေလီသေပိူၼ်ႈၶႃႈၼေႃႈ။ မၢင်ပွၵ်ႈၼႆႉ ႁဝ်းၶႃႈ ၶေႃႈပိုၼ်ၽၢဝ်ႇၵေႃႈ ႁဝ်းၶႃႈ ဢမ်ႇလႆႈႁၼ်ပဵၼ်တၢင်းၵၢၼ် ယဝ်ႉၵေႃႈ မဵဝ်းၼႆႉသမ်ႉ မၼ်းပဵၼ်ယူႇတီႈ တေလႆႈဝႃႈၶႃႈ ၶွမ်ႇပၼီႇ ပုၵ်ႉၵူဝ်ႇ သုၼ်ႇတူဝ်ၼၼ်ႉၶႃႈၼေႃႈ။ မိူၼ်ၼင်ႇ ၵမ်ႇပူးၸႃးၼႆႉၵေႃႈ မၼ်းၵေႃႈပဵၼ်ၶွမ်ႇပၼီႇဢၼ်ၼိုင်ႈ ဢၼ်ပဵၼ်ၽၢႆႇယေးငိုၼ်းဢၼ်ၼိုင်ႈၶႃႈ။ ၵူၺ်းၵႃႈ မၼ်းဢမ်ႇၸႂ်ႈယေးငိုၼ်းလူင်ပွင်ၸိုင်ႈ။ ယဝ်ႉ မၢင်ပွၵ်ႈၼႆႉ ႁဝ်းၶႃႈၵေႃႈ ဢမ်ႇလႆႈၵႂႃႇတိတ်းတၢမ်းၸွမ်းၶွမ်ႇပၼီႇၸိူဝ်းၼႆႉ ဢၼ်မၼ်းပဵၼ်ၶွမ်ႇပၼီႇပုၵ်ႉၵူဝ်ႇသုၼ်ႇတူဝ်။ ဢေႃႈၶႃႈ ထႅင်ႈတွၼ်ႈၼိုင်ႈၵေႃႈ မၢင်ပွၵ်ႈ ပိူၼ်ႈၵေႃႈ ယူႇတီႈၵူၼ်းဢၼ်ၸႂ်ႉမၼ်း ၸႂ်ႉတိုဝ်းသေ ၸၢင်ႈတေႃႇတႆႇၶႆႈၼႄၵၼ်ၼၼ်ႉတႄႉ တေမီးၽွၼ်း ႁဝ်းၶႃႈဝႃႈ တေၸၢင်ႈမၵ်းမၼ်ႈလႆႈလီဝႃႈ မၼ်းလႆႈယူႇၼၼ်ႉၶႃႈၼေႃႈ။ မိူဝ်ႈလဵဝ်ၼႆႉသမ်ႉ ဢမ်ႇမီး ဢူၺ်းၵေႃႉဢေးသေ ဢၼ်ၸႂ်ႉတိုဝ်းဝႆႉၸိူင်ႉၼၼ် ၵွပ်ႈၼၼ်လႄႈ ဢမ်ႇပႆႇၸၢင်ႈဢဝ်မႃးတေႃႇတႆႇၶႆႈၼႄၵႂႃႇ။ ၵွပ်ႈၼၼ် ယွၼ်းၼွမ်းထိုင်ပီႈၼွင်ႉၶဝ် ဢၼ်တွင်ႈထၢမ်မႃးလႄႈ ႁဝ်းၶႃႈတေၶိုၼ်းသိုပ်ႇႁႃၶေႃႈမုၼ်းမႃး ဢၼ်လႆႈတွင်ႈထၢမ်မႃးၵေႃႈ ယိၼ်းၸူမ်းၼမ်ၶႃႈ။ ဢေႃႈၶႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈၶိုၼ်းၵႂႃႇတူၺ်း ၶူဝ်ႇဝိတ်ႉ 19 ၶႃႈၼေႃႈ။ ယိင်းမူဝ်ၶမ်း မိူဝ်ႈဝႃးတေႃႇပေႃးထိုင်မိူဝ်ႈၼႆႉ လႆႈငိၼ်းဝႃႈ တီႈတၢင်းမိူင်းႁူမ်ႈတုမ်ၵေႃႈ တိူဝ်းၶိုၼ်ႈမႃးထႅင်ႈ 100 ၼႆၶႃႈ။ ႁဝ်းၶႃႈၵႂႃႇတူၺ်းတီႈမိူင်းႁူမ်ႈတုမ်ဢွၼ်တၢင်း ၵမ်းႁဝ်းၶႃႈၸင်ႇၵွႆႈၵႂႃႇတီႈတၢင်း ၼႂ်းၶူဝ်ႇဝိတ်ႉ တွၼ်ႈလုမ်ႈၾႃႉၼၼ်ႉၼႆၶႃႈ။ ဢေႃႈၶႃႈ ၼႂ်းမိူင်းႁူမ်ႈတုမ်ၵေႃႈ ၼႂ်းၶၢဝ်းတၢင်း 12 ၸူဝ်ႈမူင်းၵူၺ်းၶႃႈၼေႃႈ ၵူၼ်းတိူဝ်းၶိုၼ်ႈမႃးထႅင်ႈ 100 ၼႆၶႃႈ။ ယဝ်ႉၵေႃႈ ၵူၼ်းဢၼ်ယိုတ်ႈယႃသေ ၸိုၼ်ႈၶႅၼ်းၶိုၼ်းသမ်ႉ တိူဝ်းၶိုၼ်ႈမႃးထႅင်ႈသွင်ၵေႃႉၼႆၶႃႈ။ ဢူၺ်း မၼ်းငၢမ်ႇၵၼ်သေဢိတ်းၶႃႈ ယိင်းမူဝ်ၶမ်း။ ငၢမ်ႇၵၼ်သေဢိတ်း။ ၵူၼ်းပဵၼ်မၼ်းၼႆႉ တိူဝ်းၶိုၼ်ႈမႃး 100 ဢၼ်ၶႅၼ်းၶိုၼ်းမၼ်းသွင်ၵေႃႉၼႆၶႃႈၼေႃႈ။ ပွင်ႇဝႃႈ ဢေႃႈၶႃႈ မိူဝ်ႈဝႃးၵၢင်ၶမ်ႈ 8 မူင်း တေႃႇဝႃႈထိုင်မိူဝ်ႈၼႆႉၵၢင်ၼႂ်ၶႃႈ 12 ၸူဝ်ႈမူင်းၼႆၶႃႈၼေႃႈ။ ဢေႃႈၶႃႈ တိူဝ်းၶိုၼ်ႈမႃးယူႇ 100 ႁဝ်းၶႃႈၵႂႃႇတူၺ်းႁူဝ်ယွႆႈမၼ်းၸွမ်းၵၼ်ၶႃႈ။ 100 ၼႆႉၶႃႈ ဢၼ်တိူဝ်းၶိုၼ်ႈမႃး 100 ၼႆႉ ၽၢႆႇႁွင်ႈၵၢၼ်ၽၢႆႇပၢႆးယူႇလီၶဝ် လႆႈပိုၼ်ၽၢဝ်ႇၵႂႃႇသွင်ၵမ်းၶႃႈဢေႃႈ။ မိူဝ်ႈဢၼ်လႆႈပိုၼ်ၽၢဝ်ႇၵႂႃႇ မိူဝ်ႈဝႃးယၢမ်းၵၢင်ၶမ်ႈ 8 မူင်းၼၼ်ႉသမ်ႉ တိူဝ်းၶိုၼ်ႈမႃးယူႇ 95 ၵေႃႉၼႆၶႃႈ။ မိူဝ်ႈၼႆႉယၢမ်းၵၢင်ၼႂ်သမ်ႉ ၶိုၼ်းပိုၼ်ၽၢဝ်ႇထႅင်ႈၵမ်းၼိုင်ႈဝႃႈ တိူဝ်းၶိုၼ်ႈမႃးထႅင်ႈယူႇႁႃႈၵေႃႉၼႆၶႃႈ။ ႁူမ်ႈတင်းမူတ်းၵေႃႈ မိူဝ်ႈဝႃးမႃးတင်းမိူဝ်ႈၼႆႉၶႃႈၼေႃႈ ၼႂ်းၶၢဝ်းတၢင်း 12 ၸူဝ်ႈမူင်း မီးၵူၼ်းတိတ်းၸပ်းၶူဝ်ႇဝိတ်ႉ 19 တိူဝ်းၶိုၼ်ႈမႃးထႅင်ႈယူႇ 100 ၵေႃႉၼႆၶႃႈ။ ၼႂ်းဢၼ်မေႃယႃၶဝ် ဢၼ်တိူဝ်းၶိုၼ်ႈမႃး 100 ၵေႃႉၼႆႉၼႆၶႃႈၼေႃႈ မေႃယႃၶဝ်လႆႈဢဝ်တူဝ်ယၢင်ႇၼမ်ႉမုၵ်ႈသႂ်ၶႃႈ ၵူၼ်းဢၼ်မီးလွင်ႈထၢင်ႇထိူမ်ဝႃႈတိတ်းၸပ်းၶူဝ်ႇဝိတ်ႉ 19 ၼၼ်ႉ လႆႈဢဝ်မႃးၵူတ်ႇထတ်းတူၺ်းတူဝ်ယၢင်ႇၼမ်ႉမုၵ်ႈသႂ်တင်းမူတ်းၼႆႉ 2152 ဢၼ်ၼႆၶႃႈဢေႃႈ။ ၸင်ႇလႆႈထူပ်းႁၼ် ၵူၼ်းတိတ်းၸပ်းၶူဝ်ႇဝိတ်ႉ 19 တိူဝ်းၶိုၼ်ႈမႃး 100 ၼႆၶႃႈ။ ၼႂ်း 2000 ပၢႆၼၼ်ႉ တိူဝ်းၶိုၼ်ႈမႃးယူႇ 100 ၵေႃႉၼႆၶႃႈ။ ၵူၼ်းတိတ်းၸပ်းၶူဝ်ႇဝိတ်ႉ 19 ဢၼ်တိူဝ်းၶိုၼ်ႈမႃး 100 ၵေႃႉၼႆႉၶႃႈ ပဵၼ်ၽူႈၸၢႆး 47 ၵေႃႉၼႆၶႃႈ၊ ၽူႈယိင်း 53 ၵေႃႉၼႆၶႃႈ၊ ပဵၼ်ၵူၼ်းၸႃႇတိ တိူင်းမၼ်းတလေး ၼိုင်ႈၵေႃႉၶႃႈ၊ မၵူၺ်း ၼိုင်ႈၵေႃႉၼႆၶႃႈ၊ တိူင်းပႃႇၵိူဝ် ဢမ်ႇၼၼ်ၵေႃႈ ပၵူဝ်းတႆးၶႃႈၼေႃႈ၊ တီႈတိူင်းပႃႇၵိူဝ်သမ်ႉ ၼိုင်ႈၵေႃႉၼႆၶႃႈ၊ တီႈၼေႇပျီႇတေႃႇ ၼိုင်ႈၵေႃႉၼႆၶႃႈ၊ တီႈတိူင်းတႃႈၵုင်ႈ 47 ၵေႃႉၼႆၶႃႈ၊ ၼႂ်းမိူင်းရၶႅင်ႇ 49 ၵေႃႉၼႆၶႃႈဢေႃႈ။ ဢၼ်ၼႆႉၶႃႈၼေႃႈ ယၢမ်ႈဢွၵ်ႇၶၢဝ်းတၢင်းၵႂႃႇမႃး မိူင်းရၶႅင်ႇ လႄႈ ယၢမ်ႈတုမ်ႉတိူဝ်ႉယူႇႁိမ်းၸမ်ၵၼ်တင်း ၵူၼ်းတိတ်းၸပ်းၸိူဝ်ႉမႅင်းၶူဝ်ႇဝိတ်ႉ 19 ဢွၼ်တၢင်းၸိူဝ်းၼၼ်ႉ ၸမ်မီးဝႆႉယူႇ 52 ၵေႃႉၼႆၶႃႈ။ 52 ၵေႃႉၼႆႉတႄႉၵေႃႈ ႁူႉယဝ်ႉဝႃႈ တိတ်းၸပ်းၶူဝ်ႇဝိတ်ႉမႃးတီႈလႂ်ၼႆၶႃႈ။ ဢၼ်ၵိုတ်းထႅင်ႈၼၼ်ႉၶႃႈၼေႃႈ ဢၼ်လုၵ်ႉတၢင်းၼွၵ်ႈမိူင်းမႃးၼႆႉသမ်ႉ မိူင်းပင်းၵလႃးတဵတ်ႉ ၼိုင်ႈၵေႃႉ၊ မိူင်းရတ်ႉသျႃး ၼိုင်ႈၵေႃႉၼႆၶႃႈ။ ႁူမ်ႈတင်းမူတ်းၵေႃႈ မီးယူႇ 54 ၵေႃႉၶႃႈ ဢၼ်ႁူႉဝႃႈ တိတ်းၸပ်းၶူဝ်ႇဝိတ်ႉမႃးတီႈလႂ်။ လိူဝ်ၼၼ်ႉတႄႉၵေႃႈ ဢမ်ႇပႆႇလႆႈႁူႉဝႃႈ တိတ်းၸပ်းၶူဝ်ႇဝိတ်ႉမႃးတီႈလႂ်တႄႉတႄႉၼႆၶႃႈ။ ပဵၼ်ၵူၼ်းဢၼ်ယၢမ်ႈမီးလွင်ႈတုမ်ႉတိူဝ်ႉယူႇႁိမ်းၸမ်ၵၼ်တင်းၸိူဝ်းၼၼ်ႉႁိုဝ်ၵေႃႈ ဢမ်ႇႁူႉၼႆၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ ဝၢႆးသေၵူတ်ႇထတ်းႁူႉဝႃႈ တိတ်းၸပ်းၶူဝ်ႇဝိတ်ႉ 19 ယဝ်ႉၼႆၶႃႈၼေႃႈ တင်းမူတ်းၵေႃႈ ၵႂႃႇယူတ်းယႃတူဝ်ဝႆႉယူႇတီႈႁူင်းယႃၼႂ်းပိုၼ်ႉတီႈၽႂ်မၼ်းၶႃႈ။ ဢၼ်တိတ်းၸပ်းတီႈတႃႈၵုင်ႈၼႆႉၵေႃႈ ၵႂႃႇတီႈႁူင်းယႃဝေႇပႃႇၵီႇၼႆႉ မျွၵ်ႉဢူၵ်းၵလႃႇၼႆႉ ၸိူဝ်းၼႆႉၼႆၶႃႈၼေႃႈ။ ဢၼ်တီႈမိူင်းရၶႅင်ႇၵေႃႈ တေမီးယူႇလၢႆလၢႆၸႄႈဝဵင်း မိူၼ်ၸိူင်ႉၼင်ႇ သိတ်ႉတူၺ်ႇ ၵျွၵ်ႉတေႃႇ ယဝ်ႉၵေႃႈ တီႈယတေႉတွင်ႇ ၸိူဝ်းၼႆႉၼႆၶႃႈၼေႃႈ ၵျွၵ်ႉၽိဝ်ႇ ၸိူဝ်းၼႆႉၼႆၶႃႈ။ ၸွမ်းၼင်ႇႁွင်ႈၵၢၼ်ၽၢႆႇပၢႆးယူႇလီ လႄႈ ၽၢႆႇလဵၼ်ႈႁႅင်းမိူင်းႁူမ်ႈတုမ် ပိုၼ်ၽၢဝ်ႇၵႂႃႇ မိူဝ်ႈဝႃးၼႆႉၶႃႈၼေႃႈ ၵူၼ်းဢၼ်ယူတ်းယႃသေ ၸိုၼ်ႈၶႅၼ်းၶိုၼ်းၵေႃႈ တိူဝ်းၶိုၼ်ႈမႃးယူႇသွင်ၵေႃႉၼႆၶႃႈ။ ပဵၼ်ၵူၼ်းပဵၼ်ၵေႃႉထီႉ 376 ၼႆၶႃႈ။ ပဵၼ်ၽူႈၸၢႆး ဢႃႇယု 37 ပီ ၵူၼ်းၸႃႇတိတိူင်းမၵူၺ်းၼႆၶႃႈ။ ၵေႃႉၼႆႉ ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်းၵႂႃႇယဝ်ႉၼႆၶႃႈ။ ႁၢႆလီၵႂႃႇၼိုင်ႈၵေႃႉယဝ်ႉ ၶိုၼ်ႈတိူဝ်ႉၶိုၼ်ႈမႃးထႅင်ႈၼိုင်ႈၵေႃႉၶႃႈၼေႃႈ မိူဝ်ႈၼႆႉ ၼႂ်းတိူင်းမၵူၺ်းၶႃႈ။ ၵူၼ်းပဵၼ်ၵေႃႉထီႉ 347 ၼႆၶႃႈ ၽူႈယိင်း ဢႃႇယု 65 ပီ ၵူၼ်းၸၢတ်ႈတီႈတိူင်းတႃႈၵုင်ႈၼႆၶႃႈ။ ၵေႃႉၼႆႉၵေႃႈ ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်းၵႂႃႇယဝ်ႉၼႆၶႃႈဢေႃႈ။ ႁၼ်တေႃႇဝၼ်းမိူဝ်ႈၼႆႉ ႁၼ်တေႃႇယၢမ်းတၢင်းၶမ်ႈမိူဝ်ႈလဵဝ်ၼႆႉၶႃႈၼေႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 တီႈၼႂ်းမိူင်းႁူမ်ႈတုမ်ၶႃႈ ႁူမ်ႈတင်းသဵင်ႈမီးၵႂႃႇယဝ်ႉ 887 ၵေႃႉၼႆၶႃႈ 887 ၵေႃႉယဝ်ႉၼႆၶႃႈဢေႃႈ ၼႂ်းမိူင်းႁူမ်ႈတုမ်ၶႃႈ။ ၵူၼ်းဢၼ်လႆႈလူႉသဵင်ႈတၢႆမီးႁူၵ်းၵေႃႉမိူၼ်ၵဝ်ႇၵူၺ်းၶႃႈ။ ၵူၼ်းဢၼ်ယူတ်းယႃသေၸိုၼ်ႈၶႅၼ်းၶိုၼ်းမီး 354 ၵေႃႉၼႆၶႃႈဢေႃႈ။ မိူဝ်ႈလဵဝ်ၵေႃႈ ၵူၼ်းပဵၼ်မၼ်းမီး 800 ပၢႆ ဢၼ်ယူတ်းယႃၸိုၼ်ႈၶႅၼ်းၶိုၼ်းမီး 350 ပၢႆၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ၼႂ်းတွၼ်ႈမိူင်းႁူမ်ႈတုမ်ၶႃႈၼေႃႈ။ ပွင်ႇဝႃႈၼႂ်းၶၢဝ်းတၢင်း 12 ၸူဝ်ႈမူင်းၵူၺ်း ၵူတ်ႇထတ်းထူပ်းႁၼ်ၵူၼ်းတိတ်းၸပ်းၸိူဝ်ႉမႅင်းယူႇ 100 ၵေႃႉ။ ၵူၺ်းၵႃႈဝႃႈ ပေႃးႁဝ်းၶႃႈတူၺ်းတီႈ မိူၼ်ၸိူင်ႉၼင်ႇ မိူင်းႁိမ်းႁွမ်း ဢၼ်ႁဝ်းၸမ်ႁဝ်းၶႃႈတႄႉ ယဝ်ႉၵေႃႈ မီးပီႈၼွင်ႉတႆးႁဝ်းၶႃႈယူႇၼမ်ၼၼ်ႉ တီႈၼႂ်းမိူင်းထႆးၼႆႉ မီးၵူၼ်းတိတ်းၸပ်းၸိူဝ်ႉမႅင်း ၼႂ်းၶၢဝ်းတၢင်း 24 ၸူဝ်ႈမူင်းၶႃႈၼေႃႈ ၼိုင်ႈၵေႃႉလႂ်သွင်ၵေႃႉ ၼၼ်ႉၵေႃႈ ႁႃႈႁူၵ်းၵေႃႉၼႆၵူၺ်း ၼမ်သုတ်းၵေႃႈ ပေႃးႁဝ်းၶႃႈမႃးတႅၵ်ႈၼိူင်းၵၼ် တီႈတၢင်းမိူင်းႁူမ်ႈတုမ်ၼႆႉ ပွင်ႇဝႃႈ မၼ်းမီးၵူၼ်းတိတ်းၸပ်းၸိူဝ်ႉမႅင်း ၼမ်ႁႅင်းတႄႉတႄႉၶႃႈဢေႃႈ။ ဢေႃႈၶႃႈ။ ဢေႃႈၶႃႈ ၵမ်းၼႆႉၵေႃႈ ႁဝ်းၶႃႈၶိုၼ်းၵႂႃႇတူၺ်းၼႂ်းတွၼ်ႈလုမ်ႈၾႃႉၶႃႈၼေႃႈ တီႈမိူင်းဢိၼ်းတီးယႃး ယဝ်ႉၵေႃႈ မိူဝ်ႈၼႆႉ ယူႇတီႈၸုမ်းပၢႆးယူႇလီလုမ်ႈၾႃႉၶဝ် WHO ၵေႃႈ ဢွၵ်ႇမႃးပၼ်ၾၢင်ႉၵူၼ်းမိူင်းယဝ်ႉၶႃႈ။ ပေႃးႁဝ်းၶႃႈမႃးတူၺ်းၼႆႉ တီႈမိူင်းဢိၼ်းတီးယႃးၼႆႉ မိူဝ်ႈဝႃးၼႆႉ ပွင်ႇဝႃႈ ပဵၼ်မိူင်းဢၼ်မီးၵူၼ်းတိတ်းၸပ်းၸိူဝ်ႉမႅင်း ၼမ်သုတ်းသေပိူၼ်ႈ ၵူႈမိူင်းမိူင်း ၼႂ်းလုမ်ႈၾႃႉ ဢၼ်ယၢမ်ႈမီးမႃးၶႃႈ။ ပွင်ႇဝႃႈ ၼႂ်းၶၢဝ်းတၢင်း 24 ၸူဝ်ႈမူင်းၼႆႉ မိူင်းတေႃႇမိူင်းၼႆႉ ဢမ်ႇတွၼ်ႉမီးမိူင်းလႂ် ဢၼ်မီးၵူၼ်းတိတ်းၸပ်းၸိူဝ်ႉမႅင်း ၼမ်ထိုင် 79,000 ပၢႆၼၼ်ႉ ဢမ်ႇတွၼ်ႉမီးမိူင်းၽႂ် ဢမ်ႇတွၼ်ႉမီးမိူင်းလႂ်ၶႃႈ။ မီးယူႇဢမေႇရိၵႃႇၼႆႉ 70,000 ပၢႆ ၵူၺ်းၵႃႈဝႃႈ ဢမ်ႇထိုင် 79,457 ၵေႃႉ ၸိူင်ႉၼႆၶႃႈၼေႃႈ။ ဢၼ်ၼႆႉပဵၼ်ၼႂ်းတွၼ်ႈမိူင်းဢိၼ်းတီးယႃး ၵေႃႈလႆႈဢဝ်မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇယဝ်ႉ မိူဝ်ႈဝႃးဝႃႈ မိူင်းဢိၼ်းတီးယႃးၼႆႉ ပဵၼ်မိူင်းဢၼ်မီးၵူၼ်းတိတ်းၸပ်းၸိူဝ်ႉမႅင်း ၼမ်သုတ်း ၼႂ်းၶၢဝ်းတၢင်း 24 ၸူဝ်ႈမူင်း ပေႃးမႃးတႅၵ်ႈၵၼ် မိူင်းတေႃႇမိူင်းၼႆႉ ၼမ်သုတ်းၼႂ်းလုမ်ႈၾႃႉၵႂႃႇယဝ်ႉၶႃႈဢေႃႈ။ ယဝ်ႉၵေႃႈ မိူဝ်ႈၼႆႉၵေႃႈ ၼႂ်းၶၢဝ်းတၢင်း 24 ၸူဝ်ႈမူင်းမိူၼ်ၵၼ် မိူင်းဢိၼ်းတီးယႃး တိုၵ်ႉမီးၵူၼ်းတိတ်းၸပ်းၸိူဝ်ႉမႅင်းယူႇ 68,000 ပၢႆၶႃႈ။ ၵွပ်ႈၼၼ်လႄႈ ပေႃးႁဝ်းမႃးတူၺ်းႁူဝ်ႁုပ်ႈမၼ်းမိူဝ်ႈၼႆႉသမ်ႉ ႁူဝ်ႁုပ်ႈမိူဝ်ႈဝႃးလႄႈမိူဝ်ႈၼႆႉၶႃႈၼေႃႈ၊ မိူဝ်ႈဝႃးၼႆႉ ပေႃးမႃးတူၺ်းႁူဝ်ႁုပ်ႈမၼ်း ၼႂ်းၶၢဝ်းတၢင်း 24 ၸူဝ်ႈမူင်း ႁူဝ်ႁုပ်ႈၸွတ်ႇတူဝ်ႈတၢင်းလုမ်ႈၾႃႉၼႆႉ မီးၵူၼ်းတိတ်းၸပ်းၸိူဝ်ႉမႅင်း တိူဝ်းၶိုၼ်ႈထႅင်ႈ တိူဝ်းၶိုၼ်ႈၶႃႈၼေႃႈ 220,000 ပၢႆၶႃႈဢေႃႈ မိူဝ်ႈဝႃး။ ၵူၺ်းၵႃႈဝႃႈ မိူဝ်ႈၼႆႉသမ်ႉ ၵူၼ်းတိတ်းၸပ်းၸိူဝ်ႉမႅင်း တိူဝ်းၶိုၼ်ႈ 240,000 ပၢႆၶႃႈ။ ပွင်ႇဝႃႈ ဝၼ်းလဵဝ်ၶႃႈၼေႃႈ ၼႂ်းၶၢဝ်းတၢင်း 24 ၸူဝ်ႈမူင်းၵူၺ်း။ ဢၼ်ၼၼ်ႉၵေႃႈ ယူႇတီႈ ၸုမ်းပၢႆးယူႇလီလုမ်ႈၾႃႉ ဢမ်ႇၼၼ်ၵေႃႈ WHO ၵေႃႈ လႆႈပၼ်ၾၢင်ႉၵူၼ်းမိူင်းဝႃႈ သင်မီးလွင်ႈပိုတ်ႇပၼ်မိူင်းၶိုၼ်းသေ ဢမ်ႇတိုဝ်းၵမ်ၸွမ်းပိူင်ၵုမ်းထိင်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 ၼႆၸိုင် တေႁဵတ်းႁႂ်ႈၵူၼ်းမိူင်းလႆႈထူပ်းတၢင်းယၢပ်ႇၽိုတ်ႇ လၢႆလၢႆလွင်ႈ လၢႆလၢႆၽၢႆႇ ၼႃႇလိူဝ်သေၵဝ်ႇ။ ၵေႃႈႁဝ်းၶႃႈတေလႆႈႁၼ်ၵၼ်ဝႃႈ ယၢမ်းလဵဝ်ၼႆႉ တီႈမိူင်းႁူမ်ႈတုမ်ၼႆႉ မီးလွင်ႈၵပ်းၵိၼ်းမႃးႁႅင်းယဝ်ႉ။ မိူၼ်ၸိူင်ႉတီႈတၢင်းမိူင်းရၶႅင်ႇၼႆႉ ႁၢမ်ႈၵူၼ်းမိူင်းဢွၵ်ႇၼွၵ်ႈပိုၼ်ႉတီႈယဝ်ႉၶႃႈၼႃႇ။ ယွၼ်ႉပိူဝ်ႈပေႃးဢွၵ်ႇၼွၵ်ႈပိုၼ်ႉတီႈၼႆႉ မၼ်းတေၵႂႃႇတိတ်းၸပ်းၸိူဝ်ႉမႅင်းမႃးတိၵ်းတိၵ်း၊ ယဝ်ႉၵေႃႈ ၵူၼ်းတိတ်းၸပ်းၸိူဝ်ႉမႅင်းၵေႃႈ တေၵႂႃႇၽႄႈလၢမ်းပၼ်ပိူၼ်ႈတိၵ်းတိၵ်း။ ၵွပ်ႈၼၼ်လႄႈ မိူင်းတႆးႁဝ်းၶႃႈ ယၢမ်းလဵဝ်ၼႆႉ ဢမ်ႇပႆႇထိုင်ၶၵ်ႉၼၼ်ႉ ၵူၺ်းၵႃႈ ဢမ်ႇၸၢင်ႈဝႃႈၶႃႈၼႃႇ။ သင်ဝႃႈ မီးၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 တီႈၼႂ်းမိူင်းတႆးမႃး ပေႃးၼႆၸိုင် ၵူၼ်းတႆးႁဝ်းၶႃႈ ဢၼ်တေဢွၵ်ႇတႃႈဢွၵ်ႇတၢင်းၵႂႃႇ ဝၢၼ်ႈၼိုင်ႈလႄႈဝဵင်းၼိုင်ႈၸိူဝ်းၼႆႉ တေမီးလွင်ႈယၢပ်ႇၽိုတ်ႇမႃးယဝ်ႉ။ ၵွပ်ႈၼၼ်လႄႈ ပီႈၼွင်ႉႁဝ်းၶႃႈၵူႈၵေႃႉ ႁႂ်ႈလႆႈမီးလွင်ႈယူႇ ႁႂ်ႈမီးမႅၼ်ႈၸွမ်းၼင်ႇပၢႆးယူႇလီၶဝ်ၼႄႉၼမ်းၼၼ်ႉ ဝႃႈသႂ်ႇၽႃႈတူမ်းသူပ်းႁႃႉ ၼၼ်ႉၵေႃႈ ငိူင်ႉဝႄႈလွင်ႈတႃႇတေၵႂႃႇယူႇၼႂ်းၵႄႈၵၢင်ၵူၼ်းၼမ်ႁႃႉ ၸိူဝ်းၼႆႉ ယဝ်ႉၵေႃႈ ၵႆႉသုၵ်ႈလၢင်ႉသီပၼ်မိုဝ်း ယဝ်ႉၵေႃႈ ၸႂ်ႉၼမ်ႉယႃႈလၢင်ႉမိုဝ်း ဢႅလ်ႇၵေႃႇႁေႃး ဢၼ်မီးႁႅင်း 70 ၶိုၼ်ႈၼိူဝ်ၼၼ်ႉ ၵႆႉသုၵ်ႈလၢင်ႉသီပၼ်မိုဝ်း ၵေႃႈတေၸၢင်ႈႁဵတ်းႁႂ်ႈလွတ်ႈၽေးၵႂႃႇယူႇမိူၼ်ၵၼ်ၶႃႈ။ မိူဝ်ႈၼႆႉ ဝၼ်းထီႉ 1 လိူၼ်သႅပ်ႇထႅမ်ႇပႃႇ ပီ 2020 ၶႃႈၼေႃႈ၊ လိူၼ် 9 မႂ်ႇ 14 ၶမ်ႈၶႃႈ၊ ယူႇတီႈၸုမ်းပၢႆးယူႇလီလုမ်ႈၾႃႉ WHO ၵေႃႈလၢတ်ႈဝႃႈ ၵူႈမိူင်းမိူင်း ၸိူဝ်းတိုၵ်ႉမီးလွင်ႈၽႄႈလၢမ်းၸိူဝ်ႉမႅင်းတၢင်းပဵၼ် ၶူဝ်ႇရူဝ်ႇၼႃႇဝၢႆးရတ်ႉ 2019 ဢမ်ႇၼၼ်ၵေႃႈ ၶူဝ်ႇဝိတ်ႉ-19 ယူႇၼၼ်ႉ သင်ဝႃႈတေမီးလွင်ႈပိုတ်ႇၽုၺ်ႇပၼ်မိူင်းၶိုၼ်း ႁႂ်ႈမိူင်းတေႃႇမိူင်း ၸၢင်ႈဢႅဝ်ႇလႄႇသူႇၸႂ်ၵၼ် ပိုတ်ႇၵၢၼ်ၵႃႉၶၢႆၶိုၼ်းၶႃႈၼေႃႈ။ ဢမ်ႇဝႃႈတေပိုတ်ႇၵၢၼ်ၵႃႉၶၢႆႁႃႉ သင်ဝႃႈဢမ်ႇႁဵတ်းၸွမ်း ဢမ်ႇတိုဝ်းၵမ်ၸွမ်းပိူင်ၵုမ်းထိင်းၸိူဝ်ႉမႅင်းၸိုင် မၼ်းတေႁဵတ်းႁႂ်ႈၸိူဝ်ႉမႅင်းၽႄႈလၢမ်းႁၢႆႉႁႅင်းလိူဝ်သေၵဝ်ႇလၢႆလၢႆပုၼ်ႈ။ ယွၼ်ႉဝႃႈ ၼႂ်းလိူၼ်ထူၼ်ႈ 8 လိူၼ်ဢေႃးၵၢတ်ႉပူၼ်ႉမႃးၼႆႉ ဢၼ်ပူၼ်ႉမႃးမိူဝ်ႈဝႃးၼႆႉၶႃႈၼေႃႈ ၵေႃႈလႆႈႁၼ်တႅၵ်ႇလႅင်းလီဝႃႈ ၵူၼ်းတိတ်းၸပ်းၸိူဝ်ႉမႅင်းၸွတ်ႇတူဝ်ႈတၢင်းလုမ်ႈၾႃႉ ၼႂ်းၶၢဝ်းတၢင်း 24 ၸူဝ်ႈမူင်းၼႆႉၵေႃႈ တိူဝ်းၶိုၼ်ႈၼမ်ႁႅင်းၼႃႇၶႃႈ။ ဝၼ်းမိူဝ်ႈၼႆႉ မိူဝ်ႈဝႃး 9 မူင်း ထိုင်မိူဝ်ႈၼႆႉ 9 မူင်းၵၢင်ၼႂ်ၼႆႉ တိူဝ်းၶိုၼ်ႈယူႇ 244,609 ၵေႃႉၶႃႈဢေႃႈ။ ဢၼ်ၼႆႉ ပီႈၼွင်ႉႁဝ်းဝူၼ်ႉတူၺ်းၶႃႈၼေႃႈ။ ၼႂ်းၶၢဝ်းတၢင်း 24 ၸူဝ်ႈမူင်းၼႆႉ ၵူၼ်းပဵၼ်ၼႆႉ တိူဝ်းၶိုၼ်ႈယူႇ 240,000 ပၢႆၶႃႈ။ ယူႇတီႈႁူဝ်ၼႃႈၸုမ်းပၢႆးယူႇလီလုမ်ႈၾႃႉ ယင်းလၢတ်ႈထႅင်ႈဝႃႈ ၵဝ်ၶႃႈႁူႉလီယူႇၼႆၶႃႈ ၵဝ်ၶႃႈႁူႉလီယူႇ ၵူၼ်းၵူႈၵေႃႉ မီးလွင်ႈႁိူဝ်ႉဢူၼ်ႈၼူၼ်းၸႂ်လႄႈ လီဢိမ်ႇလီမိူဝ်ႇလီၸၢင်ႈ ၸွမ်းဢၼ်လႆႈယူႇ ၼႂ်းပိူင်ၵုမ်းထိင်းၸိူဝ်ႉမႅင်းမႃး ၶၢဝ်းတၢင်း 8 လိူၼ် ဢၼ်တဵမ်ၵႂႃႇမိူဝ်ႈဝႃးၼႆႉၶႃႈၼေႃႈ။ ၵေႃႈပွင်ႇဝႃႈ ၵူႈၵေႃႉၵေႃႈႁူႉယူႇၼၼ်ႉၶႃႈၼေႃႈ။ မိူင်းဢၼ်မီးလွင်ႈၽႄႈလၢမ်းၸိူဝ်ႉမႅင်းတႄႉတႄႉၼႆႉ ၶဝ်လႆႈယူႇၸွမ်းပိူင်ၵုမ်းထိင်းလွင်ႈၽႄႈလၢမ်းၸိူဝ်ႉမႅင်းၼႃႇၶႃႈ။ ယွၼ်ႉပိူဝ်ႈဝႃႈ ဢမ်ႇပၼ်ဢွၵ်ႇၼွၵ်ႈႁိူၼ်းယေးႁႃႉ ဢမ်ႇၼၼ်ၵေႃႈ ဢမ်ႇပၼ်ၵႂႃႇဢႅဝ်ႇလႄႇတီႈၼၼ်ႈတီႈၼႆႈ ၸိူဝ်းၼႆႉ ဢမ်ႇပၼ်ၸူႉတုမ်ၵၼ်ၼမ် ၸိူဝ်းၼႆႉ မၼ်းမီးလွင်ႈၸိူင်ႉၼၼ်။ ၵွပ်ႈၼၼ်လႄႈ ယူႇတီႈၸုမ်းပၢႆးယူႇလီလုမ်ႈၾႃႉၵေႃႈ ႁၼ်ထိုင်ၸွမ်းယူႇဝႃႈ ၵူၼ်းမိူင်းၼႆႉ တေလီဢိမ်ႇလီမိူဝ်ႇၸၢင်ႈ ၸွမ်းလွင်ႈၸိူဝ်းၼႆႉၶႃႈၼေႃႈ။ မိူၼ်ၸိူင်ႉၼင်ႇ ၵူၼ်းၵူႈၵေႃႉၵေႃႈ ၶႂ်ႈၸႂ်ႉၸၢတ်ႈပၢၼ် ႁႂ်ႈမၼ်းမိူၼ်ၵဝ်ႇၶိုၼ်း မိူၼ်မိူဝ်ႈဢွၼ်တၢင်း မိူဝ်ႈပႆႇမီးလွင်ႈၽႄႈလၢမ်းၸိူဝ်ႉမႅင်းဢၼ်ၼႆႉယူႇ။ ၵူၺ်းၵႃႈဝႃႈ တေႃႇထိုင်ယၢမ်းလဵဝ်ၵေႃႈ ဢမ်ႇဝႃႈႁူင်းႁဵၼ်း ပၢႆးပိင်ႇၺႃႇႁႃႉ လွင်ႈၵုၼ်ႇၵႃႉတၢင်းၶၢႆၸိူဝ်းၼႆႉၵေႃႈ ဢမ်ႇပႆႇၸၢင်ႈႁဵတ်းလႆႈမိူၼ်ၵဝ်ႇၶိုၼ်း။ မိူၼ်ၸိူင်ႉၼင်ႇ ၵၢၼ်ႁဵၼ်းၵၢၼ်သွၼ်ၵေႃႈ ဢမ်ႇလႆႈပိုတ်ႇႁဵၼ်းသွၼ်လႆႈၼင်ႇတဵမ်ထူၼ်ႈ။ မိူၼ်ၼင်ႇ တီႈတၢင်းမိူင်းႁူမ်ႈတုမ်ၼႆႉ ယၢမ်းလဵဝ်ၵေႃႈ လႆႈၶိုၼ်းပိုၼ်ၽၢဝ်ႇ ပိၵ်ႉဢိုတ်းႁူင်းႁဵၼ်းယဝ်ႉ။ ယွၼ်ႉပိူဝ်ႈဝႃႈ တီႈတၢင်းမိူင်းရၶႅင်ႇၶႃႈၼေႃႈ ယိင်းမူႇၶမ်း မီးလုၵ်ႈႁဵၼ်းလႄႈ မေႃသွၼ် ၶူးသွၼ်ၶဝ် တိတ်းၸပ်းၸိူဝ်ႉမႅင်း ၵွပ်ႈၼၼ်လႄႈ လႆႈပိုၼ်ၽၢဝ်ႇ ပိၵ်ႉဢိုတ်းႁူင်းႁဵၼ်းဝႆႉ။ ယွၼ်ႉၸိူဝ်းၼႆႉၶႃႈဢေႃႈ ပီႈၼွင်ႉၶႃႈ ၵူႈၵေႃႉ သင်ဝႃႈမိူင်းတႆးႁဝ်းၶႃႈ မီးၵူၼ်းတိတ်းၸပ်းၸိူဝ်ႉမႅင်းမႃး ပေႃးၼႆၸိုင် ယူႇတီႈလူင်ပွင်ၸိုင်ႈမိူင်းတႆးၼႆႉ မၼ်းတေၸၢင်ႈပိုၼ်ၽၢဝ်ႇ ႁၢမ်ႈၵူၼ်းမိူင်းဢွၵ်ႇၼွၵ်ႈပိုၼ်ႉတီႈၵေႃႈ တေၸၢင်ႈပဵၼ်လႆႈ။ ပေႃးပဵၼ်ၶၵ်ႉၼၼ်ႉမႃးၼႆ ၵူၼ်းမိူင်းႁဝ်းၶႃႈ တႃႇႁႃၵိၼ်လဵင်ႉတွင်ႉၼႆႉ တေယၢပ်ႇမႃးလိူဝ်သေၵဝ်ႇ။ ၵွပ်ႈၼၼ် ႁဝ်းၶႃႈ ဢမ်ႇပႆႇတိတ်းၸပ်းၸိူဝ်ႉမႅင်းၼႆႉ ပႆႇမီးၵူၼ်းမိူင်းတႆးႁဝ်းၶႃႈ တိတ်းၸပ်းၼႆႉ ပွင်ႇဝႃႈပဵၼ်ဢၼ်ၵၢမ်ႇလီတႄႉတႄႉၶႃႈဢေႃႈ။ ၵၢမ်ႇလီ ယဝ်ႉၵေႃႈ ယႃႇပေယူႇလူမ်လၢမ်ၼၼ်ႉယဝ်ႉၶႃႈ။ ပေႃးဝႃႈ မိူင်းတႆးႁဝ်းၶႃႈ ၵၢမ်ႇလီယူႇ ၵၢမ်ႇလီယူႇ ႁဝ်းၶႃႈ ဢမ်ႇတိတ်းၸပ်းၸိူဝ်ႉမႅင်းၼႆ ယႃႇပေယူႇၵၢမ်ႇထိုင်ထၢၼ်ႇၼၼ်ႉၶႃႈၼေႃႈ။ ၵွပ်ႈၼၼ်လႄႈ ႁႂ်ႈမီးလွင်ႈ လႄႈဝႃႈၶႃႈ ယူႇၸွမ်းပိူင်ၵုမ်းထိင်းၸိူဝ်ႉမႅင်းၼၼ်ႉၶႃႈ။ ယႃႇပေႁႂ်ႈၵႂႃႇတိတ်းၸပ်းၸိူဝ်ႉမႅင်းမႃး ၼႆၵွၼ်ႇၶႃႈ။ ဢၼ်ၼႆႉၵေႃႈ ၶႂ်ႈထွမ်ႇၶၢဝ်ႇငၢဝ်းၶိုတ်းတၼ်းပၼ် ယဝ်ႉၵေႃႈ ယႃႇပေၵူဝ်ႁႅင်းၵူဝ်ၼႃႇ ဢလႃးၼၼ်ႉၵေႃႈ ဢၼ်ၼႆႉၵေႃႈ ႁဝ်းၶႃႈမၼ်းမီးလွၵ်းလၢႆး တႃႇတေႁႄႉၵင်ႈမၼ်းလႆႈယူႇၶႃႈၼေႃႈ။ ဢမ်ႇႁဝ်းၶႃႈတေၵႂႃႇလႂ်ၵေႃႈ သႂ်ႇၽႃႈတူမ်းသူပ်း ယဝ်ႉၵေႃႈ ၵႆႉသုၵ်ႈလၢင်ႉသီပၼ်မိုဝ်း ဢၼ်ၼႆႉၵေႃႈ တေႁဵတ်းႁႂ်ႈႁဝ်းၶႃႈ ဢမ်ႇတိတ်းၸပ်းၸိူဝ်ႉမႅင်းၼႆၶႃႈ။ ၵမ်းၼႆႉ ႁဝ်းၶႃႈၵႂႃႇတူၺ်းတီႈမိူင်းဢိၼ်းတီးယႃးၶႃႈ။ မိူင်းဢိၼ်းတီးယႃးၼႆႉ မိူဝ်ႈၼႆႉၶႃႈၼေႃႈ ၸွမ်းၼင်ႇၶႃႈလၢတ်ႈၵႂႃႇ မိူဝ်ႈဝႃးထိုင်မိူဝ်ႈၼႆႉၵေႃႈ မီးၵူၼ်းတိတ်းၸပ်းၸိူဝ်ႉမႅင်း တၢင်းပဵၼ်ၶူဝ်းဝိတ်ႉ 19 တိူဝ်းၶိုၼ်ႈမႃးထႅင်ႈ 68,770 ၵေႃႉၶႃႈဢေႃႈ။ ႁူမ်ႈတင်းမူတ်းၵေႃႈ မီးယူႇ 3,687,939 ၵေႃႉယဝ်ႉၶႃႈ။ ၵူၼ်းဢၼ်တိတ်းၸပ်းၸိူဝ်ႉမႅင်း တီႈမိူင်းဢိၼ်းတီးယႃးၶႃႈ။ ၵူၼ်းလူႉသဵင်ႈတၢႆ မိူဝ်ႈဝႃးထိုင်မိူဝ်ႈၼႆႉ တိူဝ်းၶိုၼ်ႈမႃးထႅင်ႈ 818 ၵေႃႉ။ ႁူမ်ႈၵူၼ်းလႆႈလူႉသဵင်ႈတၢႆၵႂႃႇတင်းမူတ်း တီႈမိူင်းဢိၼ်းတီးယႃး မီး 65,435 ၵေႃႉၶႃႈ။ ဢၼ်ယူတ်းယႃၸိုၼ်ႈၶႅၼ်းၶိုၼ်း မီး 2,837,377 ၵေႃႉၶႃႈဢေႃႈ။ ၵမ်းၼႆႉ ၵႂႃႇတူၺ်းတီႈမိူင်းပရႃႇၸိလ်းၶႃႈ။ မိူင်းပရႃႇၸိလ်းၼႆႉ ပဵၼ်မိူင်းမၢႆထီႉသွင် ဢၼ်မီးၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၼမ်ၶႃႈၼေႃႈ။ မိူင်းပရႃႇၸိလ်းၼႆႉ မီးၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်းဝိတ်ႉ 19 မိူဝ်ႈဝႃးထိုင်မိူဝ်ႈၼႆႉ တိူဝ်းၶိုၼ်ႈမႃးထႅင်ႈ 48,590 ၵေႃႉ။ ႁူမ်ႈၵူၼ်းတိတ်းၸပ်းၸိူဝ်ႉမႅင်းတင်းမူတ်း တီႈမိူင်းပရႃႇၸိလ်းၵေႃႈ မီးဝႆႉယူႇ 3,910,901 ၵေႃႉၶႃႈဢေႃႈ။ ဢၼ်ၼႆႉ ပွင်ႇဝႃႈ မိူင်းဢိၼ်းတီးယႃးၼႆႉ ၶိုၼ်ႈမႃးပဵၼ်ဝႆႉမၢႆထီႉသွင်ၼႆသေတႃႉ ပေႃးႁဝ်းၶႃႈတူၺ်းၼႆႉ ၸမ်တေပူၼ်ႉမိူင်းပရႃႇၸိလ်းယဝ်ႉၶႃႈၼေႃႈ။ ၸမ်တေပဵင်းယဝ်ႉၵေႃႈ တေပူၼ်ႉမိူင်းပရႃႇၸိလ်း။ မိူင်းဢိၼ်းတီးယႃးၼႆႉ တေၶိုၼ်ႈပဵၼ်မၢႆထီႉသွင်လႆႈ ထႅင်ႈဢမ်ႇပေႃးႁိုင်ၼႆႉၶႃႈၼေႃႈ။ ပေႃးဝႃႈ ၵူၼ်းတိတ်းၸပ်းၸိူဝ်ႉမႅင်း တိုၵ်ႉတိူဝ်းၼမ်ၶိုၼ်ႈယူႇ မိူၼ်ၵူႈဝၼ်းဝၼ်းၼႆႉၶႃႈဢေႃႈ။ တီႈမိူင်းပရႃႇၸိလ်းၼႆႉၶႃႈ ၵူၼ်းလူႉသဵင်ႈတၢႆ တိူဝ်းၶိုၼ်ႈမႃးထႅင်ႈ 619 ၵေႃႉၶႃႈဢေႃႈ။ ႁူမ်ႈၵူၼ်းလူႉသဵင်ႈတၢႆၵႂႃႇတင်းမူတ်း မီး 121,515 ၵေႃႉၶႃႈ။ ၵူၼ်းယူတ်းယႃၸိုၼ်ႈၶႅၼ်းၶိုၼ်း မီး 397,734 ၵေႃႉၶႃႈဢေႃႈ။ တီႈမိူင်းဢမေႇရိၵၢၼ်ႇၶႃႈ မိူင်းဢမေႇရိၵၢၼ်ႇၼႆႉ ပဵၼ်မိူင်းဢၼ်မီးၵူၼ်းတိတ်းၸပ်းၸိူဝ်ႉမႅင်း တၢင်းပဵၼ်ၶူဝ်းဝိတ်ႉ 19 ၼမ်သုတ်း လႄႈ ၵူၼ်းလူႉသဵင်ႈတၢႆၼမ်သုတ်း ၼႂ်းလုမ်ႈၾႃႉၶႃႈ။ ၼႂ်းၶၢဝ်းတၢင်း 24 ၸူဝ်ႈမူင်းၶႃႈ ၵူၼ်းတိတ်းၸပ်းၸိူဝ်ႉမႅင်း တိူဝ်းၶိုၼ်ႈထႅင်ႈ 38,560 ၵေႃႉၶႃႈ။ ႁူမ်ႈၵူၼ်းဢၼ်တိတ်းၸပ်းၸိူဝ်ႉမႅင်းတင်းမူတ်း တီႈမိူင်းဢမေႇရိၵၢၼ်ႇၵေႃႈ မီးယူႇ 6,211,796 ၵေႃႉၶႃႈဢေႃႈ။ ၵူၼ်းလူႉသဵင်ႈတၢႆ တိူဝ်းၶိုၼ်ႈထႅင်ႈ 512 ၵေႃႉ။ ႁူမ်ႈတင်းမူတ်း ဢၼ်လူႉသဵင်ႈတၢႆၵႂႃႇ တီႈမိူင်းဢမေႇရိၵၢၼ်ႇ မီး 187,736 ၵေႃႉၶႃႈ။ ၵူၼ်းယူတ်းယႃၸိုၼ်ႈၶႅၼ်းၶိုၼ်း မီး 3,456,263 ၵေႃႉၶႃႈဢေႃႈ။ ဢၼ်ၼႆႉပဵၼ်ၼႂ်းတွၼ်ႈသၢမ်မိူင်း ဢၼ်လႆႈဢဝ်မႃးတေႃႇတႆႇၶႆႈၼႄၵႂႃႇ သၢမ်မိူင်းဢၼ်ၼမ်သုတ်း ၼႂ်းလုမ်ႈၾႃႉယၢမ်းလဵဝ်ၼႆႉ မိူင်းဢိၼ်းတီးယႃးၵေႃႈ ယူႇဝႆႉထီႉသၢမ်၊ မိူင်းပရႃႇၸိလ်း ယူႇဝႆႉထီႉသွင်၊ မိူင်းဢမေႇရိၵၢၼ်ႇၵေႃႈ ယူႇဝႆႉပဵၼ်မၢႆထီႉၼိုင်ႈ ယၢမ်းလဵဝ်ၼႆႉၶႃႈၼေႃႈ။ ၵမ်းၼႆႉ ႁဝ်းၶႃႈၵႂႃႇတူၺ်းၼႂ်းတွၼ်ႈဢႃႇသီႇယၼ်ႇ 10 မိူင်းၶႃႈ။ ဢေႃႈၶႃႈ ၼႂ်းဢႃႇသီႇယၼ်ႇ 10 မိူင်း ႁူမ်ႈပႃးတင်းမိူင်းႁူမ်ႈတုမ်ၼႆႉၶႃႈၼေႃႈ။ ၼႂ်းမိူင်းႁူမ်ႈတုမ်တႄႉ မိူဝ်ႈၵႆႈၵေႃႈ လႆႈလၢတ်ႈၵႂႃႇယဝ်ႉၼႆႉၶႃႈ။ ယဝ်ႉၵေႃႈ လႆႈႁၼ်ပီႈၼွင်ႉၶဝ် တွင်ႈထၢမ်မႃးဝႃႈ ငဝ်းလၢႆးၶူဝ်ႇဝိတ်ႉ ၼႂ်းမိူင်းတႆး ပဵၼ်ဝႆႉၸိူင်ႉႁိုဝ်ၼႆၶႃႈၼေႃႈ။ ၼႂ်းမိူင်းတႆးၶႃႈ ႁၼ်တေႃႇဝၼ်းမိူဝ်ႈၼႆႉ မီးၵူၼ်းတိတ်းၸပ်းၶူဝ်ႇဝိတ်ႉ 19 15 ၵေႃႉၼႆၶႃႈ။ ၼႂ်း 15 ၵေႃႉၼၼ်ႉၵေႃႈ 11 ၵေႃႉတႄႉၵေႃႈ ႁၢႆလီသေ ၸိုၼ်ႈၶႅၼ်းၶိုၼ်းၵႂႃႇယဝ်ႉၼႆၶႃႈ။ ဢၼ်တိုၵ်ႉယူတ်းယႃတူဝ်ဝႆႉယူႇၼႆႉတႄႉ ပဵၼ်ၵူၼ်းဢၼ်တိူဝ်းၶိုၼ်ႈမႃးမႂ်ႇၼႆႉၵူၺ်းၼႆၶႃႈ။ တိူဝ်းၶိုၼ်ႈမႃးမႂ်ႇ ၸူဝ်ႈၽွင်းယၢမ်းၼႆႉၵူၺ်းၼႆၶႃႈဢေႃႈ။ ၵိုတ်းထႅင်ႈယူႇသီႇၵေႃႉၼႆၶႃႈ ဢၼ်တိုၵ်ႉယူတ်းယႃတူဝ်ဝႆႉယူႇတီႈႁူင်းယႃ ဢၼ်ပဵၼ်ၵူၼ်းမိူင်းတႆးၼၼ်ႉၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ တူဝ်တၢင်းမိူင်းႁူမ်ႈတုမ်ၼႆႉၵေႃႈ ၵူၼ်းတိတ်းၸပ်းၶူဝ်ႇဝိတ်ႉ 19 မိူဝ်ႈၼႆႉမီးၵႂႃႇယဝ်ႉ 887 ၵေႃႉၶႃႈ။ ယူတ်းယႃသေႁၢႆလီၸိုၼ်ႈၶႅၼ်းၶိုၼ်းမီး 354 ၵေႃႉၼႆၶႃႈၼေႃႈ။ ၵူၼ်းလူႉသဵင်ႈတၢႆတႄႉၵေႃႈ မိူၼ်ၵဝ်ႇဝႆႉ ႁူၵ်းၵေႃႉၼႆၶႃႈ။ သိုပ်ႇၵႂႃႇတူၺ်းထႅင်ႈတီႈမိူင်းထႆးၼႆၶႃႈၼေႃႈ။ ၵူၼ်းတိတ်းၸပ်းၶူဝ်ႇဝိတ်ႉ 19 တီႈမိူင်းထႆးၶႃႈ မိူဝ်ႈၼႆႉမီးၵႂႃႇယဝ်ႉ 3417 ၵေႃႉၼႆၶႃႈ။ ယူတ်းယႃသေႁၢႆလီၸိုၼ်ႈၶႅၼ်းၶိုၼ်း ၶႂၢင်းမၼ်းၶႃႈ 3200 ၼႆၶႃႈၼေႃႈ။ 3274 ၵေႃႉၼႆၶႃႈ။ ၵူၼ်းလူႉသဵင်ႈတၢႆတီႈမိူင်းထႆးၵေႃႈ မိူၼ်ၵဝ်ႇၵူၺ်းၶႃႈ 58 ၵေႃႉၼႆၶႃႈဢေႃႈ။ တီႈမိူင်းလၢဝ်းၶႃႈ မိူင်းလၢဝ်းတႄႉၵေႃႈ မိူၼ်ၵဝ်ႇၵူၺ်းၶႃႈ။ ယင်းတိုၵ်ႉမီးယူႇ ၵူၼ်းတိတ်းၸပ်းၶူဝ်ႇဝိတ်ႉ 19 22 ၵေႃႉ။ ၼႂ်း 22 ၵေႃႉၼၼ်ႉၵေႃႈ ႁၢႆလီသေ ၸိုၼ်ႈၶႅၼ်းၶိုၼ်းၵႂႃႇယဝ်ႉ 21 ၵေႃႉၼႆၶႃႈ။ ၵူၼ်းလူႉသဵင်ႈတၢႆ ယွၼ်ႉတၢင်းပဵၼ်ၶူဝ်ႇဝိတ်ႉ 19 တီႈမိူင်းလၢဝ်းတႄႉ ဢမ်ႇမီးသေၵေႃႉၶႃႈ။ ၵႂႃႇတူၺ်းထႅင်ႈတီႈမိူင်းၵမ်ႇပေႃးတီးယႃးၼႆၶႃႈ။ မိူင်းၵမ်ႇပေႃးတီးယႃး မိူဝ်ႈၼႆႉၵေႃႈ ၵူၼ်းဢၼ်ယူတ်းယႃသေ ၸိုၼ်ႈၶႅၼ်းၶိုၼ်း တိူဝ်းၶိုၼ်ႈမႃးထႅင်ႈယူႇမိူၼ်ၵၼ်ၶႃႈ။ မိူဝ်ႈၼႆႉ ၵူၼ်းတိတ်းၸပ်းၶူဝ်ႇဝိတ်ႉ 19 တီႈမိူင်းၵမ်ႇပေႃးတီးယႃးၶႃႈ မီးၵႂႃႇယဝ်ႉ 274 ၵေႃႉၼႆၶႃႈ။ ၼႂ်း 270 ပၢႆၼၼ်ႉၶႃႈ ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်းၵႂႃႇယဝ်ႉ 266 ၵေႃႉၼႆၶႃႈ။ ၵူၼ်းလူႉသဵင်ႈတၢႆ ယွၼ်ႉတၢင်းပဵၼ်ၶူဝ်ႇဝိတ်ႉ 19 တီႈမိူင်းၵမ်ႇပေႃးတီးယႃး ဢမ်ႇမီးသေၵေႃႉၶႃႈ။ ၼႂ်းဢႃႇသီႇယၼ်ႇ 10 မိူင်းၼႆႉ မိူင်းလၢဝ်းလႄႈ မိူင်းၵမ်ႇပေႃးတီးယႃးၼႆႉၶႃႈ ဢမ်ႇမီးၵူၼ်းလူႉသဵင်ႈတၢႆၶႃႈ ယွၼ်ႉတၢင်းပဵၼ်ၶူဝ်ႇဝိတ်ႉ 19 ဢၼ်ၼႆႉၼႆၶႃႈ။ မီးသွင်မိူင်းၼႆႉၵူၺ်းၶႃႈၼေႃႈ။ ဢေႃႈၶႃႈ ၵုမ်းထိင်းလႆႈလီယူႇၼႆၶႃႈ တေလႆႈဝႃႈ။ ၵမ်းၼႆႉ ႁဝ်းၶႃႈၵႂႃႇတူၺ်းတီႈမိူင်းဝႅတ်ႉၼၢမ်းၼႆၶႃႈ။ မိူင်းဝႅတ်ႉၼၢမ်း မိူဝ်ႈၼႆႉ ၵူၼ်းတိတ်းၸပ်းၶူဝ်ႇဝိတ်ႉ 19 မီးၵႂႃႇယဝ်ႉ 1044 ၵေႃႉၼႆၶႃႈ။ ၵူၼ်းဢၼ်ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်းမီး 707 ၵေႃႉၼႆၶႃႈ။ ၵူၼ်းလူႉသဵင်ႈတၢႆမီး 34 ၵေႃႉၼႆၶႃႈဢေႃႈ။ တီႈမိူင်းမလေးသျႃးၶႃႈ ၵူၼ်းတိတ်းၸပ်းၶူဝ်ႇဝိတ်ႉ 19 တူဝ်ႈတၢင်းမိူင်းမလေးသျႃး မီးၵႂႃႇယဝ်ႉ 9340 ၵေႃႉၼႆၶႃႈ။ ၼႂ်း 9300 ပၢႆၼၼ်ႉၶႃႈ ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်းၵႂႃႇယဝ်ႉ 9054 ၵေႃႉၼႆၶႃႈ။ ၵူၼ်းလူႉသဵင်ႈတၢႆတီႈမိူင်းမလေးသျႃးၶႃႈ မီး 127 ၵေႃႉၼႆၶႃႈဢေႃႈ။ ၵႂႃႇတူၺ်းထႅင်ႈတီႈမိူင်းသိင်ႇၵပူဝ်ႇၶႃႈ။ မိူဝ်ႈၼႆႉ ၵူၼ်းတိတ်းၸပ်းၶူဝ်ႇဝိတ်ႉ 19 တီႈမိူင်းသိင်ႇၵပူဝ်ႇ မီးၵႂႃႇယဝ်ႉ 56812 ၵေႃႉၼႆၶႃႈ။ ၼႂ်း 56000 ပၢႆၼၼ်ႉၶႃႈ ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်းၵႂႃႇယဝ်ႉ 55658 ၵေႃႉၼႆၶႃႈဢေႃႈ။ ၵူၼ်းလူႉသဵင်ႈတၢႆ ယွၼ်ႉတၢင်းပဵၼ်ၶူဝ်ႇဝိတ်ႉ 19 တီႈမိူင်းသိင်ႇၵပူဝ်ႇ ယင်းတိုၵ်ႉယူႇမိူၼ်ၵဝ်ႇဝႆႉၶႃႈ 27 ၵေႃႉၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈၵႂႃႇတူၺ်းထႅင်ႈတီႈမိူင်းဢိၼ်ႇတူဝ်ႇၼီးသျႃးၼႆၶႃႈ။ မိူင်းဢိၼ်ႇတူဝ်ႇၼီးသျႃးၶႃႈ မိူဝ်ႈၼႆႉ မီးၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ဝႆႉ 174796 ၵေႃႉၼႆၶႃႈ။ ၼႂ်း 170000 ပၢႆၼၼ်ႉၶႃႈ ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်းၵႂႃႇၼႆႉ မီး 125959 ၵေႃႉၼႆၶႃႈ။ ၵူၼ်းလူႉသဵင်ႈတၢႆ ယွၼ်ႉတၢင်းပဵၼ်ၶူဝ်ႇဝိတ်ႉ 19 တီႈမိူင်းဢိၼ်ႇတူဝ်ႇၼီးသျႃးၶႃႈ လႆႈဝႃႈတိူဝ်းၼမ်ၶိုၼ်ႈမႃးယူႇမိူၼ်ၵၼ်ၼႆၶႃႈဢေႃႈ။ 7417 ၵေႃႉၼႆၶႃႈဢေႃႈ။ ၵူၼ်းလူႉသဵင်ႈတၢႆ ယွၼ်ႉတၢင်းပဵၼ်ၶူဝ်ႇဝိတ်ႉ 19 တီႈမိူင်းဢိၼ်ႇတူဝ်ႇၼီးသျႃး မီး 7000 ပၢႆၼႆၶႃႈ။ ၶႃႈ။ ဢေႃႈၶႃႈ သိုပ်ႇၵႂႃႇတူၺ်းမိူင်းထီႉၼိုင်ႈၶႃႈၼေႃႈ ဢၼ်မီးၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ၼမ်လိူဝ်ပိူၼ်ႈ ၼႂ်းဢႃႇသီႇယၼ်ႇ 10 မိူင်းၼႆႉၶႃႈ ပဵၼ်မိူင်းၾိလိပ်ႉပိၼ်းၼႆၶႃႈဢေႃႈ။ မိူင်းၾိလိပ်ႉပိၼ်း မိူဝ်ႈၼႆႉၶႃႈ မီးၵူၼ်းတိတ်းၸပ်းတၢင်းပဵၼ်ၶူဝ်ႇဝိတ်ႉ 19 တူဝ်ႈတင်းမိူင်းဝႆႉ 220819 ၵေႃႉၼႆၶႃႈ။ ၼႂ်း 220000 ပၢႆၼၼ်ႉၶႃႈ ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်းၵႂႃႇယဝ်ႉ 157559 ၵေႃႉၼႆၶႃႈဢေႃႈ။ ၵူၼ်းလူႉသဵင်ႈတၢႆ ယွၼ်ႉတၢင်းပဵၼ်ၶူဝ်ႇဝိတ်ႉ 19 တီႈမိူင်းၾိလိပ်ႉပိၼ်းတႄႉ မီးဝႆႉယူႇ 3563 ၵေႃႉၼႆၶႃႈ။ ၵႂႃႇတူၺ်းထႅင်ႈမိူင်းၵမ်းလိုၼ်းသုတ်းၶႃႈၼေႃႈ ပဵၼ်မိူင်းပရူႇၼၢႆးၼႆၶႃႈ။ မိူင်းပရူႇၼၢႆးၵေႃႈ ယင်းတိုၵ်ႉယူႇဝႆႉမိူၼ်ၵဝ်ႇဝႆႉၶႃႈဢေႃႈ။ ႁၼ်တေႃႇထိုင်ဝၼ်းမိူဝ်ႈၼႆႉၶႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 တီႈမိူင်းပရူႇၼၢႆးၶႃႈ မီးဝႆႉယူႇ 144 ၵေႃႉၼႆၶႃႈဢေႃႈ။ ၼႂ်း 144 ၵေႃႉၼၼ်ႉၼႆၵေႃႈ ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်းၵႂႃႇယဝ်ႉ 139 ၵေႃႉၼႆၶႃႈဢေႃႈ။ ၵူၼ်းလူႉသဵင်ႈတၢႆမီးသၢမ်ၵေႃႉၼႆၶႃႈ။ တီႈမိူင်းပရူႇၼၢႆးၵေႃႈ မီးၵူၼ်းတိတ်းၸပ်းၶူဝ်ႇဝိတ်ႉ 19 ဢၼ်ယူတ်းယႃတူဝ်ဝႆႉယူႇတီႈႁူင်းယႃၼၼ်ႉ မီးဝႆႉသွင်ၵေႃႉၵူၺ်းယဝ်ႉၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ၼႂ်းတွၼ်ႈဢႃႇသီႇယၼ်ႇ 10 မိူင်း။ ၵမ်းၼႆႉ ႁဝ်းၶႃႈၶိုၼ်းၵႂႃႇတူၺ်းႁူဝ်ႁုပ်ႈမၼ်း ၸွတ်ႇတူဝ်ႈတၢင်းလုမ်ႈၾႃႉၸွမ်းၵၼ်ၼႆၶႃႈဢေႃႈ။ မိူဝ်ႈၼႆႉ ဝၼ်းထီႉ 1 လိူၼ်သႅပ်ႇထႅမ်ႇပႃႇ ပီ 2020 ၶႃႈၼေႃႈ၊ လိူၼ် 9 မႂ်ႇ 14 ၶမ်ႈ ပီတႆး 2114 ၼႆႉၶႃႈ။ ၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ၽႄႈလၢမ်းၸွတ်ႇတူဝ်ႈၵႂႃႇ 213 မိူင်း။ ယဝ်ႉၵေႃႈ ႁေႃႁုပ်ႈၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်းဝိတ်ႉ-19 ၸွတ်ႇတူဝ်ႈတၢင်းလုမ်ႈၾႃႉ ႁူမ်ႈတင်းသဵင်ႈၵေႃႈ တေမီးယူႇ 25,638,230 ၵေႃႉၶႃႈဢေႃႈ။ ဝၼ်းမိူဝ်ႈၼႆႉၶႃႈၼေႃႈ ဝၼ်းမိူဝ်ႈၼႆႉမီးယူႇ 25,638,230 ၵေႃႉ ၸွမ်းၼင်ႇဢၼ်ပီႈၼွင်ႉၶဝ်လႆႈႁၼ်ယူႇယၢမ်းလဵဝ်ၶႃႈၼေႃႈ။ ယဝ်ႉၵေႃႈ ႁေႃႁုပ်ႈတူဝ်ၼပ်ႉ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်သေ ဢၼ်လႆႈလူႉသဵင်ႈတၢႆၵႂႃႇ ယွၼ်ႉၸိူဝ်ႉမႅင်းၼၼ်ႉ တင်းမူတ်းၵေႃႈ တေမီးယူႇ 854,775 ၵေႃႉ ၸွမ်းၼင်ႇပီႈၼွင်ႉၶဝ်လႆႈႁၼ်ယၢမ်းလဵဝ်ၼႆႉၶႃႈ။ ယဝ်ႉၵေႃႈ ၵူၼ်းဢၼ်တိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်းဝိတ်ႉ-19 သေ ယူတ်းယႃၸိုၼ်ႈၶႅၼ်းၶိုၼ်းၼၼ်ႉ တေမီးယူႇ 17,943,513 ၵေႃႉ လႆႈဢိင်ဢဝ်မႃးၸွမ်းၼင်ႇတီႈၶေႃႈမုၼ်းဝႅပ်ႉသၢႆႉ ဝေႃးဢူဝ်ႇမီႇတႃႇ ဢွၵ်ႇၼႄဝႆႉ မိူဝ်ႈၼႆႉ ၶၢဝ်းယၢမ်း 2 မူင်းဝၢႆးဝၼ်းၼႆႉၶႃႈဢေႃႈ။ ဢေႃႈၶႃႈ ၵူၼ်းလူႉသဵင်ႈတၢႆၵေႃႈ လႆႈဝႃႈတိုၼ်းၼမ်ၶိုၼ်ႈမႃးယူႇၼႆၶႃႈၼေႃႈ။ ဢေႃႈၶႃႈ။ ၼႂ်းၸူဝ်ႈၶၢဝ်းတၢင်း ၶူဝ်းဝိတ်ႉ-19 ၽႄႈလၢမ်းမႃး ဝႆႉၵွၼ်ႇၶႃႈၼေႃႈ ၼႂ်းၶၢဝ်းတၢင်း 8 လိူၼ်ၼႆႉၵေႃႈ ၵူၼ်းလူႉသဵင်ႈတၢႆၵႂႃႇၵေႃႈ မီး 800,000 ပၢႆ လႆႈဝႃႈ 1 လိူၼ်ၼႆႉ မီးၵူၼ်းလူႉသဵင်ႈတၢႆ 100,000 100,000 ၵေႃႈဝႃႈလႆႈယူႇၶႃႈၼေႃႈ လူႉတၢင်းလုမ်ႈၾႃႉၼႆႉၼႆၶႃႈ။ ဢေႃႈၶႃႈ ပေႃးဝႃႈႁဝ်းၶႃႈမႃးတူၺ်းယၢမ်းလဵဝ်တႄႉၵေႃႈ မိူင်းဢိၼ်းတီးယႃးလႄႈ မိူင်းႁူမ်ႈတုမ်ၼၼ်ႉလႄႈ ဢၼ်လီမႆႈၸႂ်သေပိူၼ်ႈ ယွၼ်ႉပိူဝ်ႈဝႃႈ တီႈၼႂ်းဢႃႇသီႇယၢၼ်ႇ 10 မိူင်းၼႆႉၵေႃႈ ၼႂ်းၸူဝ်ႈၽွင်းၼႆႉ တီႈမိူင်းႁူမ်ႈတုမ်ၼႆႉ လၢႆလၢႆမိူင်းၵေႃႈ လႆႈပၵ်းတႃပႂ်ႉတူၺ်းယူႇ ဝႃႈၶဝ်တေ တီႈမိူင်းႁူမ်ႈတုမ်ၼႆႉ တေၵုမ်းထိင်းလႆႈလွင်ႈ ၵုမ်းထိင်းလွင်ႈၽႄႈလၢမ်း ၸိူဝ်ႉမႅင်းတၢင်းပဵၼ် ၶူဝ်းဝိတ်ႉ-19 လႆႈလီမွၵ်ႈၵႃႈႁိုဝ်။ ပေႃးႁဝ်းၶႃႈမႃးတူၺ်းယၢမ်းလဵဝ်ၼႆႉ ၼႂ်းဢႃႇသီႇယၢၼ်ႇ 10 မိူင်းၼႆႉ ဢၼ်လီၵူဝ်ၵေႃႈ ပဵၼ်မိူင်းႁူမ်ႈတုမ်ၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၼႂ်းဝူင်ႈပူၼ်ႉမႃး တေႃႇပေႃးထိုင်ဝူင်ႈၼႆႉၵူၺ်းၶႃႈၼႃႇ၊ ဝူင်ႈပူၼ်ႉမႃး တေႃႇပေႃးထိုင်ၼႂ်းဝူင်ႈၼႆႉၵူၺ်း ဢၼ်မီးၵူၼ်းတိတ်းၸပ်းၸိူဝ်ႉမႅင်းၼမ်ႁႅင်းၼၼ်ႉၼႆႉ ဢၼ်ၵိုင်ႉၵၢင်ႉႁႅင်းၶႃႈၼေႃႈ။ မိူဝ်ႈဢွၼ်တၢင်းၼႆႉၵေႃႈ သွင်သၢမ်ဝၼ်း ၸင်ႇလႆႈၵူတ်ႇထတ်းထူပ်းႁၼ်ၼိုင်ႈပွၵ်ႈၵေႃႈမီး။ ယဝ်ႉၵေႃႈ ဢမ်ႇပေႃးၼမ်ထိုင်ထၢၼ်ႇၼႆႉ ဢမ်ႇထိုင် 10 ၵေႃႉ။ မိူဝ်ႈလဵဝ်ၼႆႉသမ်ႉ ထိုင်ၵႂႃႇ 600 မၼ်းမီးသွင်ပွၵ်ႈယဝ်ႉၶႃႈဢေႃႈ။ ဢၼ်ၶိုၼ်ႈသုင်ထိုင် 100 ၵေႃႉမၼ်းၼၼ်ႉ။ ၵွပ်ႈၼၼ်လႄႈ တီႈတၢင်းမိူင်းႁူမ်ႈတုမ်ၼႆႉ တိုၵ်ႉလႆႈဝႃႈ ပဵၼ်ဢၼ်လီၾၢင်ႉယႂ်ႇၼမ်တႄႉတႄႉၶႃႈဢေႃႈ။ တီႈမိူင်းဢိၼ်းတီးယႃးထႅင်ႈတီႈၼိုင်ႈ၊ မိူင်းဢိၼ်းတီးယႃးၼႆႉ မိူဝ်ႈလဵဝ်ၼႆႉၵေႃႈ တေပူၼ်ႉမိူင်းပရႃႇၸိလ်းၵႂႃႇယဝ်ႉၶႃႈၼေႃႈ။ ၵေႃႈမိူဝ်ႈဢွၼ်တၢင်းၵေႃႈ ၶိုၼ်ႈမႃး ၶိုၼ်ႈမႃး ပေႃးပူၼ်ႉမႃးပဵၼ်ဝႆႉမၢႆထီႉသၢမ် ၵမ်းၼႆႉသမ်ႉ တေၸၢင်ႈၶိုၼ်ႈပဵၼ်မၢႆထီႉသွင်ၵေႃႈလႆႈ ယွၼ်ႉပိူဝ်ႈဝႃႈ 1 ဝၼ်းလႂ် 70,000 60,000 ၸိူဝ်းၼႆႉၶႃႈလူး ၵူၼ်းဢၼ် ၵူၼ်းတိတ်းၸပ်းၸိူဝ်ႉမႅင်း ဢၼ်တိူဝ်းၶိုၼ်ႈမႃး ၼႂ်းၶၢဝ်းတၢင်း 24 ၸူဝ်ႈမူင်းမႃးၼၼ်ႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၼႂ်းတွၼ်ႈၶၢဝ်ႇႁဝ်းၶႃႈ ပဵၼ်ဢၼ်ယဝ်ႉတူဝ်ႈၵႂႃႇသေ ၵမ်းၼႆႉ တေမီးၼႂ်းတွၼ်ႈလႂ်ၶႃႈ ဢီးမူဝ်ၶမ်း တေမီး ဢေႃႈၶႃႈ တွၼ်ႈၶၼ်ငိုၼ်းၶၼ်ၶမ်းၼႆၶႃႈၼေႃႈ။ ဢေႃႈၶႃႈ ၶၼ်ငိုၼ်းၵေႃႈ ဢမ်ႇၸႂ်ႈငဝ်ႈ ၶၼ်လႅၵ်ႈငိုၼ်းၼႆၶႃႈ။ ဢေႃႈၶႃႈ။ ဢေႃႈၶႃႈ ၶႃႈ ၵႂႃႇတူၺ်းၶၼ်ၶမ်းဢွၼ်တၢင်းၶႃႈ ၼႂ်းဝၼ်းမိူဝ်ႈၼႆႉၶႃႈဢေႃႈ။ ဝၼ်းထီႉ 1 လိူၼ်ထူၼ်ႈ 9 ဢမ်ႇၼၼ်ၵေႃႈ လိူၼ် 9 မႂ်ႇ 14 ၶမ်ႈၼႆႉၶႃႈ။ မိူဝ်ႈၼႆႉ ၶၼ်ၶမ်းၶိုၼ်ႈမႃးထႅင်ႈၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတႅၵ်ႈၼိူင်းၵၼ်တူၺ်း မိူဝ်ႈဝူင်ႈပူၼ်ႉမႃး မိူဝ်ႈဝၼ်းသုၵ်းၼၼ်ႉၶႃႈ။ ဢေႃႈၶႃႈ။ မႃးတႅၵ်ႈၼိူင်းၵၼ်တူၺ်းၼႆၵေႃႈ ၶၼ်ၶမ်းၶိုၼ်ႈမႃးယူႇ 20,000 ပျႃးၶႃႈ။ မိူဝ်ႈဝူင်ႈပူၼ်ႉမႃးၼႆႉတႄႉ ၶၼ်ၶမ်းယူႇၼႂ်း 1,200,000 ပၢႆ။ ဢေႃႈၶႃႈ။ ဝူင်ႈၼႆႉတႄႉ ၶိုၼ်ႈမႃးပဵၼ် 1,300,000 ပၢႆယဝ်ႉၶႃႈဢေႃႈ။ ၶၼ်ၶမ်းၶွၵ်ႉမိူဝ်ႈၼႆႉၶႃႈ 1,316,000 ပျႃးၼႆၶႃႈဢေႃႈ။ ၶၼ်ၶမ်းၶိုၼ်ႈမႃးယူႇ 20,000 ပျႃးၶႃႈ။ ပေႃးဝႃႈမႃးတႅၵ်ႈတူၺ်း တင်းဝၼ်းသုၵ်း မိူဝ်ႈဝူင်ႈပူၼ်ႉမႃးၼႆႉၼႆၶႃႈ။ ၵမ်းၼႆႉ ႁဝ်းၶႃႈၵႂႃႇတူၺ်း ၶၼ်လႅၵ်ႈငိုၼ်း ၼႂ်းဝၼ်းမိူဝ်ႈၼႆႉၶႃႈ။ ငိုၼ်းဢမေႇရိၵၼ်ႇ တေႃႇလႃႇၶႃႈဢေႃႈ 1 တေႃႇလႃႇၼႆႉ 1,325 ၵေႃႉၼႆၶႃႈ။ ငိုၼ်းယူးရူပ်ႉၶႃႈ 1 ယူႇရူဝ်ႇၼႆႉ ပေႃးဝႃႈမႃးလႅၵ်ႈငိုၼ်းမိူင်းႁဝ်းၶႃႈလႆႈ 1,588 ပျႃးၼႆၶႃႈဢေႃႈ။ ငိုၼ်းသိင်ႇၵပူဝ်ႇ တေႃႇလႃႇၶႃႈ 1 တေႃႇလႃႇၼႆႉ 976 ပျႃးၼႆၶႃႈဢေႃႈ။ ငိုၼ်းမလေးသျႃး ရိင်းၵိတ်ႉၶႃႈ 1 ရိင်းၵိတ်ႉၼႆႉ 319 ပျႃးၼႆၶႃႈ။ ငိုၼ်းၶႄႇ ငိုၼ်းယွၼ်ႇၶႃႈ 1 ယွၼ်ႇၼႆႉ 194 ပျႃးၼႆၶႃႈဢေႃႈ။ ငိုၼ်းထႆး ငိုၼ်းဝၢတ်ႇၶႃႈ 1 ဝၢတ်ႇၼႆႉ 42 ပျႃးၼႆၶႃႈဢေႃႈ။ ၶၼ်လႅၵ်ႈငိုၼ်းၵေႃႈ တေလႆႈႁၼ်ဝႃႈ မိူဝ်ႈၼႆႉ ယွမ်းလူင်းမႃးၶႃႈဢေႃႈ။ ဢေႃႈၶႃႈ။ မိူၼ်ၸိူင်ႉၼင်ႇ ငိုၼ်းတေႃႇလႃႇၼႆၶႃႈၼေႃႈ တေလႆႈႁၼ်ဝႃႈ ယွမ်းလူင်းမႃးယူႇ 1 ဝၼ်းၼႆႉ 2 ပျႃး 3 ပျႃး ႁဵတ်းၼၼ်ၶႃႈ။ မိူဝ်ႈလဵဝ်မီးၵႂႃႇ 1,325 ပျႃးၵူၺ်းယဝ်ႉၶႃႈဢေႃႈ။ ႁူမ်ႈပႃးထႅင်ႈ ငိုၼ်းၶႄႇၼႆႉၵေႃႈ မိူဝ်ႈဢွၼ်တၢင်းၼၼ်ႉၶႃႈၼေႃႈ မီး 1 ယွၼ်ႇၼႆႉ ပေႃးဝႃႈမႃးလႅၵ်ႈငိုၼ်းမိူင်းႁဝ်းလႆႈ 198 ပျႃး ၸိူဝ်းၼႆႉၵွၼ်ႇၶႃႈ။ မိူဝ်ႈလဵဝ်တႄႉလႆႈ 194 ပျႃးၵူၺ်းယဝ်ႉၶႃႈဢေႃႈ။ ငိုၼ်းထႆးၵေႃႈမိူၼ်ၵၼ် မိူဝ်ႈလဵဝ်မီး 42 ပျႃးၵူၺ်းယဝ်ႉၶႃႈ။ ဢေႃႈ။ ပေႃးဝႃႈမႃးလႅၵ်ႈငိုၼ်းမိူင်းႁဝ်းၶႃႈၼေႃႈ။ ဢေႃႈၶႃႈ။ မိူဝ်ႈလဵဝ်တေလႆႈဝႃႈ ၶၼ်ငိုၼ်းမၢၼ်ႈၶိုၼ်ႈၶႃႈ။ ဢေႃႈ ၸႂ်ႈဢေႃႈ။ ၶၼ်ငိုၼ်းမၢၼ်ႈၶိုၼ်ႈၶႃႈ။ ငိုၼ်းတေႃႇလႃႇဝႃႈ ငိုၼ်းထႆးဝႃႈၼႆႉ ၶၼ်ငိုၼ်းၶဝ်လူင်း။ ၸႂ်ႈယဝ်ႉၶႃႈ။ ၶၼ်ငိုၼ်းမိူင်းႁဝ်းၶိုၼ်ႈ ႁဵတ်းၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးတူၺ်း ၶၼ်ၼမ်ႉမၼ်းၸၢၵ်ႈ ဢၼ်ႁဝ်းၶႃႈၸႂ်ႉတိုဝ်းယူႇၵူႈဝၼ်းဝၼ်းၼႆႉၶႃႈ။ ဢၼ်ၼႆႉၵေႃႈပဵၼ် ၶၼ်လၢၼ်ႉၶၢႆၼမ်ႉမၼ်းတႅင်ႇၵူဝ်းၼႆၶႃႈဢေႃႈ။ ၼမ်ႉမၼ်းတီႇၸႄႇယူဝ်းယူဝ်းၶႃႈ 1 လိတ်ႉ 1 လီႇတႃႇၼႆႉ 585 ပျႃးၼႆၶႃႈ။ တီႇၸႄႇပရီႇမီႇယမ်ႇၶႃႈ 1 လိတ်ႉ 1 လီႇတႃႇၼႆႉ 595 ပျႃးၼႆၶႃႈ။ ၼမ်ႉမၼ်းထၢတ်ႈသီႇ ဢွၵ်ႉထဵၼ်း 92 ၶႃႈ 1 လိတ်ႉ 1 လီႇတႃႇၼႆႉ 535 ပျႃးၼႆၶႃႈဢေႃႈ။ သင်ၸိူဝ်ႉဝႃႈ ႁဝ်းၶႃႈမီးလွင်ႈယႂ်ႇလူဝ်ႇႁိပ်ႈၼႅတ်ႈ ဢမ်ႇၵႂႃႇဢမ်ႇပဵၼ်ယဝ်ႉၼႆၵေႃႈ ႁဝ်းၶႃႈၵေႃႈ သႂ်ႇၽႃႈတူမ်းသူပ်းသေ ဢွၵ်ႇၼွၵ်ႈႁိူၼ်း။ မိူဝ်ႈၽွင်းႁဝ်းယူႇဝႆႉတီႈတၢင်းၼွၵ်ႈၼၼ်ႉၼႆၵေႃႈ ၵေႃႉၼိုင်ႈလႄႈၵေႃႉၼိုင်ႈ ယႃႇပေယူႇၸမ်ၵၼ်။ ၸွမ်းၼင်ႇၸုမ်းပၢႆးယူႇလီလုမ်ႈၾႃႉ WHO မွၵ်ႇလၢတ်ႈၼႄဝႆႉၼၼ်ႉတႄႉ ၵေႃႉၼိုင်ႈလႄႈၵေႃႉၼိုင်ႈ တေလႆႈယူႇႁၢင်ႇၵႆၵၼ် တီႈဢႄႇမၼ်းမွၵ်ႈ 6 ထတ်းၸိူဝ်းၼႆႉၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈႁူပ်ႉၺႃး ၵူၼ်းဢႆ ၵူၼ်းၶီႇၸၢမ်ၸိူဝ်းၼႆႉၼႆၵေႃႈ လူဝ်ႇလႆႈယူႇႁၢင်ႇၵႆၵၼ်ဝႆႉ မွၵ်ႈ 6 ထတ်းၸိူဝ်းၼႆႉ။ ယွၼ်ႉသင်လႄႈၼႆ ယွၼ်ႉပိူဝ်ႈဝႃႈ ဢႆ ယဝ်ႉၵေႃႈ ၶီႇၸၢမ်ၸိူဝ်းၼႆႉၼႆ ႁဝ်းၶႃႈၵေႃႈဢမ်ႇႁူႉလႆႈဝႃႈ ၸိူဝ်ႉမႅင်းတၢင်းပဵၼ်ၼႆႉ တေၸပ်းပႃးမႃးၸွမ်း။ ယွၼ်ႉပိူဝ်ႈၼၼ်လႄႈ ႁဝ်းၶႃႈၵေႃႈ လူဝ်ႇလႆႈယူႇႁၢင်ႇၵႆၵၼ်ဝႆႉၼႆၶႃႈ။ သင်ဝႃႈႁဝ်းပဵၼ်ၵူၼ်းၵေႃႉဢႆ ၵူၼ်းၵေႃႉၶီႇၸၢမ်ၼႆ ႁဝ်းၶႃႈယႃႇပေဢႆၶီႇၸၢမ်သႂ်ႇၸိူင်ႉၼႆလႃးလႃး။ ႁဝ်းၶႃႈလူဝ်ႇလႆႈဢဝ်ၽႃႈၸဵတ်ႉ ဢမ်ႇၼၼ်ၵေႃႈ ၸဵတ်ႉတီႉသျူးသေ မႃးတူမ်းသူပ်းႁဝ်းၶႃႈယဝ်ႉ ၸင်ႇၵွႆႈဢႆ။ ပေႃးဝႃႈႁဝ်းဢႆယဝ်ႉၼႆၵေႃႈ ၽႃႈၸဵတ်ႉ ဢမ်ႇၼၼ်ၵေႃႈ ၸဵတ်ႉတီႉသျူးၸိူဝ်းၼၼ်ႉ ၵႂႃႇဝုတ်ႉပႅတ်ႈၵမ်းလဵဝ်။ ပေႃးဝႃႈပဵၼ်ၽႃႈၸဵတ်ႉၼႆၵေႃႈ ၵႂႃႇသၵ်ႉသေ တၢၵ်ႇဝႆႉၵမ်းလဵဝ်ၼႆၶႃႈ။ ပေႃးဢမ်ႇမီးၸေႈၽႃႈၸဵတ်ႉၸိူဝ်းၼႆႉၼႆၵေႃႈ ႁဝ်းၵေႃႈဢႆသႂ်ႇတီႈငွၵ်းသွၵ်ႇႁဝ်းၶႃႈ ဢႆသႂ်ႇၸိူင်ႉၼႆၼႆၶႃႈ။ ဢၼ်ၼႆႉၵေႃႈ ၸုမ်းပၢႆးယူႇလီလုမ်ႈၾႃႉၶဝ် မွၵ်ႇလၢတ်ႈၼႄဝႆႉၼႆၶႃႈဢေႃႈ။ မႂ်ႇသုင်ၶႃႈ။ ၸူဝ်ႈၽွင်းယၢမ်း ၸိူဝ်ႉမႅင်းတၢင်းပဵၼ် ၽႄႈလၢမ်းႁၢဝ်ႈႁႅင်းယူႇၼႆႉၼႆၶႃႈၼေႃႈ။ သင်ဝႃႈႁဝ်းၶႃႈယူႇဢမ်ႇလီ ၵိၼ်ဢမ်ႇဝၢၼ်ၼႆ ႁဝ်းၶႃႈထုၵ်ႇလီ တွင်ႈထၢမ်တူၺ်း ၽၢႆႇမေႃယႃၶဝ် ဢွၼ်တၢင်းၵွၼ်ႇၶႃႈ ဝႃႈႁဝ်းၶႃႈထုၵ်ႇလီၵႂႃႇယူတ်းယႃတူဝ်တီႈႁူင်းယႃႁႃႉ ဢမ်ႇၼၼ်ၵေႃႈ တေႁႂ်ႈၽၢႆႇမေႃယႃၶဝ် မႃးလုမ်းလႃးပၼ်ႁဝ်းၶႃႈတီႈႁိူၼ်းၼႆၶႃႈၼေႃႈ။ ထႅင်ႈလွင်ႈၼိုင်ႈၵေႃႈ ပေႃးဝႃႈႁဝ်းၶႃႈလူဝ်ႇဢွၵ်ႇၵႂႃႇတၢင်းၼွၵ်ႈ ႁဝ်းၶႃႈၵေႃႈထုၵ်ႇလီသႂ်ႇၽႃႈတူမ်းသူပ်း ဢမ်ႇဝႃႈတေပဵၼ်ၽႅၼ်ႇၵေႃႈယဝ်ႉ ဢမ်ႇၼၼ်ၵေႃႈ ဢၼ်တေပဵၼ် ဢၼ်ၸႂ်ႉပွၵ်ႈလဵဝ်သေပႅတ်ႈၼၼ်ႉၵေႃႈယဝ်ႉၼႆၶႃႈၼေႃႈ။ ႁဝ်းၶႃႈထုၵ်ႇလီၸႂ်ႉ မီးၶွင်သုၼ်ႇတူဝ်ၽႂ်သုၼ်ႇတူဝ်မၼ်း ယႃႇပေၸႂ်ႉႁူမ်ႈပွင်ၵၼ်ၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈပဵၼ်ဝတ်းပဵၼ်ဢၼ်ယူဝ်းယူဝ်းၼႆၶႃႈၼေႃႈ ဢမ်ႇၼၼ်ၵေႃႈ ပဵၼ်ၵူၼ်ႉပဵၼ်ၶိုၼ်ႈ ဢၼ်ႁဝ်းၶႃႈၵႆႉယၢမ်ႈပဵၼ်ယူႇတႃႇသေႇၼၼ်ႉတႄႉၵေႃႈ ႁဝ်းၶႃႈလိုဝ်ႈသဝ်းဝႆႉတီႈႁိူၼ်းၵူၺ်းၵေႃႈ တေၸၢင်ႈၶႅၼ်းႁၢႆၵႂႃႇယူႇ တေတိူဝ်းလီသေ ဢၼ်ႁဝ်းၶႃႈတေဢွၵ်ႇၵႂႃႇတၢင်းၼွၵ်ႈၼႆၶႃႈဢေႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉႁဝ်းၶဝ်ၶႃႈ။ ႁဝ်းၶႃႈဢမ်ႇသုၵ်ႈမိုဝ်းသေ ယႃႇပေလုပ်ႇၵမ်ၼႃႈတႃသူပ်းၶူႈၼင်ႁဝ်းၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ တီႈမိုဝ်းႁဝ်းၶႃႈၼႆႉ မၼ်းၸၢင်ႈတေမီးၸိူဝ်ႉမႅင်းတၢင်းပဵၼ်ၵူႈမဵဝ်းၼႆၶႃႈ။ သင်ၸိူဝ်ႉဝႃႈ ႁဝ်းၶႃႈသမ်ႉ ဢဝ်မႃးလုပ်ႇၵမ်ၼႃႈတႃသူပ်းၶူႈၼင်ၼႆၵေႃႈ ၸိူဝ်ႉမႅင်းၸိူဝ်းၼႆႉ ၸၢင်ႈတေၶဝ်ႈၵႂႃႇတီႈၼႂ်းတူဝ်ႁဝ်းလႄႈ ႁဝ်းၶႃႈၵေႃႈတေၸၢင်ႈပဵၼ်တၢင်းပဵၼ်ၼႆၶႃႈ။ ယွၼ်ႉၼၼ် ႁဝ်းၶႃႈၵႂႃႇတၢင်းၼွၵ်ႈၵေႃႈလီ ယူႇၼႂ်းႁိူၼ်းၵေႃႈယဝ်ႉ လူဝ်ႇၵမ်ၵမ်ဢဝ်သပ်ႉပျႃႇၵွၼ်ႈသီ ဢမ်ႇၼၼ် ၼမ်ႉယႃႈလၢင်ႉမိုဝ်း ဢၼ်ပႃးထၢတ်ႈဢႄႇၵေႃႇႁေႃးၼၼ်ႉ ၵႆႉၵႆႉလၢင်ႉပၼ်မိုဝ်းႁဝ်းယူႇၼႆၶႃႈဢေႃႈ။ သင်ၸိူဝ်ႉဝႃႈ ႁဝ်းၶႃႈၵႆႉၵႆႉလၢင်ႉပၼ်မိုဝ်းႁဝ်းၼႆၵေႃႈ ၸိူဝ်ႉမႅင်းတီႈမိုဝ်းႁဝ်းၶႃႈၼၼ်ႉ တေၸၢင်ႈတၢႆၵႂႃႇလႆႈလႄႈ ႁဝ်းၶႃႈၵေႃႈတေၵၢင်းလွတ်ႈတၢင်းပဵၼ်ယူႇၼႆၶႃႈဢေႃႈ။ ပုၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်းႁဝ်း လူၺ်ႈတင်းမႆႈၸႂ်ဢွၼ်ႇႁဝ်းၶႃႈပီႈၼွင်ႉသေ မႃးယွၼ်းမွၵ်ႇလၢတ်ႈၼႄၼင်ႇၼႆၶႃႈဢေႃႈ။ ၼင်ႇႁိုဝ်ပေႃးတေႁူႉလႆႈ လွင်ႈၽႄႈလၢမ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၶိုတ်းတၼ်းၼၼ်ႉၵေႃႈ တိုၵ်းသူၼ်းႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈတင်းသဵင်ႈ ထွမ်ႇၶၢဝ်ႇငၢဝ်းဢၼ်ၽၢႆႇယူႇလီၶဝ်ပိုၼ်ၽၢဝ်ႇၼၼ်ႉဢေႃႈ။ သင်ဝႃႈႁဝ်းၶႃႈႁူႉၶၢဝ်ႇငၢဝ်းတႅတ်ႈတေႃးလီယဝ်ႉၼႆၵေႃႈ ယႃႇပေလိုမ်းသိုပ်ႇပိုၼ်ၽႄႈမွၵ်ႇလၢတ်ႈပၼ် ပီႈၼွင်ႉႁိမ်းႁိူၼ်းႁဝ်းၶႃႈၼႃႈ။ ၼင်ႇႁိုဝ်ႁဝ်းၶႃႈပေႃးတေမီးႁႅင်းၶၢမ်ႇတူဝ်ၼၼ်ႉၼႆၵေႃႈ ၵူႈဝၼ်းၼႆႉ ပီႈၼွင်ႉႁဝ်းၶဝ်ၶႃႈ ယႃႇပေလိုမ်းၵိၼ်ပၼ်မၢၵ်ႇမႆႉဢၼ်ပႃးထၢတ်ႈဝီႇတႃႇမိၼ်ႇသီႇၼၼ်ႉၼမ်ၼမ်ၶႃႈၼႃႈ။